ဢေႃႈ မႂ်ႇသုင်ၶႃႈ ပီႈသႅင်ႁၵ်ႉၶႃႈ။ မိူဝ်ႈၼႆႉၵေႃႈ ဢေႃႈၶႃႈ ပဵၼ်ဝၼ်းၼေႃႈ တီႈႁဝ်းမႃးၶိုၼ်းၵၼ်ပဵၼ်ၽိသဵတ်ႇဢိတ်းၶႃႈၼေႃႈ။ ပရူဝ်ႇၵရႅမ်ႇထႆးၵေႃႈ ၽိသဵတ်ႇဢိတ်းၶႃႈၼေႃႈ။ ၵေႃႈပဵၼ်ဝၼ်း ဢေႃႈၶႃႈ ဢႃးတိတ်ႉၼေႃႈ ၵေႃႈလႄႈ ၵေႃႈ ဢူဝ်ႇၶေႇၶႃႈ။ ႁူဝ်ၶေႃႈၵေႃႈ တီႈပၼ်ဝႆႉၼႆႉၵေႃႈ တီႈဝႃႈၶႃႈ ၼၵ်းၸႂ်ယၢင်ႇၵႂႃႇၶႃႈၼေႃႈ။ ပေႃးဝႃႈသင်ဢၼ်ၼႆ ပေႃးလၢတ်ႈၵႂႃႇၼႆၵေႃႈ ၵူဝ်ၵႂႃႇတိူဝ်ႉ ၸုမ်းဢၼ်ၼိုင်ႈယဝ်ႉ ၸုမ်းဢၼ်ၼိုင်ႈ သမ်ႉမီးထႅင်ႈ ၸုမ်းပၼ်ႁႅင်းၸိူဝ်းၼႆႉၵေႃႈ တေဢမ်ႇမႅၼ်ႈၸႂ်ၶႃႈၼေႃႈ။ မၼ်းၵေႃႈတေမီးၼၼ်ႉလႄႈ ႁူဝ်ၶေႃႈမိူဝ်ႈၼႆႉတႄႉၵေႃႈ ၼၵ်းၸႂ်ယူႇ။ ၵူၺ်းၵႃႈ ႁဝ်းၶႃႈတေမႃးလၢတ်ႈၼႄၼႂ်း ၸိူင်ႉဝိၸႃႇၵၢၼ်ၶႃႈၼေႃႈ။ မၢႆၵႂၢမ်းဝႃႈ မႃးဢၢၼ်ႇတၢမ်းၶၢဝ်ႇ မႃးတွၵ်ႇတူၺ်းဝႃႈ မၼ်းပဵၼ်ၸိူင်ႉႁိုဝ်ယူႇ ၵွပ်ႈသင်လႄႈ မၼ်းပဵၼ်ၸိူင်ႉၼၼ်ၼႆလႄႈ တၢင်းၼင်ႇတီႈႁဝ်းၶႃႈလႆႈသွၵ်ႈႁၼ်မႃးၼႂ်း ၼင်သိုဝ်ၽိမ်းလႄႈသင် တီႈဢၼ်တႅမ်ႈဝႆႉလႄႈသင် တီႈဢၼ်ပိူၼ်ႈဢွၵ်ႇၶၢဝ်ႇဝႆႉလႄႈသင် ၸိူင်ႉၼၼ်ၶႃႈၼေႃႈ။ သင်ဝႃႈလႆႈလၢတ်ႈၵႂႃႇလႄႈ ၸႂ်ႈ သင်ဝႃႈလၢတ်ႈၵႂႃႇလႄႈ မၼ်းမႅၼ်ႈၼႆၵေႃႈ ယွၼ်းၶႂၢင်းၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၵေႃႈ ၵွၼ်ႇႁဝ်းၶႃႈတေၵႂႃႇဢုပ်ႇၵၼ်ၼႆႉၶႃႈၼေႃႈ ပီႈၸဝ်ႈၵမ်းသႅင်ၼေႃႈ ႁူဝ်ၶေႃႈ ပီႈၸဝ်ႈၵမ်းသႅင်ဝႃႈ ႁူဝ်ၶေႃႈၼႆႉ ဢၢပ်ႈၼၵ်းၸႂ်ဝႆႉ ၵွပ်ႈသင် သိုၵ်းတႆးသွင်ၸုမ်းႁဝ်း ႁိမ်ၵၼ်ယူႇ မိူင်းတႆးပွတ်းႁွင်ႇၼႆၶႃႈၼေႃႈ။ ယၢမ်းလဵဝ်ၼႆႉၵေႃႈ ငဝ်းလၢႆးၵေႃႈ ဢမ်ႇပေႃးၶႂ်ႈၶႅမ်ႉတႄႉၶႃႈ ပီႈၸၢႆးၵမ်းသႅင်ဢႃႈ။ ငဝ်းလၢႆးဢမ်ႇပေႃးၶႂ်ႈၶႅမ်ႉၼႆ မၢႆထိုင်ဝႃႈ သိုၵ်းတႆးၵေႃႈ ဝၼ်းလဵဝ်လႃႈ သိုဝ်ႈသိုဝ်ႈၵေႃႈ မီးလွင်ႈတိုၵ်းလွင်ႈယိုဝ်းၵၼ် ၼၼ်ႉၶႃႈၼေႃႈ။ မီးလွင်ႈတိုၵ်းလွင်ႈယိုဝ်းၵၼ်။ ၵပ်းၵၢႆႇလူၺ်ႈလွင်ႈၼႆႉၼႆၶႃႈၼေႃႈ ပီႈၸၢႆးၵမ်းသႅင်ၼေႃႈ ႁဝ်းၶႃႈတေယွၼ်းဢဝ်ၼႆႉ ၶိုၼ်ႈၼႄပၼ်ပီႈၼွင်ႉၶဝ် လႄႈၵေႃႈ ၽတ်းၼႄပၼ်တီႈ ၾဵတ်ႉပုၵ်ႉ ၸဝ်ႈသုၶမ်းၼႆၶႃႈၼေႃႈ။ ယွၼ်းၶႂၢင်ႉတီႈၼႆႈသေၵေႃႈ မႃးဢၢၼ်ႇၼႄတူၺ်းဢိတ်းၼိုင်ႈၵွၼ်ႇ ႁဝ်းၶႃႈတေၵႂႃႇဢုပ်ႇၵၼ်ၼႆၶႃႈၼေႃႈ။ ၼႂ်းၼႆႉ တႅမ်ႈဝႆႉၸိူင်ႉႁိုဝ်ၼႆ ထိုင် လုၵ်ႈႁတ်းႁၢၼ်သွင်ၸုမ်း သူလုၵ်ႈယိုဝ်းၵၼ်ယူႇၼၼ်ႉ တိူဝ်ႉၵၼ်ႁႃႉ ဢမ်ႇတိူဝ်ႉႁႃႉ တႄႉဢမ်ႇႁူႉၼႆ တိူဝ်ႉၸႂ်ႁဝ်း ၵူႈလုၵ်ႈၵူႈၵမ်းယဝ်ႉၼႆၶႃႈဝႃႈၼႃႇ။ သူလုၵ်ႈယိုဝ်းၵၼ်ယူႇၼၼ်ႉ ႁိူဝ်ႉယူႇႁႃႉ ဢမ်ႇႁိူဝ်ႉႁႃႉတႄႉ ဢမ်ႇႁူႉ ႁိူဝ်ႉၸႂ်ၸွမ်း ၵူႈၶိင်ႇၵူႈယၢမ်းယဝ်ႉ။ သူလုၵ်ႈယိုဝ်းၵၼ်ယူႇၼၼ်ႉ ပေႇၸႂ်ႁႃႉ ဢမ်ႇပေႇႁႃႉတႄႉၵေႃႈ ဢမ်ႇႁူႉ သေႇၸႂ်ႁဝ်း တင်းဝၼ်းတင်းၶိုၼ်းယဝ်ႉ။ သူလုၵ်ႈယိုဝ်းၵၼ်ယူႇၼၼ်ႉ ၶၢၼ်ႉယဝ်ႉႁႃႉ ဢမ်ႇၶၢၼ်ႉႁႃႉတႄႉၵေႃႈ ဢမ်ႇႁူႉ ႁဝ်းၶၢၼ်ႉယိၼ်း ဢၼ်သူလုၵ်ႈယိုဝ်းၵၼ်ၼႃႇယဝ်ႉ။ ယုမ်ႇယမ်ဝႃႈ သူလုၵ်ႈတင်းသွင် ပဵၼ်ၽူႈႁတ်းႁၢၼ်ၼင်ႇၵၼ်။ လွင်ႈႁတ်းႁၢၼ်သူလုၵ်ႈၼၼ်ႉ ပဵၼ်သၢႆလိူတ်ႈယိင်ႈမုၼ်သုင်၊ ပဵၼ်သၢႆလိူတ်ႈၶုၼ်လူၽူင်း၊ ပဵၼ်သၢႆလိူတ်ႈသိူဝ်ၶၢၼ်ႇၽႃႉလႄႈ တိုၼ်းႁတ်းၶဵင်ႇတႃႉတင်းၵမ်ႇၽႃႇယူႇ။ ၵမ်းၼႆႉတႄႉ ႁဝ်းႁတ်းႁၢၼ်ၽွမ်ႉၵၼ်ၼေႃႈ လုၵ်ႈလုၵ်ႈ။ ႁႅင်းသိူဝ်ၶႅင်တၢင်ႉယၢၼ်း ဝၼ်းထီႉ 18 လိူၼ်ထူၼ်ႈ 9 ပီ 2021 ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ဝၵ်းပွတ်းဢွၼ်ႇတွၼ်ႈၼိုင်ႈ ယမ်ယမ်တႄႉတႄႉ ၶွင်ၼႃႈၾဵတ်ႉပုၵ်ႉ ၸဝ်ႈသုၶမ်းၼႆၶႃႈၼေႃႈ ပီႈၸၢႆးၶမ်းသႅင်။ ပီႈၸၢႆးၶမ်းသႅင် ၵပ်းၵၢႆႇလွင်ႈဢၼ်ၼႆႉၼႆႉ မၼ်းၵွမ်ႉၵႃႈ ပီႈၸၢႆးၶမ်းသႅင် မိူၼ်ၼၵ်းၸႂ်ၼႆႉၶႃႈၼႃႇ။ ပီႈၸၢႆး တင်း ၸဝ်ႈၶူးၶဝ် ၸဝ်ႈဢႅင်ႇၼႆႉ ၶဝ်ၵေႃႈၼၵ်းၸႂ်ၼႆႉ ၵပ်းၵၢႆႇလွင်ႈ ပီႈၸၢႆးၶမ်းသႅင် ႁၼ်ထိုင်ၸိူင်ႉႁိုဝ်ၶႃႈ ဝႃႈ မၼ်းလီၼၵ်းၸႂ်မႃးၵႃႈႁိုဝ်။ ၶႃႈလႆႈႁၼ်ၵေႃႈ မၼ်းၵေႃႈ ဢႃႇၵၢၼ်ႁဝ်းၶႃႈၼေႃႈ ပေႃးဝႃႈၵႂၢမ်းထႆးဝႃႈ လူမ်းႁဝ်း တၢင်းဢိုင်ႇၼိုၵ်ႉၸႂ်ၶွင်ႁဝ်းၼၼ်ႉ မၼ်းပဵၼ်ဢၼ်လဵဝ်ၵၼ်ၶႃႈ။ ဢမ်ႇဝႃႈယူႇၵႃႈလႂ်ၵေႃႈ ပဵၼ်ဢၼ်လဵဝ်ၵၼ် ပေႃးပဵၼ်တႆးၼေႃႈ။ ပေႃးပဵၼ် ဢၼ်ၵူၼ်းယၢမ်ႈလဵၼ်ႈလိၵ်ႈလဵၼ်ႈလၢႆး လႄႈသင် ၵူၼ်းဢၼ်ယၢမ်ႈတိတ်းတၢမ်းလႄႈသင်ၼႆၼႆႉ လိုဝ်သေဢွၵ်ႇမႃးတႅမ်ႈဝွၵ်းၼႆၼၼ်ႉ ဢမ်ႇႁူႉတေႁဵတ်းၸိူင်ႉႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ သင်ၶရႁၢၼ်းၼႆႉ ၼႂ်းမိူင်းမၢၼ်ႈၵေႃႈ ပိူၼ်ႈပၼ်ၵဵဝ်ႇၵၢၼ်မိူင်းၶႃႈၼေႃႈ။ သမ်ႉတႆးႁဝ်းၶႃႈၼႆႉ ပေႃးပဵၼ်တႆးႁဝ်းၶိုၼ်းၼႃႇၶႃႈၼေႃႈ ပိူၼ်ႈၵေႃႈတူၺ်းၸွမ်း လွင်ႈၵၢၼ်ဝၢၼ်ႈၵၢၼ်မိူင်း။ ပေႃးၼၼ် တေလၢတ်ႈၸိူင်ႉႁိုဝ် တေယူႇ တေလၢတ်ႈၸိူင်ႉႁိုဝ် ႁႂ်ႈပိူၼ်ႈပွင်ႇၸႂ် တေလၢတ်ႈၸိူင်ႉႁိုဝ် ႁႂ်ႈပိူၼ်ႈၽွမ်ႉၸႂ်ၼႆၼၼ်ႉ ၶဝ်ၸဝ်ႈၵေႃႈ ဢွၵ်ႇမႃးၼင်ႈတေႃႇၼႃႈၶဝ် ႁႂ်ႈလႆႈလၢတ်ႈၵေႃႈ မၼ်းသမ်ႉတေၽိတ်း မၼ်းမၢင်ပွၵ်ႈၼႃႇ လူင်ပွင်ၸိုင်ႈၶဝ် ၸၢင်ႈႁႃဢပျတ်ႈဝႃႈ ပဵၼ်ၸႂ် တပ်ႉၼၼ်ႉတပ်ႉၼႆႉ ပဵၼ်ၸႂ်တေႃႇလၢၼ်ႇယေးၼေႃႈ ပဵၼ်ၸႂ်ၵူၼ်းလုၵ်ႉၶိုၼ်ႈၼႆ ၶဝ်ၸဝ်ႈၵေႃႈ ဢမ်ႇႁူႉတေဝႃႈၸိူင်ႉႁိုဝ်။ ဢၼ်ၶဝ်ၸဝ်ႈၼႆႉ ပေႃးဝႃႈသိုဝ်ႈသိုဝ်ႈၼႆ ၸဝ်ႈသုၶမ်းၼႆႉ ပဵၼ်ၵမ်ႇမထၢၼ်းၶႃႈၼေႃႈ။ ၵမ်ႇမထၢၼ်းၼႆႉ လွင်ႈယိူင်းၵၼ်ၼႆႉ ပဵၼ်သြႃႇၵမ်ႇမထၢၼ်းၶႃႈလူး ၶဝ်ၸဝ်ႈၼႆႉၶႃႈၼေႃႈ။ ၵျၢင်ႉၵမ် တြႃးႁေႃးတြႃးၵေႃႈ သုင်သုတ်းယဝ်ႉၶႃႈၼေႃႈ။ ၶႃႈၵေႃႈ ဢေႃႈၶႃႈ ၶႂ်ႈဝႃႈတႄႉ လွင်ႈယိူၼ်ႉၵၼ်ၼႆႉ မၼ်းၵေႃႈသုင်သုတ်းယဝ်ႉ။ ယိူၼ်ႉဢမ်ႇလႆႈၶႃႈၼႃႇ ယိူၼ်ႉဢမ်ႇလႆႈလႄႈ မၼ်းၸၢင်ႈႁဵတ်းလႄႈ မၼ်းလႆႈတႅမ်ႈဝၵ်းဢွၵ်ႇမႃးၼၼ်ႉၶႃႈၼေႃႈ။ ပေႃးဝႃႈမၼ်းထိုင်ၼႆၼႆ မၼ်းပွင်ႇဝႃႈ မၼ်းသုတ်းသုတ်းယဝ်ႉၶႃႈ။ ဢလူဝ်ႇ မုၼ်ၸဝ်ႈၵေႃႈ မိူၼ်ၼင်ႇတူၺ်းလႄႈ ထႆးၶဝ် ပေႃးၼၼ် ထႆးၶဝ်ဝႃႈ မိူၼ်ၼင်ႇ ပီႈၸၢႆးၶမ်းသႅင်ဝႃႈ ဢႃႇၵၢၼ်မၼ်းၼၵ်း မၼ်းၵေႃႈၵဵပ်းဢႃႇၵၢၼ်လႄႈဢႃႈ။ မၼ်းၵဵပ်းဢႃႇၵၢၼ်လႄႈ ၶၼၢတ်ႈၸဝ်ႈသြႃႇၵမ်ႇမထၢၼ်းၼႆႉၵေႃႈ ၵဵပ်းဢႃႇၵၢၼ်လႄႈၵၼ်ၼေႃႈ။ မိူၼ်ၸဝ်ႈၵမ်ႇမထၢၼ်းတႄႉတႄႉၼႆႉၵေႃႈ ၵဵပ်းဢႃႇၵၢၼ်လႄႈ ဢႃႇရူမ်ႇတိုၼ်ႇလႄႈ ဢဝ်တၵႃႇၵေႃႈ ၸိူဝ်းၼႆႉ တေလႆႈဝတ်ႉဢိၼ်ႇလူႇၼႆႉၼေႃႈ ၸၢမ်းဢဝ်ပၢၵ်ႇၵၢၼ်ႇမႃးယိင်း ထူင်းထူင်းထႅင်ႈထႅင်ႈ ၸိူဝ်းၼၼ်ႉၼေႃႈ ၵႃႈမိူဝ်ႈလဵဝ်ၼႆႉၼေႃႈ။ လႄႈ ပေႃးႁဝ်းမႃးတူၺ်းၼႆ ၵေႃႈ သြႃႇၵမ်ႇမထၢၼ်းၼႆႉၵေႃႈ ယိူၼ်ႉလႆႈယဝ်ႉၼႆၼၼ်ႉ မၼ်းပွင်ႇဝႃႈ ဢႃႇၵၢၼ်ႁဝ်းၶႃႈ လူမ်းႁဝ်းၶႃႈ တၢင်းပဵၼ်ဢႃႇၼႃႇယေႃးၵႃႇႁဝ်းၶႃႈၼႆႉ မၼ်းႁၢႆႉယဝ်ႉၼႃႇၼႆ မၼ်းမၢႆထိုင်ၸိူင်ႉၼၼ်ၶႃႈၼေႃႈ။ ၸဝ်ႈသုၶမ်းၼႆႉ ၶႃႈၵေႃႈ ယၢမ်ႈလႆႈႁဵတ်းၵေႃႉမၼ်းၸဝ်ႈ၊ ႁဝ်းၶႃႈႁဵတ်းၵေႃႉၵၼ်တီႈ မိူဝ်ႈႁဝ်းၶႃႈၵႂႃႇႁဵတ်းလိၵ်ႈတီႈမိူင်းသီႇႁူဝ်ႇၶႃႈၼေႃႈ။ မၼ်းၸဝ်ႈၼႆႉ ပဵၼ်ၵူၼ်းယိူၼ်ႉၵၼ်လႆႈ၊ ပဵၼ်ၵူၼ်းတီႈမီးမၼေႃးထမ်းသုင်မၢၵ်ႈ၊ ပဵၼ်ၵူၼ်းၸွႆႈလိူဝ်ၵူၼ်း ပဵၼ်ၵူၼ်းဢၼ်လိုၵ်ႉသိုင်ႉၼႂ်းတြႃးတႄႉတႄႉၶႃႈၼႃႇ။ ပေႃးဝႃႈမၼ်းၵိုၼ်းၼႃႇ မၼ်းၸဝ်ႈဢမ်ႇႁဵတ်းၶႃႈ။ ပေႃးဝႃႈမၼ်းၵိုၼ်းၼႃႇၼႆ မၼ်းၸဝ်ႈဢမ်ႇတွၼ်ႉလၢတ်ႈၶႃႈ။ မၼ်းၸဝ်ႈပဵၼ်ၵူၼ်းတီႈ ႁဵတ်းပၢင်ၵုမ်ၵေႃႈယဝ်ႉ ၼင်ႈထွမ်ႇပိူၼ်ႈဝႆႉ။ ပေႃးဝႃႈ ၵႂႃႇလႆႈၵေႃႈ မၼ်းၵေႃႈၵႂႃႇ၊ ပေႃးၵႂႃႇဢမ်ႇလႆႈလႃးလႃး မၼ်းၸဝ်ႈၼွင်ႇပႆႇလၢတ်ႈ။ တႄႇဝႃႈ ပေႃးၶဝ်ၸဝ်ႈလၢတ်ႈၼႆၼႆ မၢင်ပွၵ်ႈပၢင်ၵုမ်ၼႆႉ ယဝ်ႉၵႂႃႇၵမ်းလဵဝ်ၶႃႈ။ ဢႃႇၼေႃႈ ႁဝ်းၶႃႈယၢမ်ႈယူႇၸွမ်းၵၼ်တီႈသီႇႁူဝ်ႇၼႆႉ မီးယူႇပွၵ်ႈၼႆႉ မၢၼ်ႈ မိူၼ်ၸဝ်ႈမၢၼ်ႈၼႆႉ တင်းမိူၼ်ၸဝ်ႈတႆး ၶႂ်ႈမီးပၼ်ႁႃၵၼ်ၼႆ သုတ်းထၢႆႉမႃးယဝ်ႉတီႈမၼ်းၸဝ်ႈၶႃႈ မၼ်းမႃးလၢတ်ႈၵႂၢမ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈမႃးတူၺ်း မၼ်းၸဝ်ႈတႅမ်ႈဝၵ်းဢွၵ်ႇမႃးၼၼ်ႉ တီႈဢၼ်ၼႆႉ သုၼ်ႇတူဝ်ၶႃႈႁၼ်ထိုင်တႄႉ မၼ်းဢိုၵ်းၼိုၵ်းၼႃႇယဝ်ႉဝႃႈ လွင်ႈတႆးၼႆႉတႄႉ မၼ်းသုတ်းယွတ်ႈယဝ်ႉၼႆၼၼ်ႉ။ တႄႇဝႃႈ သြႃႇၵမ်ႇမထၢၼ်းၼႆႉၵေႃႈ ဢမ်ႇယိူၼ်ႉလႆႈၼႆ ဢမ်ႇပေႃးလႆႈဢွၵ်ႇမႃးလၢတ်ႈၼႆၼၼ်ႉ ၼၼ်ႉသတႅင်းဝႃႈ ၼၼ်ႉၼႄဝႃႈ ပီႈၼွင်ႉတႆးႁဝ်းၶႃႈၼၼ်ႉ တေႁူႉတူဝ်ယဝ်ႉ မၼ်းထိုင်ၶၼ်ႈ သုတ်းၶိတ်ႇယဝ်ႉၼေႃႈ။ ဝႃႈမၼ်းတေထိုင်ၶိတ်ႇသီလႅင်ယဝ်ႉၶႃႈၼေႃႈ၊ မၼ်းတေထိုင်ၶိတ်ႇသီလႅင်ယဝ်ႉ၊ မၼ်းတေဢဝ်ၶိုၼ်းလႆႈယဝ်ႉၼႆၼၼ်ႉ မၼ်းတေမႃးဢႅတ်ႇမႃးထိုင်ၸၼ်ႉၼၼ်ႉၼေႃႈၶႃႈၼေႃႈ။ ပေႃးဢၼ်ၼႆႉၵႃႈႁၼ်ထိုင်ၼႆႉ မီးၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈပီႈၼွင်ႉႁဝ်းၶႃႈၼေႃႈ ဢၼ်ၼႆႉ တီႈၸဝ်ႈသြႃႇသုၶမ်းၼႆႉၶႃႈၼေႃႈ၊ ၸဝ်ႈၶူးသုၶမ်း တီႈလႆႈတႅမ်ႈမၢႆဝႆႉ ၵေႃႈပီႈၼွင်ႉၶဝ်ၵေႃႈ တေလႆႈႁၼ်ယူႇလႄႈ။ မိူဝ်ႈၵႆႈၵေႃႈ ႁဝ်းၶႃႈၵေႃႈ ဢၢၼ်ႇၼႄၵႂႃႇ ၵေႃႈမၼ်း ပီႈၸဝ်ႈၶႅမ်ႉသႅင်ၵေႃႈဝႃႈ ယၢမ်ႈယူႇၸွမ်း ၸဝ်ႈသြႃႇသုၶမ်းမႃး ပီႈၼွင်ႉၵေႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ယဝ်ႉၵေႃႈ လၢတ်ႈၼႄၵႂႃႇ တၢင်းႁၼ်ထိုင်ဢႃႈၼေႃႈ။ ပီႈၼွင်ႉၶဝ်သမ်ႉ ႁၼ်ထိုင်ၸိူင်ႉႁိုဝ်ၶႃႈ ၵပ်းၵၢႆႇလွင်ႈၼႆႉ မၼ်းပဵၼ်ဢၼ်တွၼ်ႈတႃႇ တပ်ႉသိုၵ်းတႆးႁဝ်းၼႆႉၶႃႈၼႃႈ တေလႆႈဝႃႈႁိုဝ် ႁူဝ်ၶေႃႈႁဝ်းၶႃႈ ၶိုၼ်ႈဝႆႉၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁၼ်ဢေႃႈ ပီႈၸဝ်ႈၶႅမ်ႉသႅင်ဝႃႈ ၵွပ်ႈသင်သိုၵ်းတႆးႁဝ်း သွင်ၸုမ်းႁိမ်ၵၼ်ယူႇ မိူင်းတႆးပွတ်းႁွင်ႇ ပေႃးတေလၢတ်ႈဝႃႈၼၼ်ႁမ်ႉၼႆ မိူၼ်ႁၢင်ႈ ပေႃးဢဝ်ၶေႃႈၵႂၢမ်းဝႃႈၼႆႁႃႉၼႃႇ မိူၼ်ႁၢင်ႈၼႂ်းၼႆႉ ၵႂႃႇႁိမ်ယူႇ ၵူၺ်းၼႃႇ ဢမ်ႇၶႂ်ႈမၢႆထိုင်ၸိူင်ႉႁိုဝ်ၼေႃႈ ပီႈၼွင်ႉၶဝ်ၼေႃႈ ဢမ်ႇၸႂ်ႈမၢႆထိုင်ၸိူင်ႉၼၼ် ၶႂ်ႈမၢႆထိုင်ဝႃႈ ႁဵတ်းသင်လႄႈ ပွတ်းႁွင်ႇၼႆႉၼႆႉ ၽႂ်ၽႂ်ၵေႃႈၶႂ်ႈယူႇၵႃႈ ပေႃးလၢတ်ႈသိုဝ်ႈသိုဝ်ႈတႄႉၵေႃႈ ၵူၺ်းၼႃႇ ပၼ်ႁႃၼႆႉၵေႃႈ သိုၵ်းတႆးႁဝ်းၼင်ႇၵၼ် ပဵၼ်ပၼ်ႁႃတေႃႇၵၼ် ပဵၼ်ပၼ်ႁႃတေႃႇၵၼ် တိုၵ်းၵၼ် ယိုဝ်းၵၼ် မီးၵူၼ်းပၢႆႈၽေးသိုၵ်း မီးၵူၼ်းလႆႈလူႉတၢႆ သိုၵ်းတႆးလႆႈလူႉတၢႆ ပဵၼ်တုၵ်ႉၶိတႃႉ ပေႃးယဝ်ႉၵေႃႈ ၵမ်ႈၽွင်ႈၵေႃႈ ၽၢတ်ႇႁိူၼ်းၽၢတ်ႇယေး ႁဝ်းဝႃႈ ၽွၼ်းယွၼ်ႈၶွင် ပၢင်တိုၵ်းလႄႈ သိုၵ်းသိူဝ် ဢၼ်တီႈၵိူတ်ႇၶိုၼ်ႈပဵၼ်မႃးယူႇယၢမ်းလဵဝ်ၼႆႉၼႆႉ လိူဝ်သေဝႃႈ တီႈဝႃႈ ႁဝ်းၶႃႈဝႃႈ ႁဵတ်းသင်လႄႈ မိူင်းတႆးပွတ်းႁွင်ႇ သိုၵ်းတႆးႁိမ်မိူင်းတႆးပွတ်းႁွင်ႇၼႆႉ တူၺ်းမႃးၼႆႉ မၼ်းၶႂ်ႈၵႃးပွတ်းႁွင်ႇၶႃႈ ပီႈသွႆးၶမ်းသႅင် မိူၼ်လၢမ်းမႃးပွတ်းၸၢၼ်းၼႆႉၼႆႉ ႁဝ်းတေမႃးဢုပ်ႇၵၼ်လွင်ႈၼႆႉ ပီႈသွႆးၶမ်းသႅင်ၶႃႈ ၵမ်းၼႆႉ ပီႈသွႆးၶမ်းသႅင် မႃးပၼ်တၢင်းႁၼ်ထိုင်လႄႈ မႃးဝိၶေႃႉထတ်းသၢင်တူၺ်းဝႃႈ ႁဵတ်းသင်လႄႈ သိုၵ်းတႆးႁိမ်ၵၼ်ပွတ်းႁွင်ႇၶႃႈ ႁဵတ်းသင်လႄႈ ၶႂ်ႈယူႇပွတ်းႁွင်ႇ ၽႂ်လႂ်ၵေႃႈ ၶႂ်ႈယူႇပွတ်းႁွင်ႇ။ ဢၼ်ၼႆႉၵေႃႈ ၶႃႈၵေႃႈဝူၼ်ႉတေၸႃႉၸႃႉတႄႉဝႃႈ ၶႃႈၵေႃႈၵႂႃႇဢၢၼ်ႇတူၺ်း ဢႃႇတီႇၵိူဝ်ႇၼႆႉ မီးသၢမ်ဢၼ်ၶႃႈၼေႃႈ။ ၶႃႈယင်းၵွပ်ႉဝႆႉယူႇၼႂ်းၼႆႉၶႃႈၼေႃႈ။ ဢၼ်ၼိုင်ႈၼႆႉ မႃးၸၢၵ်ႇ ဢေႇရႃႇဝတီႇ၊ ဢၼ်ၼိုင်ႈၼႆႉ မႃးၸၢၵ်ႇ Bangkok Post Bangkok Post ၶႃႈၼေႃႈ။ ဢၼ်ၼိုင်ႈတႄႉ မႃးၸၢၵ်ႇ ယင်းၶႃႈၵေႃႈ Asia Forum ၼႆၶႃႈၼေႃႈ၊ New Asia Forum ၼႆၶႃႈ ဢၢၼ်ႇတူၺ်းၵၼ်ၼၼ်ႉ ၵေႃႈ မၼ်းလိူမ်ႈမႃးတင်ႈတႄႇ NCA ၼၼ်ႉၶႃႈၼေႃႈ။ ပေႃးၶႂ်ႈဝႃႈ တီႈတႄႉၼႆႉ ပေႃးဝႃႈ ႁူဝ်ၶေႃႈတူဝ်ၼႆႉ ၵွပ်ႈသင် တႆးႁဝ်းသွင်ၸုမ်း မိူဝ်းႁိမ်ၵၼ် မိူဝ်းယူႇတၢင်းမိူင်းတႆးပွတ်းႁွင်ႇၼႆၼႆႉ ဢၼ်ၼႆႉ ပေႃးဢမ်ႇသတိႁေလၢတ်ႈၼႆ မၼ်းမိူၼ်ၼင်ႇႁဝ်းၶႃႈ တေၵႂႃႇၼႄးပွတ်းၸၢၼ်းၶႃႈၼေႃႈ၊ တေၵႂႃႇၼႄးပွတ်းၸၢၼ်း တပ်ႉသိုၵ်းပွတ်းၸၢၼ်းၶႃႈ။ ၵွပ်ႈပိူဝ်ႈသင် ပွတ်းႁွင်ႇတႄႉ မၼ်းပဵၼ်ၼႃႈတီႈပွတ်းႁွင်ႇၶႃႈ။ မၼ်းမိူဝ်းယူႇၵေႃႈ မၼ်းယူႇၼႆၵေႃႈ မၼ်းၵေႃႈပဵၼ်တီႈလိၼ်မၼ်းၼႆလႄႈ ႁဝ်းတေၵႂႃႇ ဝႃႈၶဝ်ၵႂႃႇႁိမ် မိူဝ်းယူႇတၢင်းပွတ်းႁွင်ႇႁိမ်ၵၼ်ၼႆတႄႉ ၸင်ႇဝႃႈ ၵူၺ်းၵႃႈ ၶေႃႈၵႂၢမ်းဢၼ်ႁဝ်းၶႃႈတင်ႈဝႆႉႁူဝ်ၶေႃႈၼႆႉ မၼ်းမိူၼ်ၼင်ႇဝႃႈ ႁႅင်းလူး သိုၵ်းပွတ်းၸၢၼ်းႁႅင်း သမ်ႉမိူဝ်းၶႂ်ႈမိူဝ်းယူႇၼၢင်းပွတ်းႁွင်ႇၼႃႇ။ မၼ်းတေမီးၵႂၢမ်းထၢမ်ၸိူင်ႉၼႆၼေႃႈ။ တႄႇဝႃႈ ၶႃႈမႃးဝူၼ်ႉတူၺ်းဝႃႈ တီႈၵႃႈၼႆႉၼႆႉ ပေႃးဢမ်ႇမေႃသတိႁေလၢတ်ႈၼႆ ၶႃႈၶဝ်ၵေႃႈ ႁဝ်းသွင်ၵေႃႉၼႆႉၵေႃႈ တၢင်ႇမိူၼ်ၸိူင်ႉၼင်ႇဝႃႈ ၶႂ်ႈမႃးဢဝ်ဢပျတ်ႈတင်းတပ်ႉသိုၵ်းပွတ်းၸၢၼ်းၶႃႈၼေႃႈ။ ယႃႇလိုမ်းၶႃႈၼႃႇ ၸႂ်ႈၶႃႈ တပ်ႉသိုၵ်းပွတ်းၸၢၼ်း။ ၸႂ်ႈၶႃႈ ယူႇတီႈၵႃႈၼႆႉၼႆႉ ႁဝ်းၶႃႈဢမ်ႇလႆႈတင်ႈၸႂ်ဢႃႈၼႃႇ မိူၼ်ၸိူင်ႉဝႃႈ ႁူဝ်ၶေႃႈၼႆႉ တီႈတႄႉၼႆႉ တေတင်ႈဝႃႈႁိုဝ်လီဢႃႈ တီႈတႄႉၼႆႉ လူဝ်ႇလႆႈတင်ႈဝႃႈ ႁဵတ်းသင်လႄႈ သိုၵ်းတႆးၶႂ်ႈယူႇပွတ်းႁွင်ႇ ႁဵတ်းၼႆၶႃႈယူႇၼေႃႈ။ ၵူၺ်းၵႃႈ ၶႂ်ႈယူႇပွတ်းႁွင်ႇၼႆၵေႃႈ ၵေႃႈလႆႈယူႇၼေႃႈ။ ဢဝ်ၸိူင်ႉၼၼ်ၵေႃႈဝႃႈလႆႈ ၵေႃႈဝႃႈ ႁဵတ်းသင်လႄႈ ပဵၼ်ၸိူင်ႉၼၼ်ၼႃႇ လုၵ်ႉတီႈလႂ်ယဝ်ႉၵေႃႈ ပဵၼ်ပေႃႇပဵၼ်မႃးႁႃလွင်ႈၼႆႉ။ ဢေႃႈ ၶႃႈတႄႉ ၶႃႈၶႂ်ႈယွၼ်းလၢတ်ႈဝႆႉၵွၼ်ႇဝႃႈ ႁဝ်းဢမ်ႇမၢႆထိုင်ဝႃႈ တေမႃးလၢတ်ႈလွင်ႈပွတ်းၸၢၼ်း မိူဝ်းႁိမ်ပွတ်းႁွင်ႇၶႃႈၼႃႇ၊ တေဢမ်ႇမၢႆထိုင်ၸိူင်ႉၼၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ လၢတ်ႈၵႂၢမ်းၼႆႉလႄႈ သတိၼႃႇၶႃႈၼေႃႈ၊ ၵွပ်ႈပိူဝ်ႈသင်ၼႆၼႆ သိုၵ်းတႄႉတႄႉၼႆႉ ၶႃႈၵေႃႈဢမ်ႇပေႃးၵူဝ်၊ ဢၼ်ၶႃႈၵူဝ်ၼႃႇၼႆႉ ၵူၼ်းဢၼ်တွမ်းမၼ်းၼၼ်ႉၶႃႈၼႆႉ ၶႃႈၵူဝ်တီႈသုတ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်တင်ႈၵႂၢမ်းမၢႆမၼ်းၵႂႃႇ ပႅတ်ႈမၢၵ်ႇမၢၵ်ႇမိူဝ်ႇမိူဝ်ႇၸိူင်ႉၼၼ်ၶႃႈၼေႃႈ။ ဢေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တီႈၵႃႈၼႆႉၼႆႉ မိူဝ်ႈၸဝ်ႉၼႆႉ ၶႃႈဝႃႈ တေယိုဝ်းတွပ်ႇၵၼ်ၼႆၼႆႉ ပေႃးႁဝ်းတွပ်ႇ ဢၼ်ၼၼ်ႉမၼ်းပဵၼ်မိူၼ်ၸိူင်ႉၼင်ႇဝႃႈ ႁဝ်းတေမႃးၼႄးပွတ်းၸၢၼ်း မိူဝ်းႁိမ်ပွတ်းႁွင်ႇၼၼ်ႉၼေႃႈ၊ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၵေႃႈလႄႈ ၶႃႈၵေႃႈလႄႈဝႃႈ ၼႆႉ ၶႃႈတေမႃးလၢတ်ႈၼႂ်း ၶိူင်ႈဝိၶေႃႉၵၢၼ် ၼႂ်းမိူၼ်ၸိူင်ႉၼင်ႇႁဝ်းၶႃႈထတ်း တႄႉတီႈတႄႉမၼ်းတႄႉ ၶႃႈၶႂ်ႈဝႃႈတႄႉ ၵၢၼ်တီႈဢၼ်သိုၵ်းၶႂ်ႈမိူဝ်းယူႇတၢင်းပွတ်းႁွင်ႇၼႆႉ မၼ်းမီးသၢမ်သႃႁဵတ်ႇၶႃႈၼေႃႈ။ သၢမ်သႃႁဵတ်ႇၼႆႉ ၼိုင်ႈၼႆႉ ယွၼ်ႉပိူဝ်ႈပၢႆးမၢၵ်ႈမီးၶႃႈၼေႃႈ။ သမ်ႉသွင်မႃးၼႆႉ ယွၼ်ႉပိူဝ်ႈၶႂ်ႈၶုမ်း ၶဝ်ဝႃႈ တၢင်ႇၵူၼ်းတၢင်ႇတေသၢင်ႈၽၢဝ်ႇဝိူဝ်ႇၶိုၼ်ႈမႃးႁႂ်ႈလႆႈ တႃႇတေၶုမ်း ဢမ်းၼၢတ်ႈၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ သၢမ်မႃးၼႆႉ မၼ်းပဵၼ်သဵၼ်ႈတၢင်းယုတ်ႉထသၢတ်ႈ ပေႃးၽႂ်လႆႈသဵၼ်ႈတၢင်းတူဝ်ၼႆႉၵေႃႈ မၼ်းပွင်ႇဝႃႈ ၼႂ်းၵၢၼ်တေႃႇလွင်းမၢၼ်ႈၵေႃႈ ၶဝ်ႁွင်ႉဝႃႈ bargaining power ၼေႃႈ၊ ၼႂ်းၵၢၼ်တေႃႇလွင်းမၢၼ်ႈၼႆႉၵေႃႈ မီးၼမ်ႉၼၵ်း၊ ၼႂ်းၵၢၼ်တေတေႃႇလွင်းၶႄႇ ႁဵတ်းၵေႃႉၶႄႇၼႆႉၵေႃႈ မီးၼမ်ႉၼၵ်း၊ သမ်ႉၼႂ်းၵၢၼ်တႃႇတေမႃးဢုပ်ႇတင်းၸၢဝ်းၶိူဝ်း ဢၼ်ပဵၼ်ယူႇၸိူဝ်းၼႆႉၵေႃႈ မီးၼမ်ႉၼၵ်းၼႆၼၼ်ႉ လႆႈႁၼ်ထိုင်ဝႆႉၸိူင်ႉၼႆၶႃႈ ၼႂ်းဢႃႇတီႇၵႃႇသၢမ်ဢၼ်ၼၼ်ႉၶႃႈၼေႃႈ၊ ၼႂ်းဢႃႇတီႇၵႃႇသၢမ်ဢၼ်ၼၼ်ႉ။ ဢေႃႈၶႃႈ။ လႄႈၵေႃႈ မိူဝ်ႈလဵဝ်ၼႆႉတႄႉ မၼ်းမိူၼ်ၸိူင်ႉၼင်ႇ ပီႈသႅင်ႁၵ်ႉပၼ်မႃးႁူဝ်ၶေႃႈ NCA ၸွင်ႇမီးယူႇႁႃႉၼႆၼၼ်ႉ ၵမ်ႈတၢင်းဢၼ်ၼႆႉၼႆႉ မၼ်းၶႂ်ႈတေႃႇၼိူင်ႈၵၼ်ဝႆႉၶႃႈၼေႃႈ။ ဢေႃႈ ၶႂ်ႈတေႃႇၼိူင်ႈၵၼ်ဝႆႉ။ မၼ်းၶႂ်ႈတေႃႇၼိူင်ႈၵၼ်ဝႆႉ။ NCA မီးယူႇႁႃႉ။ ပေႃး NCA တုမ်ႉမီးယူႇႁႃႉၼႆၼၼ်ႉၵေႃႈ ပေႃးဢဝ်ပိူင်ဝႃႈၼႆ ပေႃးတေၵႂႃႇဝႃႈလွင်ႈ NCA ၼႆႉ မၼ်း ပီႈၼွင်ႉၶဝ်တေဝူၼ်ႉဝႃႈ ပွတ်းႁွင်ႇဢမ်ႇလူင်း NCA ၼႃႇ ပွတ်းၸၢၼ်းလူင်း NCA ၼႃႇ သူသမ်ႉတေၶႂ်ႈမၢႆထိုင် ပွတ်းၸၢၼ်းၼေႃႈ တိၵ်းတိၵ်းၼႆႉ ယႃႇပေႁႃၵႂႃႇႁၼ်ထိုင်ၵၼ်တီႈၼၼ်ႈၼႃႇၼေႃႈ။ ၵူၺ်းၼႃႇ ႁဝ်းဝႃႈ တင်ႈတႄႇမၼ်းၵိူတ်ႇပၼ်ႁႃၶိုၼ်ႈမႃးၵႂႃႇ တင်ႈတႄႇမၼ်းၵိူတ်ႇပၼ်ႁႃပွတ်းႁွင်ႇၶိုၼ်ႈမႃးၵႂႃႇ ႁဝ်းတေမႃးဢုပ်ႇၵၼ်တူၺ်းၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼႆၶႃႈ။ NCA ၼႆႉ မိူဝ်ႈ 1989 ၼၼ်ႉ မၼ်းၵေႃႈမၢႆထိုင် NCA ၶႃႈ။ မိူဝ်ႈၶိၼ်ယုၼ်ႉဢွၼ်ႁူဝ်လႆႈႁဵတ်းၵၢၼ်ၼၼ်ႉၶႃႈၼေႃႈ ၵႂႃႇႁဵတ်း ဢေႃႈ မိူဝ်ႈၼၼ်ႉ တႄႉၵေႃႈမၼ်း ပွတ်းႁွင်ႇၸင်ႇလႆႈလူင်းလၢႆးမိုဝ်းၸွမ်းႁႃႉ။ ၵေႃႈ ၶႃႈတေလၢတ်ႈၼႆႉ မၼ်းၵေႃႈၶၢႆႉၶၢႆႉမိူၼ်ၸိူင်ႉၼင်ႇ NCA မိူဝ်ႈပၢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၼႆႉၶႃႈၼေႃႈ။ NCA မိူဝ်ႈပၢၼ်ၶိၼ်ယုၼ်ႉဢွၼ်ႁဵတ်းၼၼ်ႉ 1989 ၼၼ်ႉ ၶဝ်ၵေႃႈၵုပ်ႇၵူဝ်းၵၢင်ႉ ပၼ်တၢင်း ပေႃးယဝ်ႉ ၵူဝ်းၵၢင်ႉလႄႈယဝ်ႉၵေႃႈ လူင်းမႃး ဝႃႉ တွင်ႈဢဝ်မႃးပဵၼ် ဢထူးတေႇတတိတ်ႉဝႃႈ ဢထူးတေႇတၼိတ်ႉၵေႃႈပဵၼ်ဝႃႉ ၵမ်းၼႆႉမႃးယင်းၶႃႈ မႃးတၢင်းဝၢၼ်ႈႁႆးၶဝ်ၼႆႉ ဢထူးတေႇတတူင်းၶႃႈၼေႃႈ။ လူင်းမိူင်းမႃးတေႃႇထိုင် ဢထူးတေႇတႁူၵ်းၶႃႈၼေႃႈ။ တီႈၼႆႈၵေႃႈ ဢထိပ်ႉပႄႇပွင်ႇဝႃႈပဵၼ် NCA မိူၼ်ၵၼ်ၶႃႈ။ ၵူၺ်းၵႃႈမၼ်းပဵၼ် NCA တီႈဢၼ် ၵမ်ႇၽႃႇ ပေႃးဢမ်ႇမႃးၵဵဝ်ႇၸွမ်း မၼ်းပဵၼ်မၢၼ်ႈၼႆႉ တင်းၸၢဝ်းၶိူဝ်းၸိူဝ်းၼႆႉၵူၺ်းၼေႃႈ။ ဢၼ်ၼၼ်ႉၵေႃႈ တင်ႈတႄႇၼၼ်ႉမႃးၼႆႉ မၼ်းမၢႆထိုင်ဝႃႈ တၢင်းပွတ်းႁွင်ႇၵေႃႈ မၼ်းၵေႃႈလူင်းဝႆႉယဝ်ႉ မၼ်းၵေႃႈဢဝ်တူဝ်ၼႆႉဝႃႈၼႆ မၼ်းၵေႃႈပဵၼ် NCA ဢၼ်ၼိုင်ႈၶႃႈၼေႃႈ။ မိူဝ်ႈၼၼ်ႉၼႆႉ ႁူၵ်းၸုမ်းၶႃႈၼေႃႈ ၶဝ်မႃးလူင်းလၢႆးမိုဝ်းႁႂ်ႈလႆႈၶိုၼ်းသိုၵ်းၵၼ်။ ၵေႃႈၼႆႁႃႉ မႃးထႅင်ႈ 2015 ၼႆႉၵေႃႈ မၼ်းပဵၼ် NCA တီႈဢၼ် 10 ၸုမ်း ဢၼ်ၸဝ်ႈသိုၵ်းၶဝ်ၵေႃႈဢွၼ်ႁူဝ်။ ၵူၺ်းၵႃႈ ဢၼ်ၼႆႉႁႃႉ မီးၼွၵ်ႈမိူင်းမႃးၵဵဝ်ႇၶွင်ႈၸွမ်း ဢၼ်ၶဝ်လၢတ်ႈဝႆႉၼႂ်းၼၼ်ႉတႄႉ NCA ၼႆႉ မီးဢမေႇရိၵၢၼ်ႇ မီးၶႄႇ မီးၵူၼ်းၼွၵ်ႈမိူင်းၶဝ်မႃးၵဵဝ်ႇၶွင်ႈၸွမ်းၶႃႈၼေႃႈ။ ဢေႃႈ ၵူၺ်းၵႃႈ ပၢၼ်မိူဝ်ႈၼၼ်ႉ တင်းပၢၼ်မိူဝ်ႈလဵဝ်ၵေႃႈ မၼ်းၵေႃႈ သႃႇရမၼ်းၼႆႉ လွၼ်ႉၵႅၼ်ႇမၼ်းၵေႃႈ ပေႃးပေႃးၵၼ်ဝႆႉၶႃႈ။ မိူဝ်ႈပၢၼ် 1989 ၶဝ်ႁဵတ်းၼၼ်ႉၵေႃႈ ၵႂႃႇလူင်းလၢႆးမိုဝ်းၵၼ်ၵေႃႈ မၼ်းဢမ်ႇမီးၶေႃႈၽုၵ်ႇမတ်ႉသင်။ ၽႃႇသႃႇဢင်းၵိတ်ႉဝႃႈ legal binding ၼႆႉ မၼ်းဢမ်ႇမီးၶႃႈ။ Legal binding ဢထိပ်ႉပႄႇပွင်ႇဝႃႈ ပေႃးၽႂ်ၽိတ်း ႁဝ်းၽႂ်ဢမ်ႇႁဵတ်းၸွမ်းၵေႃႈ ဢဝ်ဢပျတ်ႈၵၼ် ၵမ်ႇၽႃႇၵေႃႈ မႃးၸွႆႈဢဝ်ဢပျတ်ႈၼႆ မၼ်း မိူဝ်ႈလဵဝ်ၼႆႉၵေႃႈ မိူၼ်ၵၼ်ၶႃႈ။ ဢၼ်ၸဝ်ႈယွတ်ႈသိုၵ်းႁဵတ်းဢေႃႈ ဢၼ်ဢွၼ် 10 ၸုမ်းၼႆႉ ၵႂႃႇႁဵတ်းၼၼ်ႉ မီး ႁူမ်ႈဝႃႈ မီးဢမေႇရိၵၢၼ်ႇ မီးၶႄႇ မီးၵမ်ႇၽႃႇ မႃးၵဵဝ်ႇၶွင်ႈၵေႃႈ ႁဝ်းဢမ်ႇမီးၶေႃႈၽုၵ်ႇမတ်ႉၼႃႇ တူၵ်းလူင်းၵၼ် ပိူၼ်ႈၵေႃႈပၼ်ႁဝ်းတူၵ်းလူင်းၵၼ် ၸိူင်ႉၼၼ်ၵူၺ်း။ ၽႂ်ၽိတ်းၽႂ်ထုၵ်ႇမႃးၵေႃႈ ၵမ်ႇၽႃႇၵေႃႈ ဢမ်ႇမႃးဢဝ်တၢင်းၽိတ်းပၼ်ၶႃႈၼေႃႈ။ ပေႃးႁဝ်းမႃးတူၺ်း မိူဝ်ႈ 1989 လႄႈတင်း 2015 ၼၼ်ႉ မၼ်းၵႂႃႇၵၼ်ဢိတ်းဢိတ်း ၵူၺ်းၵႃႈ ဢထိပ်ႉပႄႇမၼ်း ပၢႆတၢင်းမၼ်းတႄႉ မၼ်းမိူၼ်ၵၼ်ဝႆႉၶႃႈ။ ပေႃးၽႂ်ၽိတ်းမႃးၵေႃႈ ဢမ်ႇတၢင်ႇဢဝ်ဢပျတ်ႈၵၼ် မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ NCA မီးယူႇႁႃႉၼႆၼႆႉ တီႈတႄႉမၼ်းၼႆႉ NCA ၼႆႉ မၼ်းပွင်ႇဝႃႈ Nationwide Ceasefire Agreement ၶႃႈၼေႃႈ။ Agreement ပွင်ႇဝႃႈ ၶေႃႈတူၵ်းလူင်း၊ ceasefire ၼႆႉ ပွင်ႇဝႃႈ ၵိုတ်းသိုၵ်းၵၼ် ၵိုတ်းသိုၵ်းၵၼ်ၶႃႈၼေႃႈ။ ဢဝ် ၵိုတ်းတိုၵ်းၵၼ်ၶႃႈ ၵိုတ်းတိုၵ်းၵၼ်။ Nationwide ပွင်ႇဝႃႈ ทั่วประเทศ ၶႃႈၼေႃႈ။ Nationwide ทั่วประเทศ ၵမ်းၼႆႉ မီး 10 ၸုမ်းၶႃႈၼေႃႈ။ လိုၼ်းသုတ်းမႃးၼႆႉ မီး 12 13 ၸုမ်းၶႃႈၼေႃႈ။ လႃးႁူႇၵေႃႈ ၶဝ်ႈဝႆႉ ၵမ်းၼႆႉ မွၼ်းၵေႃႈ ၶိုၼ်းၶဝ်ႈဝႆႉၼႆ မီးပဵၼ် 11 12 ၸုမ်းမႃးၶႃႈၼေႃႈ။ တီႈၵႃႈၼႆႉၼႆႉ ပေႃးႁဝ်းၵႂႃႇမႃးဝူၼ်ႉတူၺ်းၼႆႉ မိူဝ်ႈၽွင်းၶဝ်တူၵ်း တူၵ်းလူင်းၵၼ်ယူႇၼၼ်ႉ မၼ်းပဵၼ်ၽွင်းၸုမ်းဢၼ်မီးၵူတ်းမၢႆ 2008 ယူႇၼႃႇ။ ဢိင်ပိုင်ႈဝႃႈ 2008 မႃးပဵၼ်လၵ်း ဢုပ်ႇၵၼ်တင်းလူင်ပွင်ၸိုင်ႈၼႆႉ ဢုပ်ႇၵၼ်တင်းသိုၵ်းၼႆႉ မၼ်းယင်းမီးၵူတ်းမၢႆၼႆႉ မႃးႁွင်းႁပ်ႉဝႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၵူတ်းမၢႆတူဝ်ၼႆႉ မီးယဝ်ႉၶႃႈ 2008 လူင်ပွင်ၸိုင်ႈ ဢၼ်တေမႃးႁပ်ႉႁူႉလွင်ႈ NCA ၼႆႉၵေႃႈ မီးယဝ်ႉ တင်းသွင်ၾၢႆႇဢဝ်ၵၼ်ၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးယဝ်ႉၼႆၼႆႉ ၼႂ်းၵႂၢမ်းမၢႆၶွင် ဢဝ်ၵူတ်းမၢႆဝႃႈတႄႉ မၼ်းၵေႃႈ ယဝ်ႉၸွမ်းၵႂႃႇ မိူဝ်ႈၶဝ်သိမ်းဢမ်းၼၢတ်ႈဢဝ်ၶႃႈ။ ပေႃးၶဝ်သိမ်းဢမ်းၼၢတ်ႈဢဝ်ၼႆၵေႃႈ ၵူတ်းမၢႆမၼ်းၵေႃႈ သိမ်းၵႂႃႇၸွမ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်တေတႅမ်ႈၵူတ်းမၢႆမႂ်ႇၶိုၼ်းၼႆၼၼ်ႉ သတႅင်းဝႃႈ ဢၼ်ႁဵတ်းဝႆႉယူႇ ဢၼ်လႆႈႁဵတ်းသင်ဝႆႉ ၵၢၼ်ၸိူဝ်းၼၼ်ႉၵေႃႈ မၼ်းလူႉမူတ်းယဝ်ႉ၊ တေလႆႈၶိုၼ်းၵႂႃႇတင်ႈတီႈသုၼ်ၶႃႈၼေႃႈ၊ တေလႆႈၶိုၼ်းၵႂႃႇတင်ႈတီႈသုၼ်ၶိုၼ်းၼႆၼၼ်ႉ။ ပေႃးႁဝ်းမႃးတူၺ်းတူဝ်ၼႆႉၼႆႉ NCA ၼၼ်ႉ မၼ်းပွင်ႇဝႃႈ မၼ်းႁဵတ်းလႆႈယဝ်ႉ၊ ၶႂ်ႈဝႃႈဢမ်ႇမီးၼႆၵေႃႈ လႆႈယဝ်ႉၶႃႈၼေႃႈ။ ၵူၺ်းၵႃႈ ပေႃးမႃးတူၺ်းၽၢႆႇၼိုင်ႈ ဢၼ်ၸဝ်ႈၶတ်းၸႂ်ယူႇၼႆႉ မိူဝ်ႈလဵဝ်ၼၼ်ႉ ဢၼ်ပိူၼ်ႈဝႃႈ မၼ်းၸဝ်ႈဝႃႈ NCA ပေႃးဢမ်ႇမီးယဝ်ႉ ၸဝ်ႈတူၺ်းမႃးထိုဝ်ၼႆၼၼ်ႉ ပေႃးမႃးတူၺ်းၵၼ်ၼႆၵေႃႈ မၼ်း ဢၼ် NCA ၼႆႉ မၢၼ်ႈသွင်ၸုမ်းၼႆႉၵေႃႈ မၼ်းပႆႇလႆႈယုၵ်ႉလိူၵ်ႈဢႃႈ ၼေႃႈ။ ၶွင်မိၼ်းဢွင်ႇလၢႆႇၵေႃႈ မႃးယုၵ်ႉလိူၵ်ႈ၊ ဢွင်ႇသၢၼ်းသုၵျီႇၵေႃႈ ယုၵ်ႉလိူၵ်ႈ။ ၵမ်းၼႆႉ ဢၼ်ၶဝ်ပဵၼ်ပၼ်ႁႃၵၼ်ယူႇၼႆႉ မၼ်းပဵၼ်ပၼ်ႁႃမၢၼ်ႈသွင်ၸုမ်းဝႆႉ၊ မၼ်းမႃးပဵၼ်ပၼ်ႁႃၸၢဝ်းၶိူဝ်း။ ၵေႃႈၼႆ ဢၼ်ၸဝ်ႈသိုၵ်းယိပ်းယူႇၼၼ်ႉၵေႃႈ ၶႂ်ႈဝႃႈမၼ်းမီးယူႇၼႆၵေႃႈ ပဵၼ်လႆႈၶႃႈ ၼေႃႈ။ ၶႂ်ႈဝႃႈမၼ်းမီးယူႇၼႆၵေႃႈ ပဵၼ်လႆႈ။ ဢၼ်ၼၼ်ႉမၢႆထိုင်ဝႃႈ ၸဝ်ႈသိုၵ်းၽိတ်းၵၼ်ၼႃႇ။ ၵူၺ်းၵႃႈ ပေႃးႁဝ်းဢဝ်ဢထိပ်ႉပႄႇဝႃႈၼႆ မၼ်းမီးယူႇၼႆသေတႃႉၵေႃႈ မၼ်းသမ်ႉႁဵတ်းလႆႈၶႃႈၼႃႇ မိူဝ်ႈလဵဝ်ၼႆႉ မၼ်းႁဵတ်းလႆႈၶႃႈၼေႃႈ၊ မၼ်းႁဵတ်းသင်လႆႈ ၵေႃႈထဝ်ႈၵပ်းဝႃႈ ယူႇတီႈႁဝ်းဢဝ်ၵမ်းၼႆႉ ႁဝ်းတေဝႃႈႁႂ်ႈမၼ်းမီးၼႆ ႁႂ်ႈမၼ်းမီး။ ပေႃးၵူၼ်းၵေႃႉၼိုင်ႈဝႃႈမၼ်းမီးယူႇ ၵွပ်ႈပိူဝ်ႈသင်လႄႈ မၼ်းဝႃႈမၼ်းမီးယူႇ၊ ၵေႃႉၼိုင်ႈဝႃႈမၼ်းမီးၼႆ ၼႆႉ ဢၼ်ၼၼ်ႉလႆႈၶျတ်းၸဵၼ်းၶိုၼ်ႈမႃးၶႃႈၼေႃႈ။ တႄႉၼႆႉ ႁဝ်းၶႃႈမႃးဝူၼ်ႉတူၺ်း NCA ၼႆႉ ပေႃးဢဝ်မိူၼ်ၼင်ႇၸဝ်ႈယွတ်ႈသိုၵ်းဝႃႈၼႆၵေႃႈ မၼ်းၵေႃႈသမ်ႉထုၵ်ႇတွင်ႈယူႇၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းၼႄႁၢင်ႈၽၢင်ဝႃႈ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ ၶဝ်ၶႂ်ႈလႆႈလွင်ႈၵတ်းယဵၼ်၊ ၶဝ်ၶႂ်ႈဢဝ်လၢႆးၵတ်းယဵၼ် ႁႂ်ႈလႆႈဢုပ်ႇၵၼ် ၽႂ်ၶိုၼ်းလူင်ပွင်ၸိုင်ႈမႂ်ႇၶိုၼ်ႈမႃး ၽႂ်ၶိုၼ်ႈမႃးၵေႃႈယဝ်ႉ တေၶိုၼ်းသိုပ်ႇၵႂႃႇၼႆၼၼ်ႉ ဢၼ်ၼႆႉၼႆႉ မၼ်းၸဝ်ႈလႆႈၸိုဝ်ႈသဵင်ဝႆႉၸိူင်ႉၼႆ။ ၵမ်ႈၽႃႇၵေႃႈႁၼ်ဝႃႈ ၵူၼ်းၵေႃႉၼႆႉၼႆႉ မၼ်းၵဵဝ်ႇၵႂၢမ်းရုၼ်းရႅင်း မၼ်းတေဢဝ်လၢႆးသၼ်တိဝိထီး တေဢဝ်လၢႆးၵတ်းယဵၼ်ၼႆလႄႈ လၢတ်ႈတေႃႇမႃးၼႆၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၵႃႈၼႆႉၼႆႉ ပေႃးႁဝ်းဢဝ်တၢင်း ပၢင်ႁၢင်ႈၵေႃႈၶႅမ်ႉ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ပၢင်ႁၢင်ႈဝႃႈ ဢေႃႈ ၸဝ်ႈသိုၵ်းၼႆႉ မၼ်းၶႂ်ႈဢဝ်ၸႂ်ႉလၢႆးၵွင်ႈလၢႆးၵၢင်ႇၼႆလႄႈ ၵႄႈလိတ်ႈပၼ်ႁႃ။ သမ်ႉထႅင်ႈဢၼ်ၼိုင်ႈ NCA ၼႆႉ မၢၼ်ႈသွင်ၸုမ်းၼႆႉၵေႃႈ ဢမ်ႇယုၵ်ႉလိူၵ်ႈၵၼ်လူး၊ မၼ်းပရၵၢတ်ႇၵၼ်လူး။ NCA ပျႅတ်ႉတွႆႇဝီႇ မၼ်းဝႃႈၵၼ်ၼႃႇ၊ မိၼ်းဢွင်ႇလၢႆႇၵေႃႈဢမ်ႇဝႃႈ၊ ဢွင်ႇသၢၼ်းသုၵျီႇၵေႃႈဢမ်ႇဝႃႈ။ ပေႃးၼၼ် ဢၼ်ၸဝ်ႈယွတ်ႈသိုၵ်းမႃးထိုဝ်ဝႆႉယူႇၼႆၵေႃႈ ၼႂ်းပွတ်းဢွၼ်ႇတွၼ်ႈၼိုင်ႈၼႆႉ ပေႃးၶႃႈမႃးဝူၼ်ႉတူၺ်းၵေႃႈ မၼ်းၵေႃႈသမ်ႉထုၵ်ႇယူႇၶႃႈၼေႃႈ။ ၵမ်ႈၽွင်ႈၵေႃႈဝႃႈ ၸဝ်ႈယွတ်ႈသိုၵ်း ယွင်ႇဢဝ်ယူႇၼႃႇ NCA ပေႃးဢမ်ႇမီး မၼ်းၸဝ်ႈတူၺ်းယိပ်းဝႆႉယူႇ။ ဢၼ်ၼၼ်ႉၵေႃႈ ထုၵ်ႇမိူၼ်ၵၼ်ၶႃႈ။ ၼေႃႈ။ ပေႃးဢၼ်ၼႆႉပဵၼ်ၶႃႈဝိၶေႃႉၵၼ်ၼေႃႈ၊ ဝိၶေႃႉတင်းသွင်ၾၢႆႇၶႃႈ၊ ထတ်းတင်းသွင်ၾၢႆႇ ၸိူင်ႉၼႆၼေႃႈ။ ၵူၺ်းၵႃႈ သင်ဝႃႈ ဢၼ်ႁၢႆႉမၼ်းၼၼ်ႉ မၼ်းတေမီးၸိူင်ႉႁိုဝ်ၼႆ မိူၼ်ၸိူင်ႉၶလၢတ်ႈမိူဝ်ႈလဵဝ်ၼႆႉ မၼ်းၵေႃႈမီးလွင်ႈလီယူႇၼႆၶႃႈၵွၼ်ႇၼေႃႈ။ တႄႇဝႃႈ ဢၼ်ႁၢႆႉမၼ်းၼႆႉ မၼ်းမီးဝႆႉၶႃႈ။ ဢၼ်ႁၢႆႉမၼ်းၼၼ်ႉ ဢၼ်ႁၢႆႉမၼ်းၼႆႉ ၶႃႈၶႂ်ႈဝႃႈတႄႉ ပေႃးဝႃႈႁဝ်းဢမ်ႇမေႃႁဵတ်း ပေႃးႁဝ်းတေႁဵတ်းၵေႃႉလဵဝ်ၼႆ မၼ်းၵေႃႈ တၢင်ႇပဵၼ်လွင်ႈဢၼ်ဝႃႈ ၵႂႃႇတူၵ်းလွၵ်းပိူၼ်ႈၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလူး ဢၼ်ႁဝ်းႁဵတ်းတီႈ NCA ၼႆႉ ႁဝ်းတေၵႂႃႇတူၵ်းလူင်းဢီႈသင်တင်းမၢၼ်ႈ၊ မၢၼ်ႈတေမႃးတူၵ်းလူင်းဢီႈသင်တင်းႁဝ်း၊ တႃႇၵႅတ်ႉႁဝ်းၼၼ်ႉပဵၼ်ဢီႈသင်၊ တၢင်းယၢၵ်ႈႁဝ်းၼၼ်ႉပဵၼ်ဢီႈသင်။ ဢၼ်ၼႆႉၶႃႈ ၵမ်းၼႆႉ ပိူၼ်ႈဢဝ်မႃးထတ်းတူၺ်းတူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶဝ်တူၺ်းလႆႈ NCA တူဝ်ၼႆႉၼႆႉတႄႉ မၢၼ်ႈတႄႉ မၼ်းတိုၼ်းၵၢင်ႁႂ်ႈႁဝ်းၵႂႃႇယူႇပႃႈတႂ်ႈၶဝ်ယဝ်ႉဢႃႈ။ ၵူၺ်းၵႃႈ ႁဝ်းတေႁိုဝ်ႁႂ်ႈလႆႈဢဝ်လွတ်ႈပႃႈတႂ်ႈမၢၼ်ႈၵႂႃႇၼၼ်ႉ ဢၼ်ၼၼ်ႉပဵၼ်တူဝ်ပၼ်ႁႃၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈတေတူၵ်းလူင်းၵၼ်တင်းမၢၼ်ႈၼႆၼႆႉ NCA တူဝ်ၼႆႉၼႆႉ ၵူၼ်းမိူင်းႁဝ်းၶႂ်ႈလႆႈဢီႈသင် ႁဝ်းဢမ်ႇလႆႈထၢမ်ၵၼ်ၶႃႈ၊ ႁႂ်ႈလႆႈႁဝ်းၶႃႈၵႂႃႇ ဢႃႈၼေႃႈ။ ၵူၼ်းမိူင်းႁဝ်းၶႃႈ ဢမ်ႇပႆႇလႆႈ ႁဝ်းၶႂ်ႈလႆႈသင် ႁဝ်းဢမ်ႇပႆႇႁူႉ။ ဢၼ်ႁဝ်းတေၵႂႃႇတူၵ်းလူင်းၵၼ်ၵေႃႈ ၵူၼ်းမိူင်းၵေႃႈ လႆႈၸႂ်ႁႃႉ ဢမ်ႇလႆႈၸႂ်၊ မႅၼ်ႈၸႂ်ႁႃႉ ဢမ်ႇမႅၼ်ႈၸႂ်၊ ဢၼ်ၼႆႉ ႁဝ်းၶႃႈ ယုပ်ႈယွမ်းႁႂ်ႈတူဝ်ၼႆႉ ဢၼ်ၼိုင်ႈၶႃႈၼေႃႈ။ သွင် သင်ၸိူဝ်ႉဝႃႈ NCA ၼႆႉ မၼ်းဢွင်ႇမႅင်ႇမႃးၼႆႉ ပၢႆတၢင်းမၼ်းၼႆႉ ပဵၼ်ဢီႈသင်၊ ႁဝ်းတေၵႂႃႇႁွတ်ႈၵႃႈလႂ်ၼႆ ပေႃးမႃးတူၺ်းၼႆႉ ပၢႆတၢင်းမၼ်းတႄႉ ဢၼ်တႅမ်ႈဝႆႉၼႂ်းလိၵ်ႈတႄႉဝႃႈ တေၶိုၼ်းမႃးႁဵတ်းပၢင်လူင်ပွၵ်ႈၵမ်း 21၊ ပၢင်လူင်ပွၵ်ႈၵမ်း 21 ၼႆႉ ဝႃႈၸိူင်ႉႁိုဝ်ၼႆ တေပဵၼ်ႁၢင်ႈၽၢင်ၸိူင်ႉႁဝ်းၶႃႈၵေႃႈ ဢမ်ႇႁူႉ ပၢင်လူင်ပွၵ်ႈၵမ်း 21 ၼႆႉ။ မိူဝ်ႈႁိူၼ်းၵႃယၢင်းၵေႃႈ လႆႈထတ်းဝႆႉဝႃႈ ပၢင်လူင်ပွၵ်ႈၵမ်း 21 ၼႆႉ ႁၢင်ႈၽၢင်မၼ်းပဵၼ်ၸိူင်ႉႁိုဝ်။ ပေႃးႁဝ်းဢဝ်တူဝ်ၼၼ်ႉဝႃႈၼႆ ဝႃႉၵေႃႈၶႂ်ႈလႆႈမိူင်း ၸၢဝ်းၶိူဝ်းၵေႃႈၶႂ်ႈလႆႈမိူင်းၼႆၼႆႉ ႁဝ်းတေပဵၼ်မိူင်းႁူမ်ႈတုမ်ၸိူင်ႉႁိုဝ်ၼႆၼၼ်ႉ ဢၼ်ၼႆႉလီမႆႈၸႂ်ၼႆၼၼ်ႉ ဢၼ်ႁိူၼ်းၵႃယၢင်းၵေႃႈ ထတ်းဝႆႉၶႃႈ တူဝ်ၼႆႉ ၶိုၼ်းမႃးတူၺ်းၵၼ်ၼေႃႈ။ ၵေႃႈမၼ်းတွင်းဝႃႈ ပၢႆတၢင်းၶွင်ႁဝ်း ပေႃး NCA ဢွၵ်ႇမႃးၼၼ်ႉ ႁဝ်းတေႁဵတ်းဢီႈသင်ၼႆ ပၢႆတၢင်းမၼ်းၼၼ်ႉ ၵေႃႈ မၼ်းမိူၼ်ၸိူင်ႉၼင်ႇဝႃႈ ဢမ်ႇၸႅင်ႈလႅင်းဝႆႉႁႂ်ႈလႄႈ ဢမ်ႇတႅၵ်ႇလႅင်းဝႆႉႁႂ်ႈလႄႈ ႁဝ်းၵေႃႈတေငုမ်းငုမ်းႁဵတ်းမႃးၸိူင်ႉၼၼ် ၶႃႈၼေႃႈ။ ၵမ်းၼႆႉ ၵွၼ်ႇတေထိုင်ပၢႆတၢင်းၶႃႈၼႃႇ ၵေႃႈၼႂ်းၵၢင်တၢင်းၼႆႉ တွင်းႁဝ်းတေပဵၼ်မႃးလႆႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢဝ်တီႈမိူဝ်ႈ 2020 ၼႆႉ 2020 2020 2021 ၼႆႉၼေႃႈ ၵွၼ်ႇတေလိူၵ်ႈတင်ႈၼႆႉ ၶဝ်ႁဵတ်းပၢင်ၵုမ်လူင် တေႁဵတ်းပၢင်ၵုမ်လူင် UPC ၼႆၶႃႈၼေႃႈ၊ Union Peace Center ဢမ်ႇၼၼ်ၵေႃႈ မီးထႅင်ႈၶႃႈၼေႃႈ၊ ၶဝ်ၵေႃႈ Union Peace Conference ၶႃႈၼေႃႈ၊ ၶဝ်တေႁဵတ်းၼၼ်ႉၶႃႈၼေႃႈ၊ ၶဝ်တေႁဵတ်း Union Peace Conference တွၼ်ႈ ၵွၼ်ႇမၼ်းတေထိုင်တူဝ်ၼႆႉၼႆႉ ဢၼ်တၢဝ်းၶိူဝ်းၶႂ်ႈလႆႈဢီႈသင် ယၢင်းၶႂ်ႈလႆႈဢီႈသင် တႆးၶႂ်ႈလႆႈဢီႈသင်ၼႆ ႁႂ်ႈၵႂႃႇႁဵတ်းပၢင်ၵုမ်ႁႂ်ႈလႄႈၵေႃႈ တၢင်ႇၵႂႃႇတီႈမၢၼ်ႈ တၢင်ႇၵႂႃႇၼႂ်းပၢင်ၵုမ် ၶႃႈၼေႃႈ။ တၢင်ႇၵႂႃႇၼႂ်းပၢင်ၵုမ်ယဝ်ႉၼႆ ဢၼ်တႆးႁဝ်းယွၼ်းၵႂႃႇၼၼ်ႉ ႁူဝ်ၶေႃႈၸိူင်ႉၼႆ ဢၼ်တၢင်းၽၢႆႇလူင်ပွင်ၸိုင်ႈၶဝ်လႄႈသင် တၢင်းၽၢႆႇတပ်ႉသိုၵ်းၶဝ်လႄႈသင် တေဢဝ်ႁႃႉ ဢမ်ႇဢဝ် ပေႃးဢဝ်ပဵၼ်တူဝ်လႂ် ပေႃးဝႃႈမၼ်းဝႃႈ ဢၼ်တႆးတၢင်ႇမႃးၼႆႉ ၶေႃႈၼႆႉ ႁဝ်းဢဝ်ဢၼ်ၼႆႉၼႆႉ ႁဝ်းဢမ်ႇတၢင်ႇလွင်ႈဢီႈသင် ၸိူင်ႉၼႆၶႃႈၼေႃႈ။ ၵမ်းၼႆႉၶႃႈ ပေႃးမၢၼ်ႈဝႃႈ ႁဝ်းတၢင်ႇမႃး ႁဝ်းတေႁဵတ်းၸိူင်ႉၼႆၼႆ ၵမ်းၼႆႉ မၢၼ်ႈတေတၢင်ႇမႃး ႁဝ်းၶႃႈၵေႃႈပႆႇႁူႉ ၶႃႈၼေႃႈ ပႆႇႁူႉၶႃႈ။ ၵမ်းၼႆႉ တွင်းဝႃႈ တီႈတႄႉမၼ်းၼႆႉ NCA ၼႆႉ မၼ်းပႆႇလႆႈလူင်းလၢႆးမိုဝ်းပဵၼ်တၢင်းၵၢၼ်တီႈတႄႉၶႃႈ။ ပွင်ႇဝႃႈ NCA ၼႆႉ မၼ်းပႆႇၵိူတ်ႇ မၼ်းပႆႇၵိူတ်ႇတီႈတႄႉ ၶႃႈၼေႃႈ။ မၼ်းတူဝ်ပဵၼ်ၸၼ်ႉဝႃႈ ႁႂ်ႈမႃးဢုပ်ႇၵၼ်ၸိူင်ႉၼႆဝႆႉ ပဵၼ်ၸၼ်ႉႁႂ်ႈမႃးဢုပ်ႇၵၼ်ၸိူင်ႉၼႆဝႆႉ။ ယဝ်ႉၵေႃႈၼႆ ပေႃးဝႃႈ တီႈၶဝ် တူဝ်ၼႆႉၼႆႉ တီႈၶဝ်တူၵ်းလူင်းၵၼ်ဝႃႈ လၢႆၶေႃႈ လၢႆၶေႃႈၸႃႉၵႂႃႇ ၸိူင်ႉၼၼ်ၵေႃႈ ယင်းဢႃႈ မၼ်းပႆႇယဝ်ႉ မၼ်းၵေႃႈ တေမီးလၵ်းလၵ်း ပႆႇယဝ်ႉၼေႃႈ။ ပႆႇယဝ်ႉၶႃႈ မၼ်းမီးၼမ် ဢေႃႈၶႃႈ ပႆႇယဝ်ႉ။ ၵမ်းၼႆႉ ယဝ်ႉယဝ်ႉၼႆၼၼ်ႉ ဢၼ်ၶိုဝ်းဝႃႈ တႆးၶႂ်ႈလႆႈ မၢၼ်ႈၶႂ်ႈလႆႈၼႆ ယဝ်ႉၼႆ ၵမ်းၼႆႉ ၶဝ်တေတႆးႁဝ်း ၽၢႆႇယၢင်းၵေႃႈ ႁႂ်ႈၶိုၼ်းမိူဝ်းႁႃၵၢင်ၸႂ်ၵူၼ်းမိူင်းၶဝ်၊ ၽၢႆႇတႆးၵေႃႈ တေၶိုၼ်းႁႃမႃးႁႃၵၢင်ၸႂ်ၵူၼ်းမိူင်းႁဝ်းၼႆ ၸိူင်ႉၼၼ်ၵမ်းၼႆႉ ဝႃႈဢၼ်တေႁႂ်ႈၶိုၼ်းမႃးပဵၼ် ND ဝႃႈၼၼ်ၼႃႇ၊ ND ဝႃႈတႄႉ Nationwide Dialogue ၼႆ ၶိုၼ်းမႃးဢုပ်ႇၵူၼ်းမိူင်းၶဝ် တေပၼ်ၶၢဝ်းယၢမ်းမႃးဢုပ်ႇၵူၼ်းမိူင်းၶဝ် တူၵ်းလူင်းၵၼ်ၼၼ်ႉ။ ဢၼ်ႁဝ်းၵႂႃႇတၢင်ႇမၢၼ်ႈၵေႃႈ ယွမ်းႁပ်ႉဢဝ်၊ ဢၼ်မၢၼ်ႈမႃးတၢင်ႇႁဝ်းၵေႃႈ ယွမ်းႁပ်ႉၼႆ ၵမ်းၼႆႉ ႁဝ်းၸင်ႇတေလႆႈလူင်းႁႃၵူၼ်းမိူင်း ၽၢႆႇၵူၼ်းမိူင်းမၼ်း ၵမ်းၼႆႉ ပေႃးမႃးႁႃၵူၼ်းမိူင်းၽႂ်ၵူၼ်းမိူင်းမၼ်းၼႆႉ ၶဝ်ဝႃႈ မိူဝ်ႈပႆႇၵႂႃႇႁဵတ်းသင် ႁဝ်းသမ်ႉဢုပ်ႇၵၼ် ပႆႇၵႂႃႇတူၵ်းလူင်းမၢၼ်ႈမႃး ဢဝ်တွင်ႇလႆႈမႃးဢုပ်ႇၵၼ်ဝႃႈၼၼ် ၵေႃႈမၼ်းပဵၼ်မႅၼ်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၶႂၢမ်းထၢမ်ၶႃႈၼေႃႈ။ ယဝ်ႉၵမ်းၼႆႉ သင်ဝႃႈ ဢူဝ်ႇၶေႇ တေမႃးႁဵတ်းပၢင်ၵုမ်တူၵ်းလူင်းၵၼ်ၼၼ်ႉၼႆ မၼ်းသမ်ႉပၼ်ႁဝ်းၶႃႈ မႃးဢုပ်ႇၵူၼ်းမိူင်းၼႆ မိူၼ်ၼင်ႇၼႆၶႃႈၼႃႇ။ မိူၼ်ၼင်ႇဝႃႈ တေဢုပ်ႇတွင်ႇၵျီး တေႁဵတ်းပၢင်ၵုမ် ဢုပ်ႇၵူၼ်းမိူင်းတီႈတွင်ႇၵျီးၼႆႉ သိုၵ်းၶဝ်ႁဵတ်းၼၼ်ႉ ယွၼ်ႉၼၼ်ႉ ၶဝ်ဢမ်ႇပၼ်ၶႃႈလူး။ တေၵႂႃႇႁဵတ်းလႃႈသဵဝ်ႈၵေႃႈ ဢမ်ႇပၼ်။ ဢၼ်ဝႃႈယွၼ်းဢုပ်ႇၵူၼ်းမိူင်းၼၼ်ႉၶႃႈၼႃႇ ၼေႃႈ ဝႃႈတၢင်းမၢၼ်ႈတၢင်းၶဝ် ႁဝ်းတေလႆႈတူၵ်းလူင်းၵၼ်ၸိူင်ႉႁိုဝ် ႁဝ်းတူၵ်းလူင်းၵၼ်ၸိူင်ႉႁိုဝ်ၼႆ သိုၵ်းၶဝ်ယွၼ်းသပ်းလႅင်းပၼ်ၵူၼ်းမိူင်း တႃႇႁႂ်ႈၵူၼ်းမိူင်း ဢၼ်ၼႆႉ ႁမ်ႉပႆႇၵပ်းၵၢႆႇလွင်ႈၶႂၢမ်းမၼ်ႈၶူင်း ဢၼ်ဝႃႈၼၼ်ႉၼႆႉၼေႃႈ။ ဢေႃႈ ယင်းပႆႇၶႃႈ ယင်းပႆႇထိုင်တူဝ်ၼၼ်ႉ ၵေႃႈမၼ်းတေမႃးႁဵတ်းတီႈပၢင်လူင် မၢၼ်ႈပေႃးႁႄႉႁၢမ်ႈဝႆႉဢဝ်ၼေႃႈ။ ဢေႃႈ မၢၼ်ႈတေႁႄႉႁၢမ်ႈဝႆႉၼႃႇ။ တေႃႈဢၼ်ဝႃႈ ႁဝ်းၶႃႈတေၵႂႃႇဢုပ်ႇၵၼ်တင်းမၢၼ်ႈ ဝႃႈႁဝ်းတေတၢင်ႇတင်းမၢၼ်ႈ မၢၼ်ႈတေႁပ်ႉၶေႃႈလႂ် ႁဝ်းၶႃႈၵေႃႈပႆႇႁူႉ။ ႁပ်ႉမႃးယဝ်ႉ မၼ်းတေပဵၼ်တၢင်းဢၵျူဝ်းႁဝ်းႁႃႉ ပဵၼ်ဢၵျူဝ်းၵေႃႈပႆႇႁူႉ။ ၵမ်းၼႆႉ မၢၼ်ႈတေမႃးတၢင်ႇႁဝ်းၸိူင်ႉႁိုဝ် ႁဝ်း ဢၼ်မၢၼ်ႈၶႂ်ႈလႆႈၼၼ်ႉ ပဵၼ်ဢီႈသင်ၵေႃႈ ႁဝ်းၶႃႈၵေႃႈပႆႇႁူႉ။ ယဝ်ႉၵေႃႈပႆႇႁူႉ ဢၼ်ၼႆႉၵေႃႈပႆႇႁူႉၶႃႈၼေႃႈ။ ဢမ်ႇႁူႉယဝ်ႉၵေႃႈ ၼႆႉလၢၵ်ႈဝေးလႃးၵႂႃႇတိၵ်းတိၵ်း ၸၼ်ၶၢဝ်းယၢမ်းၵႂႃႇတိၵ်းတိၵ်း ၸၼ်ၶၢဝ်းယၢမ်း တႆးၶဝ်ပႆႇႁႃၶေႃႈတၢင်ႇဢၼ်မႃးယဝ်ႉ ယၢင်းၵေႃႈ ပႆႇႁႃၶေႃႈတၢင်ႇဢၼ်မႃးယဝ်ႉ ပႆႇၸၢင်ႈတူၵ်းလူင်းၵၼ် ပိူၼ်ႈၵေႃႈၸၼ်ဝေးလႃးၵႂႃႇတိၵ်းတိၵ်း။ ယဝ်ႉၵေႃႈၼႆ ပေႃးဝႃႈ ဢူဝ်ႇၶေႇ ဢဝ်ၼႆၵေႃႈ ဢမ်ႇႁႂ်ႈႁဝ်းၶိုၼ်းလူင်းႁႃသဵင်ၵူၼ်းမိူင်းၼႆ။ မိူဝ်ႈၼၼ်ႉ ၵူႈပွၵ်ႈၼႆႉ ၸဝ်ႈသိုၵ်းၵေႃႈ ယၢမ်ႈႁဵတ်းမိူၼ်ၶဝ်ဝႃႈၼၼ်ႉၼႃႇ။ တေမႃးႁႃသဵင်ၵူၼ်းမိူင်းၵေႃႈ ဢမ်ႇပၼ်ႁဵတ်း၊ တေမႃးႁဵတ်းပၢင်လူင်ၵေႃႈ ဢမ်ႇပၼ်ႁဵတ်း၊ သုတ်းထၢႆႉ တေမိူဝ်းႁဵတ်းလၢင်းၶိူဝ်းၵေႃႈ ဢမ်ႇပၼ်ႁဵတ်း၊ သုတ်းထၢႆႉ လႆႈပၢႆႈၶိုၼ်ႈမိူဝ်း ၶိုၼ်ႈမိူဝ်းႁဵတ်းတီႈလွႆတႆးလႅင်း။ တႄႇပေႃးပဵၼ်ၸိူင်ႉၼႆမႃးၼႆၼႆႉ လွင်ႈဢၼ်ဝႃႈၶဝ်တူၵ်းလူင်းၵၼ်ၵေႃႈ ႁဝ်းတေယိုဝ်းႁႃသဵင်ၵူၼ်းမိူင်းၼႆလႄႈ ၵႂႃႇႁႂ်ႈတေႃႇပေႃးထိုင်ၸၼ်ႉ UPC ၶႃႈ။ ၸၼ်ႉ UPC ဝႃႈၼႆႉ Union Peace Conference ၼၼ်ႉ ဢၼ်တေမႃးတူၵ်းလူင်းၵၼ်ၼႆလႄႈ ပေႃးဝႃႈမႃးထိုင်ၸၼ်ႉၼၼ်ႉယဝ်ႉၼႆ NCA ၼႆႉ တွင်ႈလႆႈယဝ်ႉၶႃႈ၊ တွင်ႈလႆႈပဵၼ်ထႃႇဝွၼ်းၵႂႃႇ၊ တွင်ႈလႆႈပဵၼ်ထႃႇဝရၵႂႃႇ။ မႃးထိုင်ၸၼ်ႉတီႈဝႃႈ မိူၼ်သိုၵ်းလဵပ်ႈၼႆႉၶႃႈၼႃႇ တေႃႈလဵဝ်ၼႆႉၼေႃႈ။ မိူၼ်ၸိူင်ႉဝႃႈ မီးၵေႃႈလူဝ်ႇလူဝ်ႇ ဢမ်ႇမီးၵေႃႈလူဝ်ႇလူဝ်ႇ ပေႃးယဝ်ႉၵေႃႈ ပဵၼ်ၽွၼ်းလီၵေႃႈလူဝ်ႇလူဝ်ႇ ဢမ်ႇပဵၼ်ၽွၼ်းလီၵေႃႈလူဝ်ႇလူဝ်ႇၶႃႈၼေႃႈ။ ပေႃးတူၺ်းၸိူင်ႉၼႆၶႃႈ ၼႆႉ ၸိူဝ်းဝႃႈ လူင်ပွင်ၸိုင်ႈၶိုၼ်းပေႃႇမႂ်ႇမႃးၼႆၼႆႉ မၼ်းတေလႆႈၶိုၼ်းၵႂႃႇၸွမ်းၸိူင်ႉၼႆၶႃႈ။ ပေႃးၵႂႃႇၸွမ်းၸိူင်ႉၼႆၼႆ ၵမ်းၼႆႉ ပေႃးဝႃႈတူၵ်းလူင်းၵၼ်ယဝ်ႉ ႁဝ်းတေလူင်းႁႃသဵင်ၼႆ တွင်ႈတႆးႁဝ်းတေ တွင်ႈမၢၼ်ႈတေပၼ်တႆးႁဝ်းႁႃသဵင်ၵၼ်ဝႃႈ ႁဝ်းၵႂႃႇတၢင်ႇမၢၼ်ႈၸိူင်ႉၼႆယဝ်ႉ မၢၼ်ႈမႃးတၢင်ႇႁဝ်းၸိူင်ႉၼႆယဝ်ႉ ၵူၼ်းမိူင်းႁဝ်းႁၼ်ထိုင်ၸိူင်ႉၼႆ တွင်ႈမၢၼ်ႈတေပၼ်ႁဝ်းဢုပ်ႇၵၼ် တေႃႈလဵဝ်လဵဝ် တင်းၵူၼ်းမိူင်း ၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ ၵမ်းၼႆႉၼေႃႈ။ ယဝ်ႉၵမ်းၼႆႉ ပေႃးႁဝ်းၶႃႈမႃးတူၺ်း ဢူဝ်ႇၶေႇ ပေႃးထိုင်ၵႂႃႇၸၼ်ႉၼၼ်ႉယဝ်ႉ ပေႃးဝႃႈတူၵ်းလူင်းၵၼ်ယဝ်ႉၼႆ ၵမ်းၼႆႉ ပၢႆထၢင်းမၼ်း မိူၼ်ၸိူင်ႉၶဝ်ဝႃႈမႃးၵႆႉ ၶဝ်လႆႈၶိုၼ်းမႃးႁဵတ်းပၢင်ၵုမ်လူင်ပွၵ်ႈၵမ်း 21 ပၢင်လူင်ပွၵ်ႈၵမ်း 21 ၼႆႉ လၵ်ႉၶၼႃႇပဵၼ်ၸိူင်ႉႁိုဝ် ပိူင်ပဵၼ်ၸိူင်ႉႁိုဝ် တႆးတေမီးဢၵျူဝ်းၸိူင်ႉႁိုဝ် ႁဝ်းတေယူႇၸွမ်းမၢၼ်ႈၵႂႃႇၼၼ်ႉ ႁဝ်းတေလႆႈဢီႈသင် မိူင်းတႆးၼၼ်ႉ တေမီးပိူင်ဢီႈသင်ၼႆ ဢၼ်ၼႆႉၵေႃႈ ဢမ်ႇမီးၽႂ်လၢမ်းႁူႉၶႃႈ။ မိူၼ်ၼင်ႇႁိူၼ်းၵႃယၢင်းဝၢင်းၼႆႉၼေႃႈ သင်ၸိူဝ်ႉဝႃႈ ႁဝ်းလႆႈဢုပ်ႇၵၼ်ၼႆ ပၢႆတၢင်းမၼ်းမႃးထိုင် UPC ၼၼ်ႉၵၼ်ၼႃႇ။ ယဝ်ႉၵေႃႈၼႆ ႁဝ်းၶႃႈမႃးတူၺ်းထႅင်ႈ ဢၼ်ယၢင်ႇၶဝ် ဢၼ်ယၢင်ႇၶဝ်ၵေႃႈ NCA ၼႆႉ ပေႃးႁဝ်းၶႃႈမႃးတူၺ်း ဢၼ်ႁဝ်းၶႃႈလႆႈလဵပ်ႈႁဵၼ်းတူၺ်းၶႃႈၼေႃႈ NCA ၼႆႉ ၸႂ်ႈၶႃႈၼေႃႈ NCA တင်းမၢၼ်ႈတင်းတႆးၼႆႉ ဢဝ်ဢထိပ်ႉပႄႇမၼ်းမိူၼ်ၵၼ်ၶႃႈၼေႃႈ။ မၼ်းမီးယူႇ ၼႂ်းသီႇၶေႃႈၶႃႈၼေႃႈ။ ၶႃႈတေဢဝ် မိူဝ်ႈၵႆႈၼႆႉ ဢေႃႈၶႃႈ ၶႃႈလႆႈႁႃလိူၵ်ႈဝႆႉၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈၵႂႃႇႁၼ်ၺႃးမႃးၼႆလႄႈ ၶႃႈၵေႃႈတေဢဝ်မႃးလၢတ်ႈၶိုၼ်းၶႃႈၼေႃႈ။ ၵမ်းၼႆႉ ၶႃႈသျႄးတူၺ်းၵွၼ်ႇၶႃႈၼေႃႈ။ ဢေႃႈ ၶႃႈတေသျႄးတူၺ်းၵွၼ်ႇၶႃႈ။ သင်ၸိူဝ်ႉဝႃႈ NCA ၼၼ်ႉ ႁဝ်းၶႃႈတေလႆႈမႃးႁူႉဝႃႈ မၢၼ်ႈၼႆႉမၢႆထိုင်ၸိူင်ႉႁိုဝ် NCA ၶဝ် ႁဝ်းၼႆႉသမ်ႉမၢႆထိုင်ၸိူင်ႉႁိုဝ်ၼႆ ဢဝ်ဢၼ်ၼႆႉ ႁဝ်းၶႃႈတေလႆႈမႃးသျႄးဢိတ်းၼိုင်ႈၶႃႈၼေႃႈ။ Share screen. ၵေႃႈ ဢၼ်ၼႆႉတႄႉ တေပဵၼ်ၵပ်းၵၢႆႇလွင်ႈ NCA ၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ တီႈဢၼ်ႁဝ်းၶႃႈတေဢုပ်ႇၵၼ်တႄႉၵေႃႈ မၼ်းၵေႃႈ ၵွပ်ႈသင်လႄႈ ၵူၺ်းၼႃႇ ဢၼ်ၼႆႉတႄႉၵေႃႈ ဢဝ်မႃးႁႅင်းၼႆႉၼႄပၼ် ၶႆႈၼႄပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၶႆႈၼႄပၼ်ပီႈၼွင်ႉၶဝ် မိူၼ်ၸိူင်ႉဝႃႈ ၵွၼ်ႇမၼ်းတေၵႂႃႇပဵၼ်ပၼ်ႁႃပွတ်းႁွင်ႇ မူတ်းၼၼ်ႉၼႃႇၼေႃႈ။ ဢေႃႈ ပွတ်းႁွင်ႇၼၼ်ႉၶႃႈ ၶႃႈတေလၢတ်ႈၼႄမၼ်းၵေႃႈ မိူၼ်ၼၼ်ၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း NCA မၢၼ်ႈၼႆႉ မၢၼ်ႈႁဵတ်းသင်ၼႆ မၢၼ်ႈမီးဝႆႉ တၢင်းယိူင်းဢၢၼ်းပိူၼ်ႈၶႃႈၼေႃႈ။ တႄႇဝႃႈ ဢၼ်ႁဝ်းၶႃႈလႆႈႁဵၼ်းႁူႉမႃးတႄႉ ႁဵတ်းလႆႈမၢၼ်ႈၼႆႉ ၶႂ်ႈႁဵတ်းလွင်ႈငမ်းယဵၼ် ၸွမ်းႁဝ်း ဢၼ်ဝႃႈၼၼ်ႉ။ မိူဝ်ႈႁဝ်းၶႃႈလႆႈလဵပ်ႈႁဵၼ်းတူၺ်းၼႆႉ မၢၼ်ႈၼႆႉ မၼ်း ဢၼ်ႁဝ်းၶႃႈလႆႈလဵပ်ႈႁဵၼ်းၼႆႉ ၶႃႈလႆႈပၼ်းထိုၵ်းဝႆႉတႄႉ ၼိုင်ႈၼႆႉ ၵွပ်ႈမၢၼ်ႈၶႂ်ႈ ၶဝ်ဝူၼ်ႉဝႃႈ ၵမ်ႇၽႃႇတေပူတ်းပႅတ်ႈ ၸိုဝ်ႈႁၢႆႉၸႃႉ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းၶဝ် ငိုၼ်းတွင်းဢၼ်ၽင်ဝႆႉတၢင်းၼွၵ်ႈမိူင်းၸိူဝ်းၼၼ်ႉၵေႃႈ တေၸႂ်ႉၸၢႆႇလႆႈၶိုၼ်း ထုၵ်ႇတွင်ႈၸွမ်းၵူတ်းမၢႆၵမ်ႇၽႃႇတဵမ်တဵမ် သမ်ႉတေပူတ်းပႅတ်ႈလွင်ႈႁႄႉႁၢမ်ႈပၢႆးမၢၵ်ႈမီးၶဝ်ပႅတ်ႈ ၸိူဝ်းၼႆႉလႄႈယဝ်ႉၼႆၶႃႈၼေႃႈ။ မိူဝ်ႈတေႁဵတ်းလွင်ႈ NCA ၶဝ်တႄႇမႃးတင်ႈတႄႇမိူဝ်ႈ 2010 ၶႃႈ၊ မိူဝ်ႈ 2010 ၶႃႈၼေႃႈ။ ယဝ်ႉၵမ်းၼႆႉ ပေႃး 2013 ၼႆႉ မၢၼ်ႈတေၸတ်းသီးၵဵမ်းၶႃႈ။ မၢၼ်ႈၵူဝ်ၸတ်းသီးၵဵမ်းဢမ်ႇလႆႈၶႃႈ၊ ပေႃးဝႃႈၶဝ်ပိူၼ်ႈမႃးမိူင်းမၢၼ်ႈၼႆႉ မၼ်းၸတ်းသီးၵဵမ်းဢမ်ႇလႆႈ၊ ၵွပ်ႈပိူဝ်ႈဝႃႈ မိူင်းမၢၼ်ႈၼႆႉ မၼ်းမီးၵူၼ်းလုၵ်ႉၽိုၼ်ႉၼမ်ၼႃႇၼႆၼႆႉ ပိူၼ်ႈၸင်ႇဝႃႈ ၶႂၢမ်းပွတ်ႇၽႆး ဢမ်ႇပေႃး ၶႂၢမ်းပွတ်ႇၽႆးဢမ်ႇမီးၼႆလႄႈ တႄႇဝႃႈ မိူဝ်ႈ 2010 ၼၼ်ႉ မၢၼ်ႈၼႆႉလိူမ်ႈ မၢၼ်ႈၼႆႉတႄႇၸႃႉမႃးဢုပ်ႇဝႃႈ လူဝ်ႇႁဵတ်းလွင်ႈငမ်းယဵၼ်။ မၢၼ်ႈၼႆႉ မၼ်းမီးဝႆႉၸိူင်ႉၼႆၶႃႈၼေႃႈ။ တႃႇဝႃႈၼၼ်ၼႆႉ ၶဝ်ၼႆႉ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ မၼ်းႁၢဝ်ႈႁႅင်းၼႃႇၶႃႈ။ တီႈမိူဝ်ႈ 1996 ဢၼ်ၶဝ်မၢင်ၸွမ်းတၢပ်ႇထႃႉႁူဝ်ၸိူဝ်းၼၼ်ႉ ဢၼ်ၶဝ်မၢင်ၵလဵင်ႇ ပေႃးလႆႈပၢႆႈမႃးယူႇၸွမ်းဢုပယုတ်ႈ မိူင်းထႆး ပေႃးလႆႈမီး ရႅပ်ႉၽျူႇၵျီး ၽူႈလီႉၽႆး ၶၢႆႉၽူႈလီႉၽႆးၵဝ်ႈႁႅင်ႇၸိူဝ်းၼၼ်ႉၼႆ မၢၼ်ႈၼႆႉ ၽွင်းၼၼ်ႉၼႆႉ ၸိုဝ်ႈသဵင်ၶဝ်ၼဝ်ႈၼႃႇၶႃႈ။ ၵမ်းၼႆႉ သမ်ႉလူဝ်ႇမႃးၸတ်းသီးၵဵမ်းဢဝ် သမ်ႉထႅင်ႈ တေႃႇမႃး သမ်ႉလူဝ်ႇလႆႈမႃးပဵၼ် ဢုၵ်ႉၵထ ဢႃႇသီႇယၼ်ႇ ၼႆၼၼ်ႉ ၶဝ်တေယိုဝ်းၵႄႈလႃႇၼႆၼႆႉ မိူဝ်ႈလဵဝ်ၼႆႉ ၸင်ႇဝႃႈ ၼိုင်ႈၼႆႉ ဢဝ်လွင်ႈဢၼ်ဝႃႈ လူဝ်ႇလႆႈမႃးဢုပ်ႇၵၼ် ႁဵတ်းလွင်ႈငမ်းယဵၼ် ဝႃႈၸိူင်ႉၼႆၼႃႇ ၼေႃႈ။ ဢၼ်တီႈတႄႉၼႆႉ ပိူၼ်ႈၶႂ်ႈဢုပ်ႇႁဝ်းၼႆႉ မၢႆၶႂၢမ်းဝႃႈ ပိူၼ်ႈမီးလွင်ႈတၢင်းၶွင်ပိူၼ်ႈ၊ ပိူၼ်ႈၶႂ်ႈဢဝ်မၢၵ်ႇတူဝ်ၼႆႉ မႃးလႅၵ်ႈတူဝ်ၼၼ်ႉၼႆၼၼ်ႉ ပိူၼ်ႈမီးဝႆႉၸိူင်ႉၼၼ်ၶႃႈၼေႃႈ။ တႄႇတႆးႁဝ်းၶႃႈတႄႉ မီးတီႈႁဝ်းၶႃႈႁူႉ၊ တႄႇႁဝ်းၶႃႈလႆႈႁၼ်တႄႉ မိူၼ်ၸိူင်ႉၼင်ႇဝႃႈ ၼိုင်ႈ ၵွပ်ႈပိူဝ်ႈၶဝ်ၼႆႉ မီးၸိုဝ်ႈႁၢႆႉ ႁၼ်ဝႃႈ ပေႃးၶဝ်ႁဵတ်းလွင်ႈႁူမ်ႈတုမ်ၼႆႉ ပေႃးၶဝ်ႁဵတ်းလွင်ႈငမ်းယဵၼ်ၼႆႉ လွင်ႈဢၼ်ၸိုဝ်ႈႁၢႆႉၶွင်ၶဝ်ၼႆႉ ပိူၼ်ႈၵေႃႈတေပူတ်းပႅတ်ႈ ၶႃႈၼေႃႈ။ ဢၼ်ငိုၼ်းၶဝ်ၵေႃႈ ဝႆႉတၢင်းၼွၵ်ႈၼၼ်ႉၵေႃႈ ၶဝ်တေၸႂ်ႉၸၢႆႇလႆႈ ၶႃႈၼေႃႈ။ သမ်ႉဢၼ်ပိူၼ်ႈႁႄႉဝႆႉ ပၢႆးမၢၵ်ႈမီးၵေႃႈ ၸိူဝ်းၼၼ်ႉၵေႃႈ ပိူၼ်ႈတေပိုတ်ႇပၼ်။ သမ်ႉထႅင်ႈၶဝ်ၼႆႉၶႃႈ တႃႇတေၸတ်းႁဵတ်း ပွႆးလဵၼ်ႈႁႅင်း သီးၵဵမ်းၼၼ်ႉၶႃႈ ၶဝ်လူဝ်ႇလႆႈတူဝ်ၼႆႉၶႃႈ။ ပေႃးၶဝ်လႆႈၸတ်းတူဝ်ၼႆႉ ဢၼ်ၼၼ်ႉ မၼ်းပွင်ႇဝႃႈ ငိုၼ်းတွင်းတီႈဢၼ်ၶဝ် ပိူၼ်ႈတေမႃးႁဵတ်းသီးၵဵမ်း ပိူၼ်ႈတေမႃးၶဝ်ႈပွႆးသီးၵဵမ်းၼၼ်ႉ ၶဝ်တေလႆႈငိုၼ်းၼႆႉ မႁႃႇသၢၼ်ၶႃႈၼေႃႈ။ တႄႇဝႃႈ တီႈၵၼ်ၼႆႉ မၢၼ်ႈၼႆႉ တိုၼ်းၵွၼ်ႇပီ 2013 ၼႆႉ မၼ်းတိုၼ်းတေလႆႈႁႂ်ႈမီးလွင်ႈငမ်းယဵၼ် ၶႃႈၼေႃႈ။ ယဝ်ႉၵမ်းၼႆႉ တႃႇတေၸတ်းႁဵတ်းပွႆးလဵၼ်ႈႁႅင်းသီးၵဵမ်းသေ ပူတ်းၸိုဝ်ႈၼဝ်ႈၶဝ် လွင်ႈဝႃႈမိူင်းမၢၼ်ႈၼႆႉ သုၵ်ႉသၵ်ႉ ဢမ်ႇၵတ်းယဵၼ်ၽေးၶဵၼ် မီးၽေးၶဵၼ်ၵူႈတီႈၼႆလႄႈယဝ်ႉၼႆၶႃႈၼေႃႈ။ ၵေႃႈလႆႈမႃးၼႆလႄႈ ၸတ်းသီးၵဵမ်းၵႂႃႇ ၵွပ်ႈသင်ဝႃႈ ၵွပ်ႈပိူဝ်ႈဝႃႈ ၶဝ်မႃးလူင်းလၢႆးမိုဝ်းၵၼ် 13 ၸုမ်းၼႆၼေႃႈ၊ တေႁဵတ်းလူင်းလၢႆးမိုဝ်းၵၼ် 13 ၸုမ်း။ ဢၼ်ၼၼ်ႉ ပေႃးမႃးတူၺ်းထႅင်ႈဢၼ်ၼိုင်ႈၼႆႉ တႃႇတေလႆႈပဵၼ်ႁူဝ်ပဝ်ႈၼင်ႈၸိုင်ႈမိူင်းဢႃႇသီႇယၼ်ႇ ၸဵင်ႇၸၢၼ်းမၼ်းဢွၵ်ႇၵၼ်ၼေႃႈ။ ပေႃးၼၼ် ဢုၵ်ႉၵထၼႆႉ တူၵ်းမႃးပဵၼ်ဢၼ်လႄႈမၢၼ်ႈၼေႃႈ၊ တူၵ်းမႃးပဵၼ်ၵမ်းမၢၼ်ႈ တေလႆႈၵႂႃႇၼင်ႈ ၵူၼ်းလႂ်ပိူၼ်ႈၵေႃႈလႆႈဝႃႈ ႁပ်ႉသူလႆႈ ၵွပ်ႈပိူဝ်ႈဝႃႈ မိူင်းသူၼႆႉ မၼ်းၵတ်းယဵၼ် ၵွပ်ႈပိူဝ်ႈဝႃႈ မိူင်းသူၼႆႉ မီးလွင်ႈဢိၵ်ႇတၢၵ်ႈၵူၼ်းမိူင်းၼႆၼႆႉ မၢၼ်ႈၵေႃႈ ၼင်ႇႁိုဝ်တေပဵၼ်ဢုၵ်ႉၵထဢႃႇသီႇယၼ်ႇ။ ပေႃးပဵၼ်ဢုၵ်ႉၵထဢႃႇသီႇယၼ်ႇၼႆၼႆႉ မၼ်းပွင်ႇဝႃႈ 2 ပီၶႃႈ။ 2 ပီၼႆႉ မၼ်းတေႁၢႆၸႂ်လႆႈလႄႈ မၼ်းတေသႃမၢတ်ႈပင်းၶပ်ႉလႆႈ ပၢႆးမၢၵ်ႈမီးၵေႃႈယဝ်ႉ ပၢႆးႁူမ်ႇလူမ်ႈၵေႃႈယဝ်ႉ ပၢႆးၵၢၼ်ၵႃႉၶၢႆၵေႃႈယဝ်ႉ မၼ်းၵေႃႈတေမီးလူမ်းႁၢႆၸႂ်ၶႃႈၼေႃႈ။ ၽွင်းၼၼ်ႉၼႆႉ ပေႃးၽႂ်ပဵၼ်ဢုၵ်ႉၵထၼႆ ဢၼ်တီႈၼိုင်ႈၵေႃႈ ၼႂ်းမိူင်းၼိုင်ႈၵေႃႈ ၵႃႈတေလႆႈဢဝ်ၸွမ်းမၼ်းဝႃႈၶႃႈၼေႃႈ။ မၼ်းမီးဢႃႇၼႃႇဢေႃႈ။ ၵမ်းၼႆႉၶႃႈ ၼမ်ႉတွၼ်းမၢၼ်ႈၸၢင်ႈၸႂ်ႉမိူင်းၼၼ်ႉ ၸႂ်ႉမိူင်းၸိူဝ်းၼၼ်ႉ ၵမ်ႉထႅမ်ပၼ် ဢၼ်ၶဝ်ၶႂ်ႈႁဵတ်း။ တီႈဢေႇသုတ်းမၼ်း မၼ်းမိူဝ်ႈသိုၵ်းမၢၼ်ႈၶႂ်ႈၵႂၢတ်ႇလၢင်ႉၸၢဝ်းၶိူဝ်းထႅင်ႈၵမ်းၼိုင်ႈ မိူင်းၸိူဝ်းၼၼ်ႉ တေဝႃႈၼႆႉပဵၼ်ပၼ်ႁႃၽၢႆႇၼႂ်းမိူင်းၶဝ်ၵူၺ်း၊ ႁဝ်းၶႃႈဢမ်ႇတၢင်ႇတီႈသင်သင်လႆႈ။ ပေႃးဝႃႈၶဝ်ပဵၼ်ဢုၵ်ႉၵထဢႃႇသီႇယၼ်ႇၼၼ်ႉၼႆ ၶဝ်မႃးဝၢင်းသင်ၵေႃႈလႆႈမူတ်းဢႃႈ။ မိူင်း 11 မိူင်းၼႆႉ ပိူၼ်ႈၵေႃႈဢမ်ႇမႃးသႅၵ်ႇသႅင်းၶဝ်မိူၼ်ၵၼ်ၼႃႇ။ ဢေႃႈ ၼႆၶႃႈ ထႅင်ႈၵမ်းလိုၼ်းသုတ်းၼႆႉ မၢၼ်ႈႁၢင်ႈႁႅၼ်းဝႆႉ တႃႇတေပဵၼ် AEC ၼၼ်ႉၶႃႈ။ မၢၼ်ႈၵေႃႈမီးၶႂၢမ်းဝင်ဝႆႉ တႃႇတေမႃးပဵၼ် AEC။ AEC ၼႆႉ မၢႆၶႂၢမ်းဝႃႈ တေလႆႈႁူမ်ႈပၢႆးမၢၵ်ႈမီးၵၼ် တင်းမိူင်းဢႃႇသီႇယၼ်ႇ။ ပေႃးဝႃႈမၼ်းဢမ်ႇမီးလွင်ႈၵတ်းယဵၼ်ၼႂ်းမိူင်းမၢၼ်ႈၼႆ တႃႇတေႁူမ်ႈပၢႆးမၢၵ်ႈမီးၵၼ်တင်းဢႃႇသီႇယၼ်ႇၼႆ ၶဝ်ၵေႃႈ မၼ်းတေယၢပ်ႇၶႃႈၼေႃႈ၊ တေၶဝ်ႈဢွၵ်ႇယၢပ်ႇ။ ၵွပ်ႈပိူဝ်ႈဝႃႈ ၼႂ်း ၵူတ်းမၢႆ AEC ၼေႃႈ ASEAN Economic Community ၼႆႉ မၼ်းတေၵႂႃႇမႃးလူၺ်ႈဢမ်ႇမီး ၽၢတ်ႉသပွတ်ႉၵေႃႈလႆႈ ဢမ်ႇမီးဝီႇသႃႇၵေႃႈလႆႈ တေၵႃႉၶၢႆမိူင်းလႂ်မိူင်းၵေႃႈလႆႈ မိူင်းတေႃႇမိူင်း မႃးလူင်းတိုၼ်းၼႂ်းမိူင်းၽႂ်မိူင်းမၼ်းၵေႃႈလႆႈၼႆ မၢၼ်ႈၼႆႉႁမ်ႉ ႁၼ်ဝႆႉဝႃႈ ပေႃးဝႃႈမၼ်းပဵၼ် ၶဝ်ၶဝ်ႈလႆႈ AEC ၼႆ တိုဝ်ႉတၢင်းဢၼ်ၶဝ်တေၵႂႃႇလူင်းတိုၼ်းလႆႈသင် ဢၼ်တိုဝ်ႉတၢင်းဢၼ်ၶဝ်တေႁဵတ်းပၢႆးမၢၵ်ႈမီး မိူင်းလႂ်မိူင်းလႂ်သင်ၼႆ ၶဝ်တေလႆႈၶႃႈၼေႃႈ။ ပေႃးဝႃႈၸိူင်ႉၼၼ်ၼႃႇ သမ်ႉထႅင်ႈဢၼ်ၼိုင်ႈၼႆႉ ၶေႃႈထီႉ 6 ၼႆႉ ၵမ်းလိုၼ်းသုတ်းၼႆႉၶႃႈၼေႃႈ ႁၼ်ဝႃႈမၢၼ်ႈၼႆႉ တေလႆႈၶိုၼ်းသၢင်ႈဢဵၼ်ႁႅင်းထႅင်ႈ တႃႇတေၵႂၢတ်ႇလၢင်ႉ ၸၢဝ်းၶိူဝ်းၸိူဝ်းၼႆႉၼႆလႄႈ ပေႃးႁဝ်းမႃးတူၺ်းၼႆႉ သႃႁဵတ်ႇတီႈဢၼ်မၢၼ်ႈၶႂ်ႈလႆႈလွင်ႈငမ်းယဵၼ် ယိုၼ်ႈမိုဝ်းမႃး တႃႇတေႁဵတ်းလွင်ႈငမ်းယဵၼ်ၼႆႉ ပေႃးႁဝ်းၶႃႈၵႂႃႇၶူၼ်ႉလိုၵ်ႉလိုၵ်ႉမၼ်းၼႆၼႆႉ ဢၼ်မၢၼ်ႈၶႂ်ႈႁဵတ်းလွင်ႈငမ်းယဵၼ်ၼႆႉ ပိူၼ်ႈမီးဝႆႉတၢင်းယိူင်းဢၢၼ်းၶွင်ပိူၼ်ႈ ပိူၼ်ႈမီးဝႆႉတၢင်းယိူင်းဢၢၼ်းၶွင်ပိူၼ်ႈ ၽိူဝ်ႇႁဵတ်းၵႂႃႇယဝ်ႉၼႆၵေႃႈ တၢင်းယိူင်းဢၢၼ်းၶွင်ၶဝ်လၢတ်ႈမႃးၸိူဝ်းၼႆႉ ၶဝ်လႆႈၵႂႃႇမူတ်းၵၼ်မႃးၼေႃႈ။ လႄႈၵေႃႈၼႆ ပေႃးႁဝ်းၶႃႈမႃးတူၺ်း မႃးထိုင်ၶၼ်ႈဝႃႈ National Ceasefire Agreement nationwide ၶႃႈၼေႃႈ တီႈၼႆႈၶႃႈ ႁဵတ်းတိတ်းၵၼ် nationwide ceasefire agreement ၼႆႉၵေႃႈ ၼႂ်းဢထိပ်ႉပႄႇ ဢၼ်တၢင်းႁၼ်ထိုင်မၢၼ်ႈ ၼႂ်းတၢင်းႁၼ်ထိုင်တႆး မၼ်းမိူၼ်ၵၼ်။ တၢင်းႁၼ်ထိုင်မၢၼ်ႈၼၼ်ႉ မၼ်းၶႂ်ႈၺွပ်းၸၢဝ်းၶိူဝ်း တေႃႇပေႃးထိုင်တပ်ႉသိုၵ်းႁဝ်းၶႃႈၼၼ်ႉ ႁႂ်ႈမႃးယူႇပႃႈတႂ်ႈဢလၢတ်ႇလုၵ်ႈလဵဝ်ၼၼ်ႉ။ ပေႃးမႃးတူၺ်းၶႃႈ တၢင်းႁၼ်ထိုင်မၢၼ်ႈ ၶေႃႈထီႉၼိုင်ႈၼႆႉ မၼ်းပွင်ႇဝႃႈ ၵိုတ်းသိုၵ်းၶႃႈ။ တႄႉတႆးႁဝ်းၼႆႉ ၵိုတ်းသိုၵ်းဝႆႉ စစ်ရပ်စဲရေး ၶႃႈၼေႃႈ၊ မၢၼ်ႈႁွင်ႉဝႃႈ စစ်ရပ်စဲရေး ၼႃႇ။ တႄႉမၢၼ်ႈၼႆႉ မၼ်းသမ်ႉၵႂႃႇလၢတ်ႈဝႆႉဝႃႈ ႁႂ်ႈၵိုတ်းသိုၵ်းၶႃႈ။ ၵႂၢမ်းမၢႆဝႃႈ ၵိုတ်းသိုၵ်းၶွင်ၼႆႉ တေဢမ်ႇလႆႈႁဵတ်းသိုၵ်းတေႃႇၵၼ်။ တႄႉတႆးႁဝ်းၼႆႉဝႃႈ ႁႂ်ႈပေႃးသိုၵ်းပႅတ်ႈ တႆးသူၵေႃႈ လူဝ်ႇလႆႈမႃးယူႇၶိုၼ်း ယၢင်ႇၶဝ်ၵေႃႈ ၼႂ်းႁူမ်ႈငဝ်းၶွင်ပျီႇထွင်ႇၸုၼႆႉ သိုၵ်းၼႆႉ မၢႆၶဝ်မႃး တေပၼ်မီးယူႇ ၵူၺ်းၵႃႈ တေဢမ်ႇၸႂ်ႈမႃးယွၼ်းဝၢၼ်ႈယွၼ်းမိူင်းဢႃႈ တေလႆႈမႃးႁူမ်ႈၵၼ် ၽတ်ႉထၼႃးပရထဵတ်ႈၼႆၼႆႉ။ ၶေႃႈထီႉၼိုင်ႈၼႆႉ မၢၼ်ႈဢဝ်ဢထိပ်ႉပႄႇဝႃႈ ႁႂ်ႈၵိုတ်းသိုၵ်း၊ တႄႉတႆးႁဝ်းၼႆႉ ၵိုတ်းတိုၵ်း ႁႂ်ႈဢုပ်ႇၵၼ်ၵၢၼ်မိူင်းၼႆ ႁဝ်းၶႃႈပဵၼ်ၸိူင်ႉၼႆ။ ယဝ်ႉ ၼမ်ႇပၢတ်ႈသွင်ၼႆႉ ႁႂ်ႈသိုၵ်း ႁႂ်ႈၵူႈၸုမ်းၸုမ်းၼႆႉ မႃးတင်ႈပႃႇတီႇၵၢၼ်မိူင်း ၶဝ်ႈလိူၵ်ႈတင်ႈ။ တႄႉတႆးႁဝ်းၼႆႉ ၶေႃႈထီႉသွင် ဢုပ်ႇဢူဝ်းၵၼ်ၵၢၼ်မိူင်း ဢုပ်ႇဢူဝ်းၵၼ်ၵၢၼ်မိူင်းဝႆႉၶႃႈ။ ပႆႇမီးဝႃႈ ၶဝ်ႈလိူၵ်ႈတင်ႈႁႃႉ ၶဝ်ႈလိူၵ်ႈတင်ႈ ႁႂ်ႈဢုပ်ႇဢူဝ်းၵၼ်ၵၢၼ်မိူင်း ႁႂ်ႈဢုပ်ႇဢူဝ်းၵၼ်ၵၢၼ်မိူင်း လွတ်ႈလွတ်ႈလႅဝ်းလႅဝ်း ႁႂ်ႈလႆႈထၢမ်ၵၢင်ၸႂ်ၵၼ် ၵူႈမူႇၵူႈၸုမ်းၼႆႉ ဢၼ်ၸဝ်ႈယွတ်ႈသိုၵ်းၶဝ် ယွၼ်းဝႆႉ ပဵၼ်တူဝ်ၼႆႉ။ တႄႉမၢၼ်ႈၼႆႉဝႃႈ ႁႂ်ႈတင်ႈပႃႇတီႇၵၢၼ်မိူင်း ႁႂ်ႈၶဝ်ႈလိူၵ်ႈတင်ႈၼႆၶႃႈ။ ၵေႃႈ တင်ႈပႃႇတီႇၵၢၼ်မိူင်း ၵေႃႈၶဝ်ႈလိူၵ်ႈတင်ႈၼႆၵေႃႈ မိူၼ်ၼင်ႇယူႇၼႂ်းၵွပ်ႇ၊ တႄႉပေႃးဝႃႈ ဢုပ်ႇဢူဝ်းတၢင်းၵၢၼ်မိူင်းၼႆၵေႃႈ မိူၼ်ႁူဝ်ဝႃႇပဵင်းၵၼ်ၼႆၵေႃႈ မႃးတေႃႇလွင်းဢုပ်ႇဢူဝ်းၵၼ်။ ၼၼ်ႉၼႃႇ ၸဝ်ႈယွတ်ႈသိုၵ်းၶဝ်ၼႆႉ ယွၼ်းတူဝ်ၼႆႉ၊ တႄႉဝႃႈ မၢၼ်ႈၼႆႉ ပွင်ႇဝႃႈ မၼ်းလၵ်းၼႃႇ၊ မၼ်းဝႃႈ မႃးၶဝ်ႈပႃႇတီႇၵၢၼ်မိူင်း ႁႂ်ႈၶဝ်ႈလိူၵ်ႈတင်ႈလႆႈၼႆ။ ပေႃးဝႃႈ သင်ဝႃႈ ၸဝ်ႈယွတ်ႈသိုၵ်းၶဝ် လူင်လႆၵႂႃႇ ယၢင်းၶဝ် လူင်လႆၵႂႃႇဝႃႈ လူဝ်ႇတင်ႈပႃႇတီႇၵၢၼ်မိူင်းၼႆၼႃႇ ၶဝ်ၵွႆတီႈမိူဝ်ႈၶဝ်ၵႂႃႇလူင်းထပဵၼ်းၼၼ်ႉၼႃႇ။ ၵွႆၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ တႃႇတေလိူၵ်ႈတင်ႈဢၼ်ဝႃႈၼႆႉ တေလႆႈမီးရတ်ႉထမၼုၼ်း လွင်ႈလပ်ႉဝႆႉၶႃႈ။ မိူင်းထႆးၼႆႉ ႁဝ်းတေတင်ႈၽၵ်းၵၢၼ်မိူင်းၼႆၼႆႉ တေလႆႈဢဝ်ပႃႇတီႇၵၢၼ်မိူင်းၼႆႉ တေလႆႈဢဝ်ၵူတ်းမၢႆၼႆႉ မႃးလွင်ႈလပ်ႉၶႃႈ။ ယဝ်ႉၵမ်းၼႆႉ ပေႃးဝႃႈ တၢင်းၽၢႆႇသိုၵ်းၶဝ်ၼႆႉ ဢူဝ်ႇၶေႇ ႁဝ်းတေႁဵတ်းပႃႇတီႇၵၢၼ်မိူင်းၼႆလႄႈ ႁဝ်းတေၶဝ်ႈလိူၵ်ႈတင်ႈၼႆၼႆႉ မိူဝ်ႈၶဝ်ၵႂႃႇလူင်းလၢႆးမိုဝ်းၼၼ်ႉ မိူဝ်ႈၶဝ်လူင်းလၢႆးမိုဝ်းၼၼ်ႉယဝ်ႉၵေႃႈ ပွင်ႇဝႃႈၶဝ်တၢႆၵၼ်ၼၼ်ႉၼႃႇ၊ ၶဝ်ယွမ်းပႆႇၵႂႃႇလိူၵ်ႈတင်ႈ ၶဝ်တၢႆၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈသင် တေလႆႈၵႂႃႇယွမ်းႁပ်ႉၵူၼ်း 2008 ၼႂ်း 2008 ၼႆႉ မၼ်းလၢတ်ႈဝႆႉဝႃႈ ဢယေးပေႃႇတူင်းပႃးၼေႃႈ ၼၼ်ႉတေလႆႈၸွမ်း ၵႂႃႇယွမ်းႁပ်ႉဝႃႈ ဢယေးပေႃႇတူင်းပႃး ၵႂႃႇယွမ်းႁပ်ႉဝႃႈ ဢၼ်ပူၼ်ႉမႃးၸိူဝ်းၼၼ်ႉၵေႃႈ ႁဝ်းဢမ်ႇဢဝ်ဢႃႈ ႁဝ်းတေမႃးဢဝ်ၸွမ်းတူဝ်ၼႆႉၼႃႇ။ မၼ်းပွင်ႇဝႃႈ ႁဝ်းယွမ်းပႆႇလိူၵ်ႈတင်ႈၵေႃႈ ပိူၼ်ႈပေႃႉႁဝ်းႁႅမ်ႁဝ်း တီႈမိူဝ်ႈႁဝ်းၵႂႃႇလူင်းထပဵၼ်းၼၼ်ႉၼေႃႈ တီႈမိူဝ်ႈႁဝ်းၵႂႃႇလူင်းႁဵတ်း လူင်းၸိုဝ်ႈတင်ႈပႃႇတီႇၵၢၼ်မိူင်းၼၼ်ႉၼေႃႈ။ ၵေႃႈလႆႈမႃးထႅင်ႈၶေႃႈထီႉသၢမ်ၶႃႈ။ မၢၼ်ႈတႄႉ မၼ်းလၢတ်ႈဝႃႈ သူဢမ်ႇပေႃးၸႂ်ၵေႃႈ ၶဝ်ႈမႃးယူႇၼႂ်းၼေႇပျီႇတေႃႇ ၶဝ်ႈမႃးယူႇၼႂ်းသၽႃး မႃးမႄးၵူတ်းမၢႆလႄႈ မၼ်းဝႃႈၸိူင်ႉၼႆ။ ၵမ်းၼႆႉ ႁဝ်းသမ်ႉၸႂ်ႈ ၶေႃႈထီႉသၢမ်ႁဝ်းၼႆႉ ႁဝ်းၼႆႉသမ်ႉ ဢမ်ႇၶႂ်ႈဢုပ်ႇ ႁဝ်းၶႃႈၶႂ်ႈၵႂႃႇမၵ်းမၼ်ႈၼင်လိၼ်ဢုပ်ႉပိူင်ႇ မိူၼ်ၼင်ႇၸဝ်ႈသိုၵ်းၶဝ်ယွၼ်း ဝႃႈမိူင်းတေႃႉမိူင်းထႃး တႃႉၵႂႃႇၸိူဝ်းၼၼ်ႉၼေႃႈ ဢၼ်ႁဝ်းၶႃႈလႆႈငိၼ်းၼၼ်ႉၶႃႈၼေႃႈ။ တႄႉမၢၼ်ႈႁဝ်းဝႃႈ ဢူဝ်ႈ သူၶႂ်ႈမႄးၵူတ်းမၢႆသင်ၵေႃႈမႃး မၢၼ်ႈမႄးၵၼ်ၼႂ်းၼေႇပျီႇတေႃႇၼႆႉ ယႃႇပေဢဝ်ၵွင်ႈႁႂ်ႈမႃးသူႈၵၼ် ၸိူင်ႉၼၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၵၢၼ်ဝႃႈ ပေႃးႁဝ်းႁမ်ႈၵႂႃႇဝႃႈ ႁဝ်းၵႂႃႇမႄးၵူတ်းမၢႆတႄႉ ႁဝ်းလူဝ်ႇလႆႈၵႂႃႇမႄးၵူတ်းမၢႆ ႁဝ်းၶႂ်ႈယၢင်ႇလႆႈၵႂႃႇမႄးၵူတ်းမၢႆၼႆ။ ၶႃႈထၢမ်တူၺ်းဝႃႈ မိူၼ်ၸိူင်ႉၼင်ႇဝႃႈ ပေႃးဝႃႈ ၸဝ်ႈယွတ်ႈသိုၵ်းၶဝ်လူင်းၵႂႃႇလႄႈ ၶဝ်တေၵႂႃႇမႄးၵူတ်းမၢႆဝႃႈၼၼ်ႉ ၶဝ်တေမႄးမတ်ႉတႃႇသင်၊ ၸုမ်းတႆးယွတ်ႈသိုၵ်းၶဝ်ၼႆႉ ဢၼ်မီးၼၵ်ႉၵူတ်းမၢႆၶႅၼ်ႇၶႅၼ်ႇ မီးၽႂ်။ ဢၼ်ပေႃးဝႃႈ ပေႃးမၼ်းၵႂႃႇလၢတ်ႈၼႆ မၢၼ်ႈပေႃးၵူဝ်ဝႆႉ မိူၼ်ၼင်ႇမိူင်းထႆးမီးၶႃႈၼႃႇ။ โอ้ วันนี้คนนี้จะมาอภิปรายนะ ပိူၼ်ႈပေႃးၵူဝ်ဝႆႉၶႃႈ။ ၽၵ်ႉရတ်ႉထပၢၼ်းၼႆႉ ပေႃးၵူဝ်ဝႆႉ၊ ပေႃးလၢတ်ႈၵႂၢမ်းၼႆ ပိူၼ်ႈပေႃးတူၵ်းၸႂ်ဝႆႉၸိူင်ႉၼၼ်ၶႃႈ။ တွင်းႁဝ်းမီးၼၵ်ႉၵူတ်းမၢႆၸိူင်ႉၼၼ်။ ထၢမ်ဝႃႈ တင်းတပ်ႉသိုၵ်းႁဝ်းၶႃႈ ဝႃႈၸုမ်းလႂ် တွင်းမီးၼၵ်ႉၵူတ်းမၢႆ ဢၼ်ၶႅၼ်ႇၶႅၼ်ႇ။ ၵမ်းၼႆႉ တွင်းဝႃႈ ၵမ်းၼႆႉ မၢၼ်ႈႁၼ်ဢဝ်တူဝ်ၼႆႉ မႃးလေႃႉၶႃႈ ၵမ်းၼႆႉ။ ႁဝ်းတႃႇတေယူႇၸွမ်းမၼ်း ၼင်ႇႁိုဝ်သူပေႃးတေပေႃးၸႂ်ၼၼ်ႉ သူၶဝ်ႈမႃးၼႂ်းလိူၵ်ႈတင်ႈလႄႈ လိူၵ်ႈတင်ႈႁႂ်ႈမႃးမႄးၵူတ်းမၢႆလႄႈၼႆႉ ၵဵဝ်ႇၵၼ်လႄႈၵေႃႈမႄး မႄးလႄႈ ၵေႃႈတွင်းႁဝ်းတေမႄးလႆႈၶႃႈၼႃႇ တွင်းဝႃႈၼၼ်ၼႃႇ။ ႁဝ်း ပိူၼ်ႈႁၼ်ႁဝ်းဝႃႈ ပိူၼ်ႈႁူႉဝႆႉဝႃႈ တႆးၶဝ်မၼ်းမီးၼၵ်ႉၵူတ်းမၢႆ ပေႃးဝႃႈၶဝ်ၶဝ်ႈမႃးၼႂ်း ၼႂ်းၵေႃႈ ထႅင်ႈဢၼ်ၶႃႈၼေႃႈ ပီႈၸၢႆးၵမ်းသႅင်ၶႃႈၼႃႇ။ ထိုင်တီႈဝႃႈ ႁဝ်းမီးၼၵ်ႉၵူတ်းမၢႆၶႅၼ်ႇၵႃႈႁိုဝ်ၵေႃႈယဝ်ႉၶႃႈၼႃႇ။ ႁဵတ်းသင်ၼႆ မိူၼ်ၸိူင်ႉဝႃႈ ပေႃးတူၺ်းဢဝ် ပီႈၸၢႆးၵမ်းသႅင် လဝ်ႈမႃးတင်ႈတႄႇ မိူၼ်ၸိူင်ႉဝႃႈ ႁဵတ်ႇၽူၼ်ၶွင်ၵၢၼ်ဢဝ်လွင်ႈငမ်းယဵၼ်ၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ ၶႃႈတေၶႆႈၼႄၶိုၼ်း ပီႈၼွင်ႉၶဝ် လူဝ်ႇၼိုၵ်း လူဝ်ႇၶိုၼ်း ဝူၼ်ႉတူၺ်းၶိုၼ်း မိူဝ်ႈ 10 ပီပူၼ်ႉမႃးၼၼ်ႉၼႆႉ မိူင်းႁူမ်ႈတုမ်မိူင်းမၢၼ်ႈၼၼ်ႉၼႆႉ တိုၵ်ႉပဵၼ် เผด็จการ ယူႇ သိုၵ်းဢုပ်ႉပိူင်ႇဝႆႉ မၼ်းဢမ်ႇၶဝ်ႈၶႂၢင်ႇပိူၼ်ႈၼႂ်းဢႃႇသီႇယၼ်ႇၼႆႉၶႃႈၼေႃႈ၊ ၼႂ်းဢႃႇသီႇယၼ်ႇၼႆႉ ဢမ်ႇၶဝ်ႈၶႂၢင်ႇပိူၼ်ႈ၊ ယႃႇဝႃႈၼႂ်းလုမ်ႈၾႃႉ ဢမ်ႇၶဝ်ႈၶႂၢင်ႇပိူၼ်ႈ၊ ၼႂ်းဢႃႇသီႇယၼ်ႇၼႆႉၵေႃႈ ဢမ်ႇၶဝ်ႈၶႂၢင်ႇပိူၼ်ႈ၊ ပိူၼ်ႈယွမ်းႁပ်ႉ ယွၼ်ႉပိူဝ်ႈဝႃႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်လႄႈ မီးလွင်ႈပၼ်ႁႃလၢႆယၢင်ႇ လွင်ႈၶႂၢမ်းမၼ်ႈၶူင်း လွင်ႈ ความปลอดภัย လၢႆလၢႆ ၵေႃႈမၼ်းပဵၼ်ဢၼ်ၼိုင်ႈ ပင်းၶပ်ႉႁႂ်ႈၶဝ် ႁႂ်ႈၶဝ်ႈၶႂၢင်ႇပိူၼ်ႈ ႁဵတ်းလွင်ႈငမ်းယဵၼ် ႁဵတ်းလွင်ႈငမ်းယဵၼ်မႃးၼႆႉ ပိူၼ်ႈၸင်ႇ ပီႈၸၢႆးၵမ်းသႅင်ဝႃႈ တၢင်းႁၼ်ထိုင်ၶဝ်ၵေႃႈ ဝၢင်းမၢၵ်ႇဝႆႉဝႃႈ ဢဝ်တူဝ်ၼိုင်ႈဢွႆႇ ယဝ်ႉၵေႃႈ ဢဝ်ၵိၼ်သွင်သၢမ်တူဝ်ၼႆႉၼႃႇ။ ၵူၺ်းၵႃႈ တၢင်းႁၼ်ထိုင်မၢၼ်ႈၼႆႉ တၢင်းႁၼ်ထိုင်တႆးမိူၼ်ၵၼ်။ ၵမ်းၼႆႉ လိုၼ်းသုတ်းမႃး ပီႈၸၢႆးၵမ်းသႅင်ဝႃႈ မီးၵူတ်းမၢႆ မီးၼၵ်ႉၵူတ်းမၢႆယူႇႁႃႉ တႆးႁဝ်း ပိူၼ်ႈ မိူၼ်ၸိူင်ႉဝႃႈ ၸၢဝ်းၶိူဝ်းၶဝ်မီးဢႃႉ မီးၵေႃႈ ၶႃႈတူၺ်းလႆႈဢမ်ႇဢၢပ်ႈလႆႈႁႃႉ ၵူၺ်း ပီႈၸၢႆးၵမ်းသႅင် ႁဵတ်းသင်ၼႆ ႁဝ်းၵႂႃႇတူၺ်း ဢူးၵူဝ်ႇၼီႇႁႃႉၼေႃႈ။ ဢူးၵူဝ်ႇၼီႇ ပဵၼ်ၼၵ်ႉၵူတ်းမၢႆ ၶႅၼ်ႇ ၶႅၼ်ႇထူၼ်ႈ လွင်ႈဢုပ်ႇလွင်ႈလၢတ်ႈၼႆႉ ဢမ်ႇတၢပ်ႈလူဝ်ႇဝႃႈႁိုဝ်ဝႃႈ ပေႃးယဝ်ႉၵေႃႈ သမ်ႉပဵၼ်ၼၵ်ႉၵူတ်းမၢႆ ၽၢႆႇပၵ်းပိူင် တီႇမူဝ်ႇၶရေႇသီႇဢႃႉၼႃႇ ထုၵ်ႇယိုဝ်းတၢႆတီႈၵႂၢင်းႁိူဝ်းမိၼ်ၶႃႈ ပီႈၼွင်ႉၶဝ်ဢႃႉ။ ဢၼ်ၼႆႉ ပေႃးတူၺ်းၸိူင်ႉၼႆၼႆႉ လႆႈဝႃႈ ၵၢၼ်ဢဝ်ငမ်းယဵၼ် ႁိုဝ်ဝႃႈ NCA ၶွင် ဢၼ်ၼႆႉၼႆႉၼႆႉ လီဢမ်ႇလီၶႃႈ ပီႈၸၢႆးၵမ်းသႅင်ဢႃႉ ပေႃးလၢတ်ႈသိုဝ်ႈသိုဝ်ႈ။ ၶႃႈဝႃႈတႄႉ ႁဝ်းလဵၼ်ႈၸွမ်းၵေႃႈ မၼ်းပွင်ႇဝႃႈ ပိူၼ်ႈတၼ်းဢွၼ်တၢင်းႁဝ်းၶႃႈ။ ပိူၼ်ႈႁူႉဝႆႉဝႃႈ ပေႃးၶဝ်မႃးလူင်းတူဝ်ၼႆႉ ႁဝ်းတေလဵၼ်ႈၸိူင်ႉၼႆ၊ ပေႃးၶဝ်မႃးလူင်းတူဝ်ၼႆႉ ႁဝ်းတေလဵၼ်ႈၸိူင်ႉၼႆၼႆ ပိူၼ်ႈႁၢင်ႈဝႆႉၸိူင်ႉၼႆၶႃႈ။ တူၺ်းဢဝ်မိူဝ်ႈပၢၼ်ၸဝ်ႈသိူဝ်ၵႅၵ်ႈၼႃႇ ပေႃးမႃးပဵၼ်သမတၵေႃႈ ပိူၼ်ႈလၢတ်ႈ ပိူၼ်ႈၵေႃႈပဵၼ် ပိူင်ဢုပ်ႉပိူင်ႇမိူၼ်ၵၼ်လႄႈဝႃႈ သမတၼႆႉ မၼ်းပဵၼ်ၽူႈၼမ်းၸိုင်ဝႆႉ တူဝ်ႁဵတ်းၵၢၼ်ပဵၼ်ၼႃႇယူၵ်ႉၵေႃႈၼႆၼႆႉ ပိူၼ်ႈၵႂႃႇလိမ်ႇၸိူင်ႉၼႆဝႃႈ ၵေႃႈၼႆ ပေႃးႁဝ်းၶႃႈၶဝ်ႈၵႂႃႇၼႂ်းဝၢၼ်ႈသုၵ်ႈၶႆႈမႃး မီးယၢင်ႇၵေႃႈမီးလႆႈၼႆ တွင်းႁဝ်းတေၵႂႃႇမီးလႆႈ တွင်းႁဝ်းတေႁဵတ်းလႆႈ တွင်းမၢၼ်ႈတေယွမ်းႁပ်ႉၼႆၼၼ်ႉ ႁဝ်းဢမ်ႇတူၺ်းထိုင်တူဝ်ၼႆႉၶႃႈ ၵေႃႈၼႆၼေႃႈ။ တွင်းဝႃႈ ပေႃးႁဝ်းၵႂႃႇလိူၵ်ႈတင်ႈ ႁႂ်ႈတေယွၼ်းၵႂႃႇၼႃႇ ႁဝ်းပေႃးတၢႆတီႈမိူင်းၵၼ်ၼၼ်ႉၼေႃႈၶႃႈ။ ပေႃးႁဝ်းၵႂႃႇႁပ်ႉၶၢမ်ႇၵူတ်းမၢႆ 2008 မၼ်းပေႃးတၢႆၵၼ်ၼၼ်ႉၼေႃႈၶႃႈၼေႃႈ။ ၵေႃႈၼႆ သင်ၸိူဝ်ႉဝႃႈ ဢူဝ်ႇၶေႇ ပေႃးဝႃႈတေမီးၼႆ ႁဝ်းၶႃႈတေမီးၼႆ ၶႃႈႁဝ်းမႃးဢဝ်သဵင်ၵၼ်ၼႂ်းသၽႃးၶႃႈ။ ၼႂ်းသဵင်ၼႂ်းသၽႃးၼႆႉ မၢၼ်ႈဢဝ်မႃးၵုမ်းဝႆႉ 75% ဢေႃႈၶႃႈၼေႃႈ။ ႁဝ်းတေမီးသဵင်ၵႂႃႇဢဝ် ပေႉၶဝ်ၸိူင်ႉႁိုဝ်ၵၼ်ၼႃႇ။ ဢူဝ်ႇၶေႇ ဢၼ်ႁဝ်းဝႃႈၼႆႉ ၶဝ်ႁပ်ႉဢဝ်ၼႆၼၼ်ႉ ႁဝ်းတေလႆႈမႃးဢဝ်သဵင်ၶႃႈ။ ဢွင်ႇသၢၼ်းသူႉၵျီႇ မီး 75 ဢေႃႈ သမ်ႉတေလႆႈဢဝ်မၢၼ်ႈ 25% ၼႆႉ တေလႆႈပႃးသိုၵ်းထႅင်ႈသၢမ်ၵေႃႉ။ ပေႃးၼႂ်းသိုၵ်းၼၼ်ႉ သမ်ႉလၢတ်ႈဝႃႈ ဢမ်ႇဢဝ် တူဝ်ၼႆႉ ဢမ်ႇၵဵဝ်ႇၼႆၵေႃႈ သမ်ႉပဵၼ်မူဝ်းၶၵႂႃႇၶႃႈ။ တႄႇဝႃႈ တီႈၵႃႈၼႆႉၼႆႉ ပိူၼ်ႈႁႄႉႁဝ်းၸိူင်ႉၼႆ။ ၵမ်းၼႆႉ မႃးထႅင်ႈ ႁဝ်းၶႃႈၼႆႉ ၶႂ်ႈဢုပ်ႇဢူဝ်းၵၼ် ၶဝ်ႈႁႃဢုပ်ႇဢူဝ်းၵၼ် ၵူႈၸုမ်းထၢင်ႇႁၢင်ႈလွတ်ႈလႅဝ်း free political discussion among organization on party ၼႆၼႃႇ။ ပိူၼ်ႈဝႃႈ မႃးဢုပ်ႇၼႂ်းသၽႃးလႄႈ ယႃႇပေၵႂႃႇဢုပ်ႇတၢင်းၼွၵ်ႈ ပိူၼ်ႈဝႃႈၸိူင်ႉၼႆၼႃႇ ၼေႃႈ။ ၸင်ႇဝႃႈ ဢုပ်ႇလၢင်းၶိူဝ်းၵေႃႈဢမ်ႇလႆႈ ဢုပ်ႇပၢင်လူင်ဢမ်ႇလႆႈ ဢုပ်ႇတွင်ႇၵျီးဢမ်ႇလႆႈ ဢုပ်ႇၵႃႈၼႆႉဢမ်ႇလႆႈ ဢၼ်ၼၼ်ႉၼႃႇၼေႃႈ။ ပေႃးဝႃႈတေဢုပ်ႇတီႈသၽႃးၼႆႉ သူဢမ်ႇမီးၵႃႈၵႃးၵေႃႈ ႁဝ်းပၼ်သူ သူယူႇၵႃႈလႂ်ၵေႃႈ ႁဝ်းတေဢဝ်ႁိူဝ်းမိၼ်ၵႂႃႇႁပ်ႉၼႆၼၼ်ႉ။ ဢေႃႈ ၵမ်းၼႆႉ လိုၼ်းသုတ်းမႃးၼၼ်ႉ ဢေႃႈၶႃႈ ပေႃးလိုၼ်းသုတ်းမႃးၼၼ်ႉ ဢၼ်ၼႆႉ တမ်းပႆႇထိုင် NCA ၵမ်းလိုၼ်းသုတ်းၶႃႈၼႃႇ မိၼ်းဢွင်ႇလၢႆႇဝႃႈၸိူင်ႉႁိုဝ်ၼႆ ပေႃးလွတ်ႈဢွၵ်ႇမႃးဢေႃႈၶႃႈလူး ဝႃႈတေလႆႈႁဵတ်းၸွမ်းပိူင်ၶေႃႈ DDR ဝႃႈၸိူင်ႉၼႆၶႃႈ။ ဢေႃႈ ၼေႃႈ DDR ၼႆႉ တႆးႁဝ်းၶႃႈဢမ်ႇႁူႉ ဢထိပ်ႉပႄႇပွင်ႇဝႃႈသင်။ ၵမ်းၼႆႉ TTR ၼႆႉၶဝ် ဢူဝ်ႈ ၶဝ်ႁွင်ႉမႃးၶိုၼ်းၶႃႈ ႁွင်ႉမႃးၶိုၼ်းပၢင်ၵုမ် ပွတ်းႁွင်ႇၵေႃႈမႃးၶိုၼ်း ၶဝ်မႃးပိုတ်ႇ ၶွၼ်ႇၾရႅၼ်ႉမၼ်းတီႈၵဵင်းမႆႇၶႃႈၼေႃႈ။ ဢူဝ်ႈ ၼၼ်ႉ တပ်ႉသိုၵ်းၶဝ်ၵေႃႈမႃးၼွၼ်းတီႈလူင်းႁႅမ်းၽူးၶမ်းႁေ ပႃးတင်းတႆးၵေႃႉၶႃႈ ဢၼ်ယူႇတၢင်းပွတ်းႁွင်ႇၼႆႉ မႃးၼွၼ်းတီႈလူင်းႁႅမ်းၽူးၶမ်းႁေ မႃးၶိုၼ်ႈလွင်ႈ TTR ဢၼ်မၢၼ်ႈၼႆႉ တင်းၵူၼ်းၵမ်ႇၽႃႇ မႃးၸွႆႈပဵၼ်ၸဝ်ႈတႃႇၼႁႂ်ႈလႄႈ ႁႂ်ႈသိုၵ်းႁဝ်းၶႃႈ ႁႂ်ႈပႃႇတီႇၵၢၼ်မိူင်း ႁႂ်ႈတပ်ႉသိုၵ်းႁဝ်းၶႃႈၼၼ်ႉ မႃးၶဝ်ႈပိူင် TTR ႁႂ်ႈၸွမ်းပိူင် TTR ၼေႃႈ ၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတႄႉ မႃးဢဝ်ၵၢင်ၸႂ်ၵူၼ်းတင်းၼမ် ၶႂ်ႈဝႃႈ ၶႂ်ႈႁဵတ်းသင် ဢူဝ်ႈ public decision ၼႆၼႃႇ တႄႇမႃးၼႆႉ မၼ်းဢဝ်ဢႃႈ မၼ်းဝႃႈ ပေႃးသူတေၶႂ်ႈပဵၼ် ပျီႇထွင်ႇၸု တီႇမူဝ်ႇၶရေႇသီႇ ယူႇၼီႇယၼ်ႇႁိုဝ် ဢမ်ႇၼၼ်ၵေႃႈ တႃႇတေႁဵတ်းၵၢၼ်ၵႂႃႇတၢင်းၼႃႈႁိုဝ်ၼႆၼၼ်ႉ သူတေလႆႈမႃးၶဝ်ႈၼႂ်းၶၼ်ႉ TTR ဝႃႈၸိူင်ႉၼႆၶႃႈ။ ယဝ်ႉ TTR တူဝ်ၼႆႉ ဢထိပ်ႉပႄႇမၼ်းၼႆႉ ပွင်ႇဝႃႈ ပေႃးႁဝ်းၵႂႃႇၸွမ်းတူဝ်ၼႆႉၵေႃႈ ပွင်ႇဝႃႈ ႁဝ်းၶႃႈၼၼ်ႉတၢႆယဝ်ႉ မိူၼ်တင်းပႆႇဢဝ်ၵႂႃႇၽဝ်ပႃႇႁဵဝ်ႈဝႆႉၶႃႈ ၶႃႈၼေႃႈ။ ၵမ်းၼႆႉ T တူဝ်ၼိုင်ႈ ပွင်ႇဝႃႈသင်၊ T တူဝ်ၼိုင်ႈ ပွင်ႇဝႃႈ ပူတ်းၵွင်ႈၶႃႈ၊ disarmament ၼႆၼႃႇ၊ disarmament ၼႆႉ ပွင်ႇဝႃႈ ပူတ်းၵွင်ႈ။ ပေႃးဢမ်ႇမီးၵွင်ႈ တေႁဵတ်းသင်ၶႃႈ ၵမ်းၼႆႉ မိူၼ်ၼင်ႇ ႁဝ်းၶႃႈဝၢင်းၵၼ်ၼၼ်ႉၼႃႇ။ ပေႃးဢမ်ႇမီးၵွင်ႈ တေႁဵတ်းသင်၊ မိူၼ်ၼင်ႇ ၼင်ႇယၵ်ႉၶႅင်ႇဝႃႈၼႃႇ၊ ပေႃးႁဝ်းဢမ်ႇမီးႁႅင်း ႁဝ်းတေလၢတ်ႈတေႃႇမၢၼ်ႈၸိူင်ႉႁိုဝ်။ ပေႃးႁဝ်းမီးႁႅင်းၼႆ တေႃႇပေႃးထိုင်ဝႃႈ မိၼ်းဢွင်ႇလၢႆႇၼႆႉမႃး ႁူၼ်ဢႃႇယၢင်းၼႆႉ ဢမ်ႇယူႇလီၼႆ မႃးတူမ်ႈၶဝ်ႈႁႂ်ႈမႃးသွမ်ပၼ်ဝႃႈၼၼ်။ ၵေႃႈၼႆ ပေႃးဝႃႈပိူၼ်ႈပူတ်းၵွင်ႈႁဝ်း ႁဝ်းတေႁဵတ်းၸိူင်ႉႁိုဝ်ၶႃႈ ၵမ်းၼႆႉ T တူဝ်ၼႆႉ။ ယဝ်ႉၵေႃႈ မႃးထႅင်ႈ T ထႅင်ႈတူဝ်ၼႆႉ demobilization ၼႆႉ ပွင်ႇဝႃႈ ႁၢမ်ႈၶိူၼ်ႈယၢႆႉၶႃႈ ၵမ်းၼႆႉ။ သိုၵ်းၵေႃႈမီးယူႇၵႃႈလႂ်ၵေႃႈ တေယူႇၵႃႈၼၼ်ႉၵေႃႈ ႁၢမ်ႈၶိူၼ်ႈယၢႆႉၶႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ၶဝ်ၵေႃႈယင်းၸႂ်ႉယူႇၼႆႉ ႁႂ်ႈတပ်ႉသိုၵ်း သွင်တပ်ႉသိုၵ်းၼႆႉ ယႃႇပေၶိူၼ်ႈယၢႆႉၵႂႃႇ ၶိူၼ်ႈယၢႆႉမႃးၼၼ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ demobilization ၼႃႇ ၶႃႈၼေႃႈ။ ၵမ်းၼႆႉ မႃးထႅင်ႈတူဝ် R ၶႃႈ။ ၵမ်းၼႆႉ R ၼႆႉ ပွင်ႇဝႃႈ reintegration။ Reintegration ၼႆႉ ပွင်ႇဝႃႈ တေလႆႈမႃးၶဝ်ႈႁူမ်ႈၽတ်ႉထၼႃႇၶျၢတ်ႈၶႃႈ၊ တေလႆႈၶိုၼ်းမႃးယွမ်းႁပ်ႉၶိုၼ်း ပိူင် 2008 ၼၼ်ႉၶႃႈ။ မိူၼ်ၸိူင်ႉၼင်ႇ ဢယေးပေႃႇတူင်းပႃးၼႃႇ ဢၵျူဝ်း ယၢင်ႇၵေႃႈ ပျီႇထွင်ႇၸု မႃးပျူႇၵႂႃႇယေး တူၺ်းယေး ဢၼ်ၼႆႉ ၶဝ်တေလႆႈႁပ်ႉၶႃႈ။ တေဢမ်ႇလႆႈမွၵ်ႇ ၵမ်းၼႆႉ တႆးယိင်းတႃႇ သီႇလူင်း ၼီႇယေး တူၺ်းယေးၼႆႉ တေလႆႈႁပ်ႉ။ ဢၵျူဝ်းဢၶျႃႇ တီႈတၢၼ်ႇယေး တူၺ်းယေးၼႆႉ ၶဝ်တေလႆႈႁပ်ႉၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၶိုၼ်းႁူမ်ႈၽတ်ႉထၼႃႇၵေႃႈ တေလႆႈၶိုၼ်းၵႂႃႇယွမ်းႁပ်ႉၸိူင်ႉၼႆၶႃႈ။ တႄႇဝႃႈ ပေႃးႁဝ်းၶႃႈမႃးဝူၼ်ႉတူၺ်း NCA ပၢႆတၢင်းမၢၼ်ႈၼႆႉ ပိူၼ်ႈႁၢင်ႈဝႆႉပၼ်ႁဝ်းၸိူင်ႉၼႆၶႃႈ။ ၵမ်းၼႆႉ NCA ဢၼ်ႁဝ်းၶႃႈၶႂ်ႈယွၼ်းၼႆႉ ပိူၼ်ႈဢမ်ႇတေပၼ် ဢမ်ႇပၼ်။ ပေႃးပိူၼ်ႈပၼ် ႁဝ်းတေမီးႁႅင်းမၼ်း ႁဝ်းတေၵႂႃႇတိုင်ႇရတ်ႉသျႃးၼႆ ႁဝ်းတေၵႂႃႇတိုင်ႇၸိၼ်းၼႆ ႁဝ်းတေၵႂႃႇတိုင်ႇဢမေႇရိၵၼ်ႇ ၶွင်ပိူၼ်ႈဢမ်ႇတေမႃးႁဵတ်းပၼ်ႁဝ်း။ ၵွပ်ႈပိူဝ်ႈဝႃႈ ၸဝ်ႈယွတ်ႈသိုၵ်းၵေႃႈ ၵႂႃႇဢၢင်ႈဝႃႈ ႁဝ်းႁဵတ်း NCA ၵမ်းၼႆႉၼႆႉ ၵမ်ႇၽႃႇၵေႃႈမႃးၸွမ်းမိူဝ်ႈ ဢမေႇရိၵၼ်ႇၵေႃႈမႃးၸွမ်းမိူဝ်ႈ ၶႄႇၵေႃႈမႃးၸွမ်းမိူဝ်ႈ ၵျပၢၼ်ႇၵေႃႈမႃးၸွမ်းမိူဝ်ႈၼႆ ၸွင်ႇႁဝ်းတေၵႂႃႇတိုင်ႇၶဝ်လႆႈ။ ႁဝ်းဢမ်ႇတိုင်ႇၶဝ်လႆႈၶႃႈ။ မၼ်းၵေႃႈ ပိူဝ်ႈသင်ၼႆ မၼ်းဢမ်ႇမီးၶေႃႈၽုၵ်ႇမတ်ႉ ၶဝ်ဝႃႈမိူၼ်ၵၼ်ၼႃႇ၊ legal binding ႁဝ်းဢမ်ႇမီးၶႃႈၼေႃႈ။ တႄႉၼႆႉၵေႃႈ NCA တူဝ်ၼႆႉၼႆႉ သင်ဝႃႈမၼ်းမီးယူႇ သင်ဝႃႈၸဝ်ႈယွတ်ႈသိုၵ်းဝႃႈမၼ်းမီးယူႇၼႆၼၼ်ႉၼေႃႈ ႁဝ်းတေပႂ်ႉဢုပ်ႇၵၼ်တင်းမၢၼ်ႈ မၢၼ်ႈတုမ်ႉလႂ်ၶိုၼ်ႈမႃးၵေႃႈ ႁဝ်းၶႃႈတေဢုပ်ႇၼႆၼႆႉ မၼ်းဢမ်ႇတေၶိုၼ်ႈမႃးလၢႆးၼႆႉၶႃႈ။ ဢေႃႈ ပေႃးပဵၼ်ၸိူင်ႉၼႆမႃးၼႆ ပေႃးဝႃႈမၼ်းမီး ပေႃးဝႃႈမၼ်းမီးၼႆၵမ်းၼႆႉ ပေႃးဝႃႈမၼ်းမီးၼႆၵမ်းၼႆႉ ၸဝ်ႈယွတ်ႈသိုၵ်းၵေႃႈ သမ်ႉလူဝ်ႇလႆႈၶိုၼ်းႁူၼ်လင်မႃးယူႇတီႈၵဝ်ႇၶႃႈ။ ဢေႃႈ တေလႆႈႁူၼ်လင်မႃးယူႇတီႈၵဝ်ႇ ဢၼ်ၶဝ်ႁဵတ်းဝႆႉလွင်ႈ ဢၼ်မၢၼ်ႈပူတ်းဝႃႈၶဝ်ၼၼ်ႉပဵၼ်တပ်ႉသိုၵ်း ထုၵ်ႇတွင်ႈတၢမ်းၵူတ်ႇမၢႆ ၸိူဝ်းၼၼ်ႉၵေႃႈ ယဝ်ႉၶိုၼ်းယဝ်ႉၶႃႈ။ မၢၼ်ႈၺႃးၵၼ်လႄႈ ႁဝ်းၺႃးၵၼ်ၵႃႈလႂ် ႁဝ်းၵေႃႈလူဝ်ႇႁၢမ်းၵၼ်ၼႃႇ။ မၼ်းသမ်ႉတေပဵၼ် ၵုင်ႇ ၵၢႆပဵၼ်ဝႃႈ ၵၢႆပဵၼ်ဝႃႈ ပဵၼ်သိုၵ်းထိူၼ်ႇၶိုၼ်း။ ၶိုၼ်းပဵၼ်သိုၵ်းထိူၼ်ႇၶိုၼ်းၶႃႈ။ တႄႇဝႃႈ တီႈၵႃႈၼႆႉၼႆႉ မီးၵေႃႈ မိူၼ်ၸိူင်ႉၼင်ႇဝႃႈ လူဝ်ႇလႆႈတူၵ်းလွၵ်းပိူၼ်ႈၼႃႇ။ ပေႃးဢမ်ႇမီးၵေႃႈ ႁဝ်းၵေႃႈသမ်ႉလူဝ်ႇလႆႈၶိုၼ်း ႁၼ်ၵၼ်ၵေႃႈ ႁၼ်ၵၼ်ၵေႃႈ ႁၼ်ၵၼ်ၵေႃႈလူဝ်ႇယိုဝ်း။ ၵေႃႈမႆႈတင်ႈၸႂ်သိုၵ်းၶဝ်လၢတ်ႈဝႃႈ ပေႃးႁဝ်းဢမ်ႇယူႇၼႂ်းပိူင်တြႃး ၶဝ်ႈၼႂ်းတြႃး ႁႂ်ႈတိုၵ်းၶဝ်ၼႆၵေႃႈ ႁဝ်းလၢတ်ႈတေႃႇၵမ်ႇၽႃႇၵေႃႈယၢပ်ႇၼႃႇ။ ပေႃးႁဝ်းဢမ်ႇၶဝ်ႈၼႂ်းပိူင်တြႃး ႁႂ်ႈဢုပ်ႇၼႆၼၼ်ႉ ၶဝ်ဢဝ် သမ်ႉဢဝ်တူဝ်ၼႆႉမႃးၵမ်ဝႆႉၶႃႈ ၵမ်းၼႆႉ။ သင်ဝႃႈ NCA ၼၼ်ႉ ပေႃးဝႃႈၼႆ ၶႃႈဝႃႈၼႆ မၼ်းမိူၼ်ၼင်ႇႁဝ်းတူၵ်းလွၵ်းမၢၼ်ႈဝႆႉၶႃႈ။ ပိူၼ်ႈၵမ်ႁဝ်းဝႆႉၼႆ ဝိထီးမၼ်းၼႆႉ ပိူၼ်ႈၵမ်ႁဝ်းဝႆႉၼႆ မႂ်းမႃးၵေႃႈလီ မႂ်းဢမ်ႇမႃးၵေႃႈဢမ်ႇလီ ပေႃးမႂ်းဢမ်ႇမႃး ၵဝ်လဵၼ်ႈယူႇၼႆ။ NCA ၼႆႉ မီးၵေႃႈယဝ်ႉ ဢမ်ႇမီးၵေႃႈယဝ်ႉ မၢႆထိုင်ဝႃႈ မၼ်းဢမ်ႇၸႂ်ႈၽွၼ်းလီ တွၼ်ႈတႃႇႁဝ်း ႁဝ်းလၢတ်ႈသိုဝ်ႈသိုဝ်ႈဢႃႈၼႃႈ။ ပေႃးႁဝ်းၶႃႈဝူၼ်ႉလိုၵ်ႉလိုၵ်ႉၼႆ ပဵၼ်ၸိူင်ႉၼၼ်ဢႃႈ ၼေႃႈ။ ဢေႃႈ ၵမ်းၼႆႉၼႆႉ ႁဝ်းဝႃႈ ပီႈၸဝ်ႈမၼ်းၸင်ႇဝႃႈ မိူဝ်ႈၵီႈ NCA တီႈဝႃႈ ဢၼ်ၼႆႉ ႁဝ်းဝႃႈ ပွတ်းၸၢၼ်းၶႃႈၼေႃႈ တီႈၵၢၼ်လူင်း NCA ၵမ်းၼႆႉ ၸုမ်းပွတ်းႁွင်ႇႁႃႉလူး ၸင်ႇ ၸွင်ႇၶဝ်ဝူၼ်ႉဝႃႈ မီးယူႇၶႃႈ NCA ၼၼ်ႉၼႃႇ ၸင်ႇၶဝ်ယုမ်ႇယမ်ႁႃႉ မိူၼ်ၸိူင်ႉဝႃႈ ၶဝ်ဢမ်ႇၵႂႃႇလူင်းၸွမ်းၵေႃႈ ၵူၺ်းၼႃႇ ၸင်ႇၶဝ်ယုမ်ႇယမ်ႁႃႉ မၢၼ်ႈႁႂ်ႈဝႆႉၼိူဝ်ၶဝ်ၼႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ပေႃးၶဝ်တင်းမၢၼ်ႈၼႆႉ ၶဝ်ဢမ်ႇလႆႈႁိုဝ်ၵၼ် ႁၼ်ၵၼ် တေလႆႈယိုဝ်းၵၼ်ၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၶဝ်ၼႆႉသမ်ႉ ဢဝ်မိူဝ်ႈ 1989 ဝႃႈၶႃႈ။ ဢေႃႈ။ ၶဝ်ဢဝ်မိူဝ်ႈ 1980 ဝႃႈ ဝႃႉၵေႃႈဢဝ်ၸိူင်ႉၼၼ်ဝႃႈၶႃႈ။ ဢဝ်လႆႈႁဵတ်းဢဝ် လွင်ႈၵိုတ်းသိုၵ်းၼႆႉ ဢမ်ႇလူဝ်ႇႁဵတ်းထႅင်ႈဢဝ်။ ၵွပ်ႈပိူဝ်ႈၶဝ်ယူႇၼႂ်းဢၼ်လဵဝ်ၵၼ်ၶႃႈၼႃႇ။ ဢထုၵ်ႉတိတ တိၼ်မိတ်ႉ တူင်ႇလဵင်ႇငႃးမၼ်းၼၼ်ႉၶႃႈၼႃႇ။ ၶဝ်ဢဝ်တူဝ်ၼၼ်ႉဝႃႈၶႃႈ ၵမ်းၼႆႉ ၵမ်းၼႆႉ ၶဝ်ဢဝ်တူဝ်ၼၼ်ႉဝႃႈသေတႃႉၵေႃႈ ၵိုတ်းတိုၵ်းၵၼ်ၼႃႇ။ ဢၼ်ပွတ်းႁွင်ႇၶဝ်ၼႆႉ ပေႃးဢၼ်ၼႂ်းၼၼ်ႉၼႆႉ ၶဝ်ၶိုၼ်းဢဝ်ၸွမ်းဝႃႉဝႃႈ ၸိုင်ႈဢဝ်တူဝ်ၼၼ်ႉမႃး ထူၺ်ႈၽူႈမလူဝ်ႇၽူႈ 1989 တုန်းက ကျွန်တော်တို့ ဘာလဲ စစ်ရပ်စဲရေး လက်မှတ်ထိုးပြီးပြီ မၼ်းဝႃႈၸိူင်ႉၼၼ်။ ဝႃႉၼႆႉဝႃႈ တင်းႁဝ်းတင်းမၢၼ်ႈၵေႃႈ ႁဝ်းဢမ်ႇယၢမ်ႈၸိူင်ႉၵၼ်မႃး ႁဝ်းဢမ်ႇယၢမ်ႈၽိတ်းၼင်ႇၵၼ်မႃး။ ၵွပ်ႈပိူဝ်ႈၼၼ် တႃႇတေမႃးႁဵတ်းလွင်ႈ ထူဝ်းထႅင်ႈလၢမ်းမၢၼ်ႈၼႆႉ ဢမ်ႇဢဝ်။ ပေႃးဝႃႈ ဝႃႉဢမ်ႇယွမ်းထူဝ်းၼႆၵေႃႈ ပွင်ႇဝႃႈ ၸိူဝ်းဢၼ်ၶဝ် ပဵၼ်ဝႃႈ ဢထုၵ်ႉတိတ တိတ်ႉ ဢထုၵ်ႉတိတ ၼႆႉ ဢထုၵ်ႉတိတ တူင်ႇၼႆႉ မၼ်းၵေႃႈ ပႃးမႃးၸွမ်းၵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ႁူဝ်မႃးပႃးမႃးၸွမ်းၸိူင်ႉၼႆၵေႃႈ ပွတ်းႁွင်ႇၼႆႉ ယင်းတုၵ်ႉၵႂႃႇလူင်းယူႇလၢႆး ၵူၺ်းၵႃႈ မၼ်းပႆႇထိုင်ၶၼ်ႈဢၼ်ဝႃႈ ၶဝ်ႈၵႂႃႇတီႈမိူၼ်ၸိူင်ႉၼင်ႇ ၸဝ်ႈယွတ်ႈသိုၵ်းၶဝ်ၶႃႈၼေႃႈ၊ မၼ်းတုၵ်ႉပဵၼ်ၸၼ်ႉၸႄႈမိူင်းဝႃႈၸိူင်ႉၼၼ်လႄႈ ၶဝ်ၵေႃႈမႃးႁၼ်လီယူႇၸိူင်ႉၼၼ်ၶႃႈၼေႃႈ။ ပေႃးၼၼ် ပေႃးဝႃႈတီႈၵႃႈၼႆႉၼႆႉ မၢၼ်ႈတေမႃးတိုၵ်းၵၼ်ၼႆၼႆႉ ၶဝ်သမ်ႉပွင်ၵၼ်ဝႆႉၶႃႈ၊ မိူၼ်ၵၼ်တင်းတိုၵ်း မိူၼ်ၵၼ်တင်းတိုၵ်းၶိုၼ်းတင်းဝႃႉ မိူၼ်ၵၼ်တင်းၽိဝ်ႇပႅတ်ႈဢၼ်ဝႃႈ ဢၼ်ဝႃႉၵေႃႈတူၵ်းလူင်းဝႆႉၼၼ်ႉၼႃႇ။ ၵေႃႈၼၼ် ပေႃးဝႃႈ ၵႂႃႇၽိဝ်ႇပႅတ်ႈတင်းဝႃႉၵေႃႈတူၵ်းလူင်းဝႆႉ မၢၼ်ႈတေယိုဝ်းလၢတ်ႈတေႃႇဝႃႉၶႃႈ ၸိူင်ႉၼၼ် ပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ႁူဝ်မႃးပဵၼ်ၸိူင်ႉၼႆၵေႃႈ မၢၼ်ႈၼႆႉ မၼ်းၵိုတ်း မၼ်းၵိုတ်းၶႃႈ။ တႄႇဝႃႈ ပေႃးဝႃႈမၼ်းမႃး ႁႂ်ႈၸဝ်ႈယွတ်ႈသိုၵ်းၼႆႉ ယိပ်းဝႆႉတူဝ်ၼႆႉၼႆၼႆႉ ၸိူဝ်းဢၼ်မၼ်းတိုၵ်းၼႆႉၵေႃႈၼႆႉ မၼ်းႁၢမ်ႈ ၸိူဝ်းဢၼ်မၼ်းမႃးၵိုတ်းသိုၵ်းၼၼ်ႉ မၼ်းမႃးႁဵတ်း NCA ၼႆႉ သမ်ႉတိုၵ်းၶႃႈၵမ်းၼႆႉ တိုၵ်းၶႃႈၵမ်းၼႆႉ။ ဢေႃႈ ႁၢမ်ႈလဵၼ်ႈထႅင်ႈလွၵ်း။ ႁၢမ်ႈလဵၼ်ႈထႅင်ႈလွၵ်း ယိပ်းၸဝ်ႈယွတ်ႈသိုၵ်းဝႆႉႁႂ်ႈလႄႈ သမ်ႉၵႂႃႇမၢင်ထႅင်ႈလွၵ်း ၵမ်းၼႆႉႁၢမ်ႈ ဢၼ်ၸဝ်ႈယွတ်ႈသိုၵ်းၶိုၼ်ႈမိူဝ်းၵႂႃႇတၢင်းၼၼ်ႉ ဢၼ်ၶိုၼ်ႈမိူဝ်းၵႂႃႇၼႆႉၵေႃႈ ယွၼ်ႉပိူဝ်ႈဝႃႈ ၶဝ်ၼႆႉပဵၼ်ၸုမ်း NCA ၼႆၼႆႉ ၸဝ်ႈယွတ်ႈသိုၵ်းၼႆႉ သမ်ႉၶိုၼ်ႈမိူဝ်းၶႃႈၵမ်းၼႆႉ။ ၶိုၼ်ႈမိူဝ်းၼႆႉ ၼႂ်းဢႃႇတီႇၵိူဝ်ႇလၢတ်ႈတေႃႇပေႃးထိုင်ဝႃႈ မၢင်ပွၵ်ႈၼႆႉ မၢၼ်ႈဢဝ်ၵႃးသူင်ႇပၼ်ၶႃႈ။ ဢၼ်ၼၼ်ႉ မၼ်းၶႃႈ မိူဝ်ႈၽွင်းယၢမ်းၼင်ႇၼၼ်ၶႃႈၼေႃႈ၊ မိူဝ်ႈၽွင်းယၢမ်းၼင်ႇၼၼ်။ ဢေႃႈ မၢၼ်ႈၼႆႉလႄႈ ဢဝ်ၵႃးသူင်ႇပၼ်။ ၼၼ်ႉမၢႆထိုင်ဝႃႈ ပေႃးမၼ်းမႃးလူင်းလၢႆးမိုဝ်း ၵဝ်ၵေႃႈတေလဵၼ်ႈမႃးၸိူင်ႉၼႆ၊ ပေႃးမႃးလူင်းလၢႆးမိုဝ်း ၵဝ်တေပၼ်မႃးၸိူင်ႉၼႆၼၼ်ႉ။ ဢေႃႈ မၢၼ်ႈဢမ်ႇလဵၼ်ႈၸိူင်ႉၼၼ်ၶႃႈၼေႃႈ။ မီးၶႃႈ ဢႃႇတီႇၵိူဝ်ႇမၼ်း ၵမ်းၶႃႈတေလၢတ်ႈၼႄၶႃႈၼေႃႈ။ ဝႃႈမၢၼ်ႈ ဢေႃႈ ဢၼ်ၼႆႉ မိူဝ်ႈၽွင်းယၢမ်း ပဵၼ်ပၼ် ပဵၼ် NCA ၵေႃႈ သိုၵ်းတႆးပွတ်းၸၢၼ်း လႆႈလူင်းမိူဝ်းပွတ်းႁွင်ႇၶႃႈၼၼ်ႉၼႃႇၼေႃႈ။ ဢၼ်ၼႆႉၼေႃႈ။ ဢေႃႈ ၼၼ်ႉၶႃႈ။ ဢၼ်ၼႆႉ ဢၼ်ၼၼ်ႉ ၵေႃႈၼႆႉ မၢၼ်ႈၶႂ်ႈႁဵတ်းၸိူင်ႉႁိုဝ် ၼင်ႇႁိုဝ်ပွတ်းႁွင်ႇတေမိူဝ်းၼၼ်ႉ ဢေႃႈ မၢၼ်ႈ ၼင်ႇႁိုဝ်ပွတ်းၸၢၼ်းတေမိူဝ်းပွတ်းႁွင်ႇၼႆ မၢၼ်ႈဢမ်ႇႁဵတ်းၸိူင်ႉႁိုဝ်ၼႆ။ ဢေႃႈ သဵင်မၼ်းၵေႃႈ မႃးၶၢတ်ႇၶၢတ်ႇၼေႃႈ တၢင်းတီႈ ယၢင်ႇၼႆၶႃႈၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈ မႃးၶၢတ်ႇၶၢတ်ႇၶႃႈၼေႃႈ။ ၵေႃႈပဵၼ်ၼၼ်ၶႃႈ တေလၢတ်ႈၸႂ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တွင်ႈတၢင်းပွတ်းႁွင်ႇ တွင်ႈလၢတ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ ဢိင် NCA လႄႈ ဢဝ်သိုၵ်းၶိုၼ်ႈမႃး ဝႃႈၼၼ် ဢၼ်ၼၼ်ႉမၢၼ်ႈၶႃႈၼႃႇ။ ၼႆႉတႄႉ မၼ်းပဵၼ်ၽႅၼ်ၵၢၼ်မၢၼ်ႈၶႃႈၼႃႇ။ ၵွပ်ႈပိူဝ်ႈႁၼ်ထိုင်ဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းလူင်းလၢႆးမိုဝ်းၼႆ ဢၼ်လူင်းလၢႆးမိုဝ်းၼႆႉ မၼ်းသမ်ႉၶိုၼ်းတင်ႈ ၸုမ်းဢၼ်လူင်းလၢႆးမိုဝ်းၼႆႉ ၶိုၼ်းမိူဝ်းႁႅမ် ၸုမ်းဢၼ်လူင်းလၢႆးမိုဝ်းၼႆႉၶႃႈ။ မၼ်းမီးဝႆႉၼႂ်းပၢင်ၵွၵ်ႇပူတ်ႉၶႃႈၼေႃႈ။ မၼ်းမီးဝႆႉၼႂ်းပၢင်ၵွၵ်ႇပူတ်ႉၼႆႉ ၶဝ်လၢတ်ႈဝႃႈ Myanmar military and its proxy ၼေႃႈ ၼၼ်ႉၶႃႈၼေႃႈ။ Myanmar military တပ်ႉသိုၵ်းမၢၼ်ႈလႄႈ တင်းတပ်ႉသိုၵ်းတူဝ်တႅၼ်းမၢၼ်ႈၼႆႉ မၼ်းတႅမ်ႈဝႆႉၼႂ်းၼၼ်ႉၶႃႈ။ တူဝ်ၼၼ်ႉၼႃႇ မၼ်းလၢတ်ႈၵမ်းလဵဝ်ဝႃႈ မၢၼ်ႈၼႆႉၸႂ်ႉၵိၼ် ၸဝ်ႈယွတ်ႈသိုၵ်းၶိုၼ်းမိူဝ်းႁႅမ်ၶိုၼ်းၵူၼ်းၸိူဝ်းဢၼ်မၼ်းလူင်းလၢႆးမိုဝ်း မိူၼ်ၸိူင်ႉၼင်ႇ ပလွင်ၶဝ် ၵူဝ်းၵၢင်ႉၶဝ် AA ၶဝ်ၸိူဝ်းၼႆႉၶႃႈ။ ဢၼ်ၼႆႉ မိူဝ်ႈပူၼ်ႉမႃးၶႃႈၼေႃႈ၊ မိူဝ်ႈပူၼ်ႉမႃး။ မိူဝ်ႈပူၼ်ႉမႃးၶႃႈ ၼႆႉ ၶႃႈမီးဢႃႇတီႇၵိူဝ်ႇမၼ်းၶႃႈၼႃႇ၊ ဢမ်ႇၸႂ်ႈဝႃႈၶႃႈဢမ်ႇလၢတ်ႈ ၶႃႈလၢတ်ႈလဵၼ်ႈၸႂ်ၵၼ်ၼႃႇ၊ ၶႃႈမီးဢႃႇတီႇၵိူဝ်ႇမၼ်းၶႃႈၼေႃႈ၊ ၶႃႈလႆႈၵႂႃႇဢၢၼ်ႇတူၺ်းဢဝ်ၶႃႈၼႃႇ။ ဢေႃႈ ဢမ်ႇၸႂ်ႈတေႃႈလဵဝ်ၶႃႈၼေႃႈ ပီႈၼွင်ႉၶႃႈၼေႃႈ၊ ဢမ်ႇၸႂ်ႈတေႃႈလဵဝ်။ ၵူၺ်းၼႃႇ ဢၼ်ၼႆႉ မၼ်းပဵၼ်လွင်ႈတၢင်းဢၼ်ၼိုင်ႈၼႃႇၶႃႈ၊ မၼ်းပဵၼ်လွင်ႈတၢင်းဢၼ်ၼိုင်ႈ တီႈဢၼ်ဝႃႈ ၶႃႈၶႂ်ႈဝႃႈၼႆႉ မၼ်းပႃးဝႃႈ ဢၼ်ႁဝ်းမိူဝ်းၵွင်ႈၵၼ်ယူႇတၢင်းပွတ်းႁွင်ႇၼႆႉ မၼ်းပႃးတင်းၽႅၼ်ၵၢၼ်မၢၼ်ႈ။ မၼ်းပႃးတင်းၽႅၼ်ၵၢၼ်မၢၼ်ႈ။ ၵမ်းၼႆႉသမ်ႉ မိူဝ်ႈမၢၼ်ႈၼႆႉ မၼ်းမေႃႁဵတ်းၼႃႇ၊ မိူၼ်ၸိူင်ႉၼင်ႇဝႃႈ ၸဝ်ႈယွတ်ႈသိုၵ်းၼႆႉ မိူဝ်ႈၵွၼ်ႇလူင်းလၢႆးမိုဝ်းၼၼ်ႉၼႆႉ မၼ်းဝႃႈ လူဝ်ႇလႆႈႁူမ်ႈမိုဝ်းၵၼ် ၽဵဝ်ႈမူၺ်ႉယႃႈမဝ်းၵမ်၊ လူဝ်ႇလႆႈႁူမ်ႈမိုဝ်းၵၼ် ၽဵဝ်ႈမူၺ်ႉယႃႈမဝ်းၵမ် မၼ်းဝႃႈၸိူင်ႉၼႆ။ ၵမ်းၼႆႉ မၼ်းဝႃႈ ၼႆႉ ၸဝ်ႈယွတ်ႈသိုၵ်းၼႃႇ မႃးပဵၼ်တိုဝ်ႉတၢင်းမိူဝ်း ဢၼ်ဝႃႈမိူဝ်းဝႃႈ ႁဝ်းလူဝ်ႇလႆႈႁူမ်ႈမိုဝ်းၵၼ် ထဵဝ်ႈမႆႈ မႃးၵမ်ၼႆၼႆႉ တီႈၵႃႈၼႆႉ မီးယႃႈမဝ်းၵမ်ၼႆ မၼ်းသမ်ႉဢဝ်သိုၵ်း ၸဝ်ႈယွတ်ႈသိုၵ်းၼႆႉ သမ်ႉမိူဝ်းယူႇတၢင်းပွတ်းႁွင်ႇ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉၵွင်းၶႃးၶဝ် မိူၼ်ၸိူင်ႉၼင်ႇ လူင်းမႃးတၢင်းသီႇပေႃႉ ဢၼ်လဵပ်ႈလဵပ်ႈဢႃႇလၢပ်ႈ ၸိူဝ်းၼၼ်ႉ ဢၼ်မီးမႃးၽႄႈၶဝ်ၵဝ်ႇႁူမ်ႈၵၼ်တင်း မၢၼ်ႈႁႂ်ႈလႆႈႁဵတ်းယၢပ်ႇၽိၼ်ႇဝႆႉ ၸိူဝ်းၼႆႉ မၼ်းၼမ်ၼႃႇဢႃႈ မၼ်းၼမ်ၼႃႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၶဝ်ၺွပ်းၺႃး ၵူၼ်းမႃးၽႄႈလူင် ဢၼ်မိူဝ်းႁဵတ်းယႃႈမႃႉၼႂ်းမိူင်းမၢၼ်ႈၼႆႉ ၸႄႈတီႈလူင်ၼႆႉ မၼ်းပဵၼ်ၵူၼ်းၵႂၢင်းတုင်ႉၼၼ်ႉ ဢၼ်ၼၼ်ႉၼႆႉ မႃးတင်ႈႁူင်းလႅပ်ႉ ယႃႈႁဵတ်းယႃႈမႃႉၼႆႉ မီးပဵၼ်သီႇတီႈၶႃႈ ဢႃႈၼေႃႈ မီးပဵၼ်သီႇတီႈ ဢၼ်မိူၼ်ၼင်ႇၵွင်းၶႃးၼႆၼၼ်ႉ ဢၼ်ၶဝ်ဝႃႈၺွပ်းၺႃးၸိူဝ်းၼၼ်ႉ လႄႈၵေႃႈၼႆႉ မၼ်းထၢမ်ဝႃႈ ၼႆႉ ပေႃးဝႃႈ မိူဝ်ႈတေၶႂ်ႈမိူဝ်းၽဵဝ်ႈယႃႈမဝ်းၵမ်ၵေႃႈ ၸိူဝ်းၼႆႉ ဢဝ်ၸႃႉၵေႃႈ ၸိူဝ်းၼႆႉၼႆ ၵမ်းၼႆႉၶႃႈ ဢဝ်ၸဝ်ႈယွတ်ႈသိုၵ်းၼႆႉ ၶိုၼ်းမိူဝ်း တေမိူဝ်းၽဵဝ်ႈမူၺ်ႉတၢင်းပုၼ်ႉၶႃႈ တေမိူဝ်းၽဵဝ်ႈမူၺ်ႉတၢင်းပုၼ်ႉ။ ဢၼ်ၼႆႉ မိူၼ်ၸိူင်ႉၼင်ႇဝႃႈ မၢၼ်ႈၼႆႉ ၶိုၼ်းယဵပ်ႇၸွမ်း ပေႃႇလသီႇၶွင်ၸဝ်ႈယွတ်ႈသိုၵ်းႁေလႄႈ ၶိုၼ်းၸႂ်ႉၵိၼ်မၼ်းၸိူင်ႉၼၼ်ၼႃႇ။ ဢၼ်ၼႆႉ ဢၢတ်ႇတေၵိူတ်ႇမီးၶႃႈၼေႃႈ မီးၶႃႈ။ ပေႃးဝႃႈပီႈၼွင်ႉၶဝ်သူင်သႆၼႆၵေႃႈ ၶႃႈသႃမၢတ်ႈဢဝ်ၶိုၼ်ႈပၼ်လႆႈၶႃႈၼေႃႈ။ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ႁဵတ်းသင်လႄႈ သိုၵ်းတႆး ႁဵတ်းသင်လႄႈ သိုၵ်းၶႂ်ႈမိူဝ်းယူႇလွင်ႈပွတ်းႁွင်ႇၼႆႉၼႆႉ ၵေႃႈၸွမ်းၼင်ႇဢၼ်ၼႆႉဝႃႈၼႆၵေႃႈ ပေႃးလႃႈသိုဝ်ႈသိုဝ်ႈ မၢၼ်ႈၸႂ်ႉၵိၼ်ႁဝ်းၵႂႃႇ မၢၼ်ႈၸႂ်ႉၵိၼ်ႁဝ်း ႁဝ်းပဵၼ်ၶိူင်ႈမိုဝ်းမၢၼ်ႈ ႁဝ်းယူႇၼႂ်းၽႅၼ်ၵၢၼ်မၢၼ်ႈ ၸွမ်းၼင်ႇပီႈၸၢႆးၶမ်းသႅင်လၢတ်ႈၶႃႈၼႃႇ။ ပီႈၸၢႆးၶမ်းသႅင်ၵေႃႈ ဢဝ်ၵႃႈလႂ်မႃးလၢတ်ႈၵေႃႈ ပီႈၼွင်ႉၶဝ်ၵေႃႈ ပႂ်ႉၼႆၶႃႈၼႃႇ ဝႃႈဢဝ် ၼႆၶႃႈ ပၢင်ၵွၵ်ႇပူဝ်ႉသ် ၼႃႇ ဢူဝ်ႇပီႇၼီႇယၼ်ႇ ၼႆၶႃႈ တဵၵ်းဝႆႉၵႃႈၼႆႉၶႃႈၼေႃႈ။ ၼႆႉၼႃႇ Myanmar military and its proxy army ၼေႃႈ ၼႆႉ ၵွင်တပ်ႉမျၢၼ်ႇမႃႇ လႄႈ ၵွင်တပ်ႉတူဝ်ထႅၼ်ႈ ၼႆႉ ၼႆႉမီးပႃးတင်းၸဝ်ႈယွတ်ႈသိုၵ်းၶႃႈ မၢၼ်ႈဢဝ်ၵႂႃႇၸႂ်ႉၵိၼ်ၼၼ်ႉ ဢေႃႈ ၼေႃႈ မၼ်းမီးၶႃႈၼေႃႈ။ ၼႆႉၶႃႈၼႃႇ မၼ်းတႅမ်ႈဝႆႉတူဝ်သီလိူင်ၼႆႉၶႃႈၼႃႇ ၶႃႈမၢႆဝႆႉၼႆႉ မၼ်းဝႃႈ Only now the Restoration Council of Shan State RCSS is not fighting the Myanmar military or တပ်မတော် မီးတႄႉ RCSS เท่านั้นที่ไม่ต่อสู้กับพม่า ทหารพม่า แต่ว่า but rather alongside it against other ethnic faction which decline to join the NCA တႄႉသမ်ႉႁူမ်ႈမိုဝ်းၵၼ်တင်းမၢၼ်ႈႁေလႄႈ ၶိုၼ်းၵႂႃႇတိုၵ်းသိုၵ်းတီႈဢၼ်ၼၼ်ႉ ဢၼ်ပတိသဵတ်ႇၶႃႈၼႃႇ decline to join the NCA ၼႆၼႆႉၶႃႈ ၶႃႈၼေႃႈ။ ဢေႃႈ ၼႆႉၶႃႈ သမ်ႉႁူမ်ႈမိုဝ်းၵၼ်တင်းမၢၼ်ႈၼႆ ၶိုၼ်းၵႂႃႇႁႅမ်ၶိုၼ်း ၵူၼ်းဢမ်ႇလူင်း NCA ၸိူဝ်းဢၼ်ဢမ်ႇလူင်းလၢႆးမိုဝ်း NCA ဢေႃႈ ၼၼ်ႉၶႃႈ ၼႆႉပဵၼ်ပၢင်ၵွၵ်ႇၶူတ်ႉၶႃႈ တႅမ်ႈဝႆႉၼေႃႈ။ ၼႃႇ เฉพาะตอนนี้สภาฟื้นฟูรัฐฉานไม่ได้ต่อสู้กับกองทัพพม่า หรือเมียนมา หรือกองทัพพม่า แต่กลับต่อสู้เคียงข้างกับกลุ่มชาติพันธุ์อื่นๆ ที่ปฏิเสธเข้าร่วม NCA ၶႃႈ ၸိူင်ႉၼႆ ႁဵတ်းၼႆၶႃႈ ၶဝ်ၼႃႇ ၼေႃႈ။ ဢၼ်ၼႆႉ မၢၼ်ႈၶိုၼ်း ပေႃးဝႃႈ ယွတ်ႈသိုၵ်းယိုတ်းဝၢင်းၽႅၼ်ဝႆႉဝႃႈ မၼ်းတေၽဵဝ်ႈမိူဝ်းယႃႈမဝ်းၵမ်ၼႆ မၼ်းသမ်ႉၸိုင်ၸႂ်ႉၵေႃႉၼိုင်ႈ ႁဵတ်းဝႆႉယႃႈမဝ်းၵမ် မၼ်းသမ်ႉၸိုင်ၸႂ်ႉၵေႃႉၼိုင်ႈ ၵႂႃႇၽဵဝ်ႈႁဵတ်းၼႆၶႃႈ။ သွင်ဢၼ်ၼႆႉ မၢၼ်ႈလႆႈဢၵျူဝ်းတင်းသွင်ဢၼ်ၶႃႈ ၼေႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းႁဵတ်းယႃႈမႃႉၼႆၵေႃႈ မၼ်းၵေႃႈပၼ်ဢၵျူဝ်းတင်းယႃႈ တင်းမၢၼ်ႈ လႄႈ ၵူၼ်းဢၼ်မိူဝ်းၽဵဝ်ႈၼႆၵေႃႈ ပေႃးဝႃႈ ဢၢတ်ႇသီႇၶိုၼ်ႈမိူဝ်းၼႆၵေႃႈ ၼိုင်ႈ မၼ်းမိူဝ်းပဵၼ်ပၼ်ႁႃယူႇၼႂ်းပိုၼ်ႉထီႈ၊ သွင် မၼ်းတၢႆ၊ သၢမ်ၵေႃႈ ပေႃးဝႃႈမၼ်းလႆႈမႃးၼႆၵေႃႈ မၼ်းၶိုၼ်းမႃးဢဝ်ၽွၼ်းငၢၼ်းတီႈဢၢတ်ႇသီႇၼၼ်ႉ ၶိုၼ်းၵႂႃႇၼႄၵမ်ႇၽႃႇဝႃႈ မၼ်းၽဵဝ်ႈမိူဝ်းယႃႈမဝ်းၵမ်။ တႄႇဝႃႈ ၶႃႈဝႃႈတႄႉ မၢၼ်ႈၼႆႉ မၼ်းလၵ်းၼႃႇ မၼ်းၵျႃႉၼႃႇ မၼ်းၶႅၼ်ႇတႄႉၶႃႈၼႃႇ မၼ်းသၢင်ႈမႃးႁႂ်ႈပဵၼ် မႂ်းတေလၢတ်ႈၸိူင်ႉၼႆၵေႃႈ တေလဵၼ်ႈၸိူင်ႉၼႆ မႂ်းတေလၢတ်ႈၸိူင်ႉၼႆၵေႃႈ လဵၼ်ႈၸိူင်ႉၼႆၼႃႇ။ ၶႃႈၶႂ်ႈဝႃႈတႄႉ ဢၼ်မိူဝ်းၵႂႃႇတၢင်းပွတ်းႁွင်ႇမၼ်းၵေႃႈ မၼ်းပဵၼ်ၽႅၼ် မၼ်းပဵၼ်မိူၼ်ၼင်ႇ ၸဝ်ႈသိုၵ်းၼႆႉ တူၵ်းလူင်း ၵႂႃႇတူၵ်းလုမ်ၶွင်ၽႅၼ်ၵၢၼ်မၢၼ်ႈၼႃႇ ၼေႃႈ။ ဢေႃႈ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ မီးထႅင်ႈၶႃႈၼႆႉ တူၺ်းၶႃႈလူး။ ပၢႆၵႃႈၼႆႉၶႃႈ ၶဝ်ၶိုၼ်းဝၢင်းမၼ်းၶႃႈၼႆႉ တူၺ်းၵၼ်ၼႆၶႃႈၼေႃႈ။ ဢႃႇတီႇၵႃႇ ဢၼ်ၶေႃႈၵႂၢမ်းၵၼ်ၼႆၶႃႈၼေႃႈ ဝႃႈ the RCSS has also come under scrutiny from both UN and Western counter-narcotic agency ပိူၼ်ႈဢမ်ႇၶိုၼ်းမၼ်းဝႃႈ ၵၢၼ်တီႈမၼ်းမိူဝ်းၽဵဝ်ႈမိူဝ်းယႃႈမဝ်းၵမ်ၼႆႉ ပိူၼ်ႈဢမ်ႇၶိုၼ်းထတ်းထွင်မၼ်းၶႃႈ တင်း UN ၼႆႉ တင်းဢၼ်ၵူၼ်းတေႃႇတၢၼ်ႈယႃႈသဵပ်ႇတိတ်း တၢင်းမိူင်းဝၼ်းတူၵ်း ၶႃႈၼေႃႈ။ လႄႈၵေႃႈ သူင်သႆၶႃႈ သူင်သႆပူတ်ႇပၢတ်ႇမၼ်း ၼေႃႈ။ ဢၼ်ၼၼ်ႉ for its suspected role ဝႃႈၼႆ သူင်သႆဝႃႈ ဢၼ်မၼ်းမိူဝ်းႁဵတ်းၼၼ်ႉ in the rampant narcotic trade around and across the Thai border မၼ်းၵေႃႈၶိုၼ်းမႃးတူၺ်းၽႃႇသႃႇထႆးၶႃႈၼေႃႈ။ ပဵၼ်ၼႆၶႃႈ။ ၵမ်းၶႃႈ ၼၼ်ႉဝႃႈၵၼ်လႄႈၶႃႈၼႆႉ the RCSS ยังได้รับการตรวจสอบ ได้รับการตรวจสอบจากองค์กรสหประชาชาติและหน่วยงานต่อต้านยาเสพติดของตะวันตก สำหรับบทบาทที่น่าสงสัยในการค้ายาเสพติด ၶႃႈၼေႃႈ อาละวาดตามแนวชายแดนไทยและข้ามพรมแดนไทยด้วย ในขณะเดียวกัน မၢၼ်ႈၵေႃႈ ဢမ်ႇႁူႉႁႂ်ႈၵၢၼ် ၸႂ်ႉၽဵဝ်ႈ ၸႂ်ႉၽဵဝ်ႈ ၼႂ်းၶၼႃႇလဵဝ်ၵၼ်ၵေႃႈ ႁႂ်ႈၸဝ်ႈယွတ်ႈသိုၵ်း ၼေႃႈ ႁႂ်ႈၸဝ်ႈယွတ်ႈသိုၵ်းၼႆႉဝႃႈ UN ၵေႃႈ ႁၢမ်ႈထၢမ်ၶိုၼ်းမႃးယူႇဝႃႈ တၢင်းပွတ်းၸၢၼ်းၵေႃႈ ၸၢင်ႈၵဵဝ်ႇၶွင်ႈယူႇ ႁဵတ်းသင်ၼႆ မၼ်းမီး ယၢင်ႇၼႆဝႆႉ မီးယႃႈသဵပ်ႇ မီးယႃႈမဝ်းၵမ် ဝိူဝ်ႈယူႇတၢင်းပွတ်းၸၢၼ်းၼႆၵေႃႈ ႁႂ်ႈဝႃႈလႆႈၵေႃႈ ႁႂ်ႈဝႃႈၸိူင်ႉၼၼ်ၼႃႇ မၼ်းဝႃႈၸိူင်ႉၼၼ်။ ဢေႃႈၶႃႈ။ ဢၼ်မၼ်းၶဝ်ႈမႃးမိူင်းထႆးၸိူင်ႉၼႆၵေႃႈ ႁဵတ်းသင်ၼႆ မၼ်းမႃးမိူၼ်ၸိူင်ႉၼင်ႇ ၸွမ်းသၢႆၸိူင်ႉၼႆၶႃႈ။ ဢေႃႈ တႄႇဝႃႈ တီႈၵႃႈၼႆႉၶႃႈၼႆႉ မၢၼ်ႈၼႆႉ လႆႈတင်းၶိုၼ်ႈတင်းလွင်ႈၶႃႈၼေႃႈ မၼ်းမီးၸိူင်ႉၼႆ။ ဢေႃႈ ဢၼ်ၼႆႉ ႁဝ်းဢမ်ႇၼႄ RCSS ႁိုဝ် ႁဝ်းဢမ်ႇၼႄ သိုၵ်းတႆးပွတ်းႁွင်ႇပွတ်းၸၢၼ်းၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းဝႃႈ မၼ်းပဵၼ်ၽႅၼ်မၢၼ်ႈႁဝ်းၼႆၶႃႈ တီႈၶႂ်ႈဝႃႈလႆႈၵေႃႈ တီႈပီႈၸၢႆးၶမ်းသႅင်ၶႂ်ႈဝႃႈလႆႈၵေႃႈ မၼ်းပဵၼ် လွၵ်းလၢႆးၵၢၼ်လဵၼ်ႈ ၽႅၼ်မၢၼ်ႈႁဝ်းၼႆၶႃႈ။ ဢေႃႈ ၵမ်းၼႆႉမၼ်း ဢၼ် TNLA ႁဝ်းဝႃႈၼႆၶႃႈၼေႃႈ claim that ၼႆႉ မၼ်းဢၢင်ႈဝႃႈ RCSS force သိုၵ်း RCSS had been supported by လႆႈထုၵ်ႇ မၢႆၶႂၢမ်းဝႃႈ သိုၵ်းမၢၼ်ႈတပ်ႉ 77 88 ၼႆၶႃႈၼေႃႈ ၸွႆႈမၼ်းၶဝ်ဢၼ်ၼႆႉၼေႃႈ။ ၵမ်းၼႆႉၶႃႈ RCSS Tatmadaw Corporation give offer one explanation as to how force northern managed to travel ၼႆၶႃႈၼႃႇ ၸွႆႈမၼ်းမိူဝ်း သိုၵ်း 200 ပၢႆၼႆႉ ၸွႆႈမၼ်းမိူဝ်းၵႂႃႇတၢင်း ၸွႆႈမၼ်းเดินทางၶႃႈၼေႃႈ ၸွႆႈမၼ်းเดินทาง ၼႂ်းရဝၢင်ႇ ထႆးလႄႈတင်း ၶၢႆးလႅၼ်းထႆးလႄႈတင်းၸိၼ်းၼႆၶႃႈၼေႃႈ။ လႄႈ လူၺ်ႈဢမ်ႇမီးၵၢၼ် လုၵ်ႉဢဝ်တီႈလႅၼ်လိၼ်ထႆးၼႆႉ မိူဝ်းထိုင်ပွတ်းႁွင်ႇပုၼ်ႉ ၶႂ်ႈဝႃႈၼၼ်။ မၢၼ်ႈၼႆႉ 77 88 ၶႃႈ ၸွႆႈမၼ်းၼႃႇ။ ယဝ်ႉၵေႃႈ မၼ်းမိူဝ်းၵႂႃႇၼႆၵေႃႈ မၢၼ်ႈၼႆႉၵေႃႈ ဢမ်ႇႁပ်ႉဢဝ် ဢမ်ႇႁၢမ်ႈ ဢမ်ႇတူတ်ႇ ဢမ်ႇသွပ်ႇမၼ်းၵၼ်ၵွၼ်ႇၼေႃႈ ၶဝ်ၶႂ်ႈဝႃႈၸိူင်ႉၼႆၵၼ်ၼေႃႈ။ ဢေႃႈ ၼႆၶႃႈၼေႃႈ ၼႆၶႃႈၼေႃႈ กำลังนักสู้ชาวฉานมากกว่า 200 คน สามารถเดินทางตามความยาวของรัฐฉานระหว่างพรมแดนไทยและจีนได้อย่างไร โดยไม่ได้รับคำสั่งจากทหารที่ดูแลทหารรักษาการในทุกเขตการปกครอง ၼႆၶႃႈၼေႃႈ။ မၢႆၶႂၢမ်းဝႃႈ မၼ်းမိူဝ်းၶိုၼ်ႈၵႂႃႇၼႆႉ ပိူၼ်ႈမၼ်းၵေႃႈ ဢမ်ႇလႆႈမီးပၼ်ႁႃယင်ၶႃႈၼေႃႈ၊ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၶႃႈ ၵမ်းၼႆႉ တီႈၵႃႈၼႆႉၶႃႈၼေႃႈ၊ တီႈၵႃႈၼႆႉၶႃႈ။ ၵမ်းၼႆႉ ဢၼ်ပိူၼ်ႈၵၢဝ်ႇႁႃမၼ်းၶႃႈၼေႃႈ၊ ဢၼ်ပိူၼ်ႈမိူဝ်ႈလိူၼ်ၼူဝ်ႇဝႅမ်ႇပႃႇၼႆႉၶႃႈၼေႃႈ၊ လၢႆးငၢၼ်းဝႃႈ ၵဵင်းမႆႇၶႃႈၼေႃႈ၊ တီႈၼႂ်း လႆႈၸီႉၸႅင်ႈဝႃႈ second and larger RCSS contingent ၵမ်းၼႆႉၶႃႈ ၵႂႃႇထႅင်ႈၸုပ်ႈသွင်ၶႃႈၼေႃႈ။ ทหาร RCSS 300 ၵႂႃႇၼႆၶႃႈၼေႃႈ၊ လႆႈၶိုၼ်ႈၵႂႃႇတၢင်းပွတ်းႁွင်ႇ။ This time မၼ်းဝႃႈ this time မၼ်းဝႃႈၼႆ ဝေႇလႃႇၼၼ်ႉၶႃႈၼေႃႈ in Tatmadaw army truck ၼႆႉ ယူႇမိူဝ်ႈၶဝ်ၶၢႆႉၶိုၼ်ႈမိူဝ်းၵႂႃႇၼၼ်ႉ ယူႇၶဝ်ၶၢႆႉၶိုၼ်ႈမိူဝ်းၵႂႃႇ လူၺ်ႈယူႇၼႂ်းၵႃးၶွင်တပ်ႉမတေႃႇၼႆၶႃႈၼေႃႈ။ ဢေႃႈ ႁဵတ်းၸိူင်ႉၼႆၶႃႈ ၵမ်းၼႆႉ။ ဢေႃႈ တွင်းဝႃႈ တီႈၵႃႈၼႆႉၶႃႈ ပေႃးမႃးဝူၼ်ႉတူၺ်းၼႆၼႆႉ မိူၼ်ၸိူင်ႉၼင်ႇမၢၼ်ႈၼႆႉ ၸၢင်ႈမၼ်းမိူဝ်းၶႃႈ၊ သင်ႇမၼ်းမိူဝ်း ႁႂ်ႈမိူဝ်းမီးပၼ်ႁႃတၢင်းပုၼ်ႉ ၼႃႇၼေႃႈ။ ဢေႃႈ ၼႆၶႃႈ မၼ်းတၢင်ႇဝႃႈ ระบุว่ากองร้อย RCSS ที่ 2 ใหญ่กว่า ซึ่งมีทหาร 300 นาย ได้เคลื่อนพลไปทางเหนือเช่นกัน คราวนี้ในรถบรรทุกของกองทัพบก กองทัพบกที่ทัพเรือตัดมา ทัพเรือตัดมาต่อ การปะทะกันเพิ่มเติมระหว่าง RCSS กับ TNLA ตามมาด้วยพื้นที่ขัดแย้งที่แผ่ขยายไปทางตะวันตก ไปยังน้ำสัน สีป้อ จอกเม บนทางมานเตเล และลาเซียวเนี่ย อันนี้ใน 300 นายนี่ก็หมายความว่า မၢၼ်ႈသူင်ႇမိူဝ်းပၼ်ၼႃႇ မၢၼ်ႈတိုၼ်းဝႃႈ ၶႂ်ႈႁႂ်ႈၶဝ်မိူဝ်းမီးပၼ်ႁႃပုၼ်ႉ ဢေႃႈ ႁဵတ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ႁဵတ်ႇၽူၼ်ၼိုင်ႈ တီႈဝႃႈ ပဵၼ်လွၵ်းၽႅၼ်မၢၼ်ႈႁဝ်း ၶႂ်ႈဝႃႈၼၼ်ၼႃႇ ပီႈၼွင်ႉၶဝ်ၼေႃႈ ပဵၼ်လွၵ်းၽႅၼ်မၢၼ်ႈလဵၼ်ႈၼႆႉၵေႃႈ ၶႂ်ႈႁႂ်ႈသူင်ႇမိူဝ်း ႁႂ်ႈမၼ်းမီးပၼ်ႁႃ ႁႂ်ႈမၼ်းမီးပၢင်တိုၵ်း ပုမ်ႇယဝ်ႉၼႃႇၶႃႈၼေႃႈ။ ဢေႃႈ ၵမ်းၼႆႉၼႆႉ ၸိူင်ႉၼႆ မိူဝ်းမီးပၼ်ႁႃတၢင်းပုၼ်ႉ ဢေႃႈ ဢၼ်ၼႆႉ ႁဝ်းဝႃႈ ႁဵတ်းသင်လႄႈ သိုၵ်းတႆးႁိမ်ၵၼ်ယူႇပွတ်းႁွင်ႇ ဢၼ်ဝႃႈၼႆႉၼႆႉ ၵမ်းၼႆႉၼႆႉ တီႈႁဝ်းၶႃႈဢုပ်ႇၵၼ်ၼႆႉၶႃႈၼႃႇ တီႈႁဝ်းၶႃႈဢုပ်ႇၵၼ်ၼႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မိူဝ်ႈၵႆႈၼၼ်ႉၼႆႉ တီႈၵမ်ႈၼမ်ၼႆႉ တီႈႁဝ်းၶႃႈဢုပ်ႇၵၼ်ၼၼ်ႉၼႆႉ တေပဵၼ်လွင်ႈပူၼ်ႉမႃးၶႃႈၼေႃႈ လွင်ႈပူၼ်ႉမႃး။ ပီႈသွႆႈၶမ်းသႅင်ဢႃႇ တီႈဝႃႈ ပေႃးပဵၼ်ၸိူင်ႉၼႆၼႆၼႆႉ ႁဝ်းဝႃႈ တေလႆႈဝႃႈႁိုဝ် ၶႃႈပေႃးလိုမ်းၵႂႃႇၼႆ မိူဝ်ႈၵႆႈၼႆႉ ၶႃႈဢၢင်ႈလၢတ်ႈၸိူင်ႉၼႆ တီႈဝႃႈ သိုၵ်း RCSS မိူဝ်းပွတ်းႁွင်ႇၼႆႉၶႃႈၼႃႇ မၢၼ်ႈၵၢင်ႁႂ်ႈမိူဝ်း လႄႈ မိူဝ်း ဢမ်ႇၼၼ်ၵေႃႈ သိုၵ်းပွတ်းၸၢၼ်းၼႆႉ ၶႂ်ႈမိူဝ်းယူႇဝႃႈ ပွတ်းႁွင်ႇၼႆႉ ႁိုဝ်ၵေႃႈ မၢၼ်ႈဢမ်ႇႁႂ်ႈမိူဝ်းၵေႃႈ ႁဝ်းတေမိူဝ်း ဢၼ်ၼႆႉ ၸွင်ႇတေပဵၼ်ၸိူင်ႉၼၼ်လႆႈၼႆၶႃႈ ၵႃႈတီႈၶႃႈၶႂ်ႈထၢမ်ၼႆႉ မၼ်းယွၼ်ႉမိူဝ်းလူၺ်ႈယွၼ်ႉၽႅၼ်ၵၢၼ်မၢၼ်ႈႁႃႉ ဢမ်ႇၼၼ်ၵေႃႈ ယွၼ်ႉမိူဝ်းလူၺ်ႈယွၼ်ႉႁဝ်းၶႂ်ႈမိူဝ်းႁႃႉ။ ၵေႃႈဢဝ်သိုၵ်းဝႃႈၶႃႈၼေႃႈ ဢၼ်ၼႆႉႁဝ်းၶႃႈထူတ်ႉ RC ဢမ်ႇလႆႈ ပေႃးဢဝ်သိုၵ်းဝႃႈၼႆ ဢေႃႈၶႃႈ သဵင်ပီႈသႅင်ႁၵ်ႉၵေႃႈၶၢတ်ႇဝႆႉၵၼ်ၼေႃႈ တႄႇဝႃႈၶႃႈပေႃးၶဝ်ႈၸႂ်ယူႇတီႈပီႈသႅင်ႁၵ်ႉထၢမ်ၼၼ်ႉၶႃႈၼႃႇ ၼိုင်ႈတႄႉ ဢူဝ်ႇၶေႇ ႁဝ်းတူၵ်းလွၵ်းမၢၼ်ႈၶႃႈ လင်ၸၢၵ်ႇ NCA ယဝ်ႉဢႃႇ လႄႈၵေႃႈၶဝ်ၸႂ်ႉၵိၼ်ယွတ်ႈသိုၵ်းဢဝ်ၶႃႈၼေႃႈ ၸႂ်ႉၵိၼ်တပ်ႉသိုၵ်း RCSS ယဝ်ႉ ၵမ်းၼႆႉဢၼ်ဝႃႈ လိူဝ်သေမၢၼ်ႈၼၼ်ႉ ၸွင်ႇတပ်ႉသိုၵ်းပွတ်းၸၢၼ်းၼၼ်ႉ တင်ႈၸႂ်ၶႂ်ႈမိူဝ်းႁႃႉၼႆၼၼ်ႉ မၼ်းပဵၼ်ၵႂၢမ်းထၢမ်တူဝ်ၼႆႉၶႃႈၼေႃႈ။ တႄႇၶႃႈၶႂ်ႈဝႃႈတႄႉ ႁဝ်းၶႃႈတေပၼ်ဢပျၢတ်ႈတၢင်း RC ၵေႃႈဢမ်ႇလႆႈ ၵွပ်ႈပိူဝ်ႈဝႃႈ သိုၵ်းဢၼ်ဝႃႈၼၼ်ႉ မၼ်းတေလႆႈၵမ်ယုတ်ႉထသၢတ်ႈဝႆႉၶႃႈ။ မၼ်းတေလႆႈၵမ် ထႆးႁွင်ႉဝႃႈ ယုတ်ႉထသၢတ်ႈၶႃႈၼေႃႈ၊ တႆးႁဝ်းတေဝႃႈၶႃႈ จุดเป็นจุดตายของศึกค่ะ เนาะ ယဝ်ႉၵေႃႈ ၼႆႁႃႉ ဢၼ်จุดเป็นจุดตายของศึกၼႆႉ မၼ်းမီးၵႃႈလႂ်လႃႇၼႆ ပေႃးမိူဝ်းႁႄႉသမ်ႉၵေႃႈ လႆႈပႃးတၢင်းၸွႆႈထႅမ်ၼႆၼၼ်ႉ သမ်ႉจุดยุทธศาสตร์တူဝ်ၼႆႉၼႆႉ ပေႃးဝႃႈ จุดสุด ဢၼ်ပဵၼ်သိုၵ်းလူဝ်ႇလႆႈၵမ်ၼႆႉ မၼ်းသမ်ႉပဵၼ်သဵၼ်ႈတၢင်းဢၼ် ၶႄႇႁဵတ်းလၢင်းလူတ်ႉၾႆးႁႄႉလႄႈ တေႃႇၵႅတ်ႉလူင်းမႃးၶႃႈ ၵမ်းၼၼ်ႉ ၶႃႈၼေႃႈ။ ပေႃးၼၼ် ပေႃးဝႃႈဢၼ်ၼႆႉ သိုၵ်းၼႆႉ ၽႂ်လႆႈၵမ်လႆႈတူဝ်ၼႆႉၵေႃႈ တေမီးဢမ်းၼၢတ်ႈလၢတ်ႈတေႃႇမၢၼ်ႈ တေမီးဢမ်းၼၢတ်ႈလၢတ်ႈတေႃႇၶႄႇ တေမီးဢမ်းၼၢတ်ႈလၢတ်ႈတေႃႇၶိုၼ်းၼႂ်းၸၢဝ်းၶိူဝ်းၶႃႈ ၶႃႈၼေႃႈ။ မိူၼ်ၽွင်းၼၼ်ႉတႄႉ ၶႃႈႁၼ်ထိုင်ဝႃႈ ၸဝ်ႈသိုၵ်းၼႆႉ မၼ်းၶိုၼ်ႈမိူဝ်းၵႂႃႇယဝ်ႉၼႆၼႆႉ မၼ်းၵေႃႈၶိုၼ်ႈမိူဝ်းၽႅဝ်သီႇပေႃႉ ၵျွၵ်ႉမႄး ၶႃႈၼေႃႈ၊ ၶိုၼ်ႈမိူဝ်းၵႂႃႇတေႃႇမိူဝ်းထိုင် သႅၼ်ဝီ ၵူတ်ႉၶၢႆ ၶိုၼ်ႈမိူဝ်းၵႂႃႇတိၵ်းတိၵ်း တေႃႇမိူဝ်းထိုင်ၼမ်ႉၶမ်းၼၼ်ႉၶႃႈၼေႃႈ။ ၵမ်းၼႆႉ သမ်ႉထႅင်ႈဢၼ်ၼိုင်ႈၼႆႉ ၵူၼ်းဢၼ်မႃးႁဵတ်းသိုၵ်းတီႈ RC ၼႆႉ ၵမ်ႈၼမ်ပဵၼ်ပီႈၼွင်ႉတၢင်းမူႇၸေႊၼမ်ႉၶမ်းၼႃႇ။ ၵမ်းၼႆႉ ႁဝ်းၶႃႈႁူႉၶႃႈၼႃႇ မူႇၸေႊၼမ်ႉၶမ်းၼၼ်ႉ မၼ်းပဵၼ်ၸုတ်ႇ 70% 80% ဢၼ်ပဵၼ်ၵၢၼ်ပၢႆးမၢၵ်ႈမီးၶွင်ၶႄႇတင်းမၢၼ်ႈ။ ပေႃးၽႂ်မိူဝ်းၵမ်လႆႈသဵၼ်ႈၼႆႉၼႆၵေႃႈ မၼ်းပွင်ႇဝႃႈ bargaining power ၵၢၼ်တေႃႇလွင်းတၢင်းဢမ်းၼၢတ်ႈၼႆႉ တေႃႇလွင်းၶႄႇၵေႃႈလႆႈ တေႃႇလွင်းမၢၼ်ႈၵေႃႈလႆႈ တေႃႇလွင်းၸၢဝ်းၶိူဝ်းၵေႃႈလႆႈၶႃႈ။ ဢၼ်ၼၼ်ႉၼႆႉ ပေႃးပဵၼ်ၽႅၼ်ၵၢၼ်သိုၵ်းၼႆၼႆႉ ပေႃးႁဝ်းဢဝ်ၸွမ်းၽႅၼ်ၵၢၼ်သိုၵ်းဝႃႈၼႆ ၶႃႈဝႃႈ ၸဝ်ႈယွတ်ႈသိုၵ်းၼႆႉ မီးတၢင်းဢဵၼ်းဢၢၼ်းၸိူင်ႉၼႆၶႃႈ။ မီးတၢင်းဢဵၼ်းဢၢၼ်းၸိူင်ႉၼႆ ၼႆႉ ပေႃးဢဝ်ယုတ်ႉထသၢတ်ႈတၢင်းၽၢႆႇသိုၵ်းဝႃႈၼႆ မၼ်းၸဝ်ႈၵေႃႈဢမ်ႇၽိတ်းၶႃႈၼေႃႈ ဢၼ်ၶိုၼ်ႈမိူဝ်းၵွၼ်ႇၼႃႇ။ ၵူၺ်းၵႃႈ မၼ်းဢမ်ႇမီးၸိူင်ႉၼႆၶႃႈ။ ၵူၺ်းၵႃႈ မၼ်းဢမ်ႇမီးၸိူင်ႉၼႆဝႃႈ ၵၢၼ်ၼႆႉ ဢၼ်ႁဝ်းၶၢတ်ႈဝႆႉလၢမ်းဝႆႉၼႆ မၢင်ပွၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇႁဝ်းၶၢတ်ႈဝႆႉလၢမ်းဝႆႉ။ ၶႃႈဝႃႈတႄႉ ၸဝ်ႈယွတ်ႈသိုၵ်းၵေႃႈ တေၽႅၼ်ၵၢၼ်ဝႆႉဝႃႈ ပေႃးလႆႈသဵၼ်ႈတၢင်းတူဝ်ၼႆႉယဝ်ႉၼႆၼႆႉ ငိုၼ်းၵေႃႈလႆႈ ယုတ်ႉထသၢတ်ႈဢၼ်ၵမ်ဝႆႉသဵၼ်ႈသၢႆလိူတ်ႈၶွင်ၶႄႇၵေႃႈပဵၼ်လႆႈ၊ ဢၼ်တေမီးလွင်ႈတေႃႇလွင်းမၢၼ်ႈၵေႃႈပဵၼ်လႆႈ၊ တေမီးလွင်ႈၶိုၼ်းတေႃႇလွင်းၸၢဝ်းၶိူဝ်းၵေႃႈပဵၼ်လႆႈၶႃႈ။ တႄႇဝႃႈ ၶႃႈၶႂ်ႈဝႃႈတႄႉ မိူဝ်းဢမ်ႇဢွင်ႇမႅင်ႇၶႃႈ၊ မိူဝ်းဢမ်ႇဢွင်ႇမႅင်ႇ၊ မိူဝ်းဢမ်ႇဢွင်ႇမႅင်ႇၼႆၵေႃႈၼႆၶႃႈ မိူဝ်းၵေႃႈမိူဝ်းၼႂ်းပိုၼ်ႉတီႈ မိူဝ်းၺႃးပလွင်ၵေႃႈ ပဵၼ်ပၼ်ႁႃတၢင်းပလွင်ၶႃႈၼႃႇ။ မိူဝ်းၵႂႃႇတၢင်းပွတ်းႁွင်ႇၼႆႉၵေႃႈ ၶိုၼ်းပဵၼ်ပၼ်ႁႃတၢင်းပွတ်းႁွင်ႇ၊ တေႃႇပေႃးထိုင်ၵႂႃႇ မိူဝ်းၵႂႃႇတေႃႇထိုင် ၵူတ်ႉၶၢႆပုၼ်ႉ မူႇၸေႊ ၼမ်ႉၶမ်းပုၼ်ႉၵေႃႈ မိူဝ်းပဵၼ်ပၼ်ႁႃၵၼ် ၶႃႈၼေႃႈ။ ၶႃႈဝႃႈတႄႉ ၼိုင်ႈၼႆႉ ပေႃးၶႃႈမႃးတူၺ်း ဢၼ်ၼႆႉၵေႃႈမိူၼ်ၵၼ်ၶႃႈ၊ မီးၼႂ်းဢႃႇတီႇၵိူဝ်ႇၶႃႈ၊ ဢၼ်ၼႆႉၶႃႈဢမ်ႇၸႂ်ႈဝူၼ်ႉဢဝ်ၵၼ်ၼႃႇ၊ ၵမ်ႈၼမ်ၶႃႈ တူၺ်းတေႁႃဢဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းႁၼ်ထိုင် ၼႂ်းၼႆႉ မၼ်းတႅမ်ႈဝႆႉၶႃႈၼႃႇ၊ ၼႂ်းၼႆႉ မၼ်းတႅမ်ႈဝႆႉၶႃႈ၊ မၼ်းဢမ်ႇၸႂ်ႈလႄႈဝႃႈ ၶႃႈလၢတ်ႈလီလၢတ်ႈၵၼ်ၼေႃႈ။ မၼ်းမီးဝႆႉၼႂ်းၼႆႉၶႃႈၼေႃႈ။ ပီႈၼွင်ႉၶဝ်ၶႃႈ တီႈဝႃႈ ဢၼ်မိူဝ်းပွတ်းႁွင်ႇၼႆႉၶႃႈၼႃႇ၊ တီႈဝႃႈ မိူဝ်းပွတ်းႁွင်ႇၼႆႉၼႆႉ တေလႆႈဝႃႈႁိုဝ် တီႈယူႇပွတ်းႁွင်ႇၼႆႉၼႆႉ မၼ်းပဵၼ်သဵၼ်ႈတၢင်းၵၢၼ်ၵႃႉၶၢႆ ၼႂ်းမိူင်းႁူမ်ႈတုမ်ၼႆႉၶႃႈၼႃႇ၊ ၼႂ်းမိူင်းႁူမ်ႈတုမ် တင်းသဵၼ်ႈတၢင်းမူတ်းၼႆႉၶႃႈၼႃႇ၊ ၵၢၼ်ၵႃႉၶၢႆ လွင်ႈတၢင်းၵုၼ်ႇ ၼိူဝ်သဵၼ်ႈတၢင်း တၢင်းပွၵ်ႇၶႃႈၼၼ်ႉၼႃႇၼေႃႈ၊ ၼိူဝ်သဵၼ်ႈတၢင်းလိၼ်ၼႆႉၶႃႈၼႃႇ။ ပဵၼ် 70% ၶွင်မိူင်းႁူမ်ႈတုမ်တင်းသဵင်ႈတင်းမူတ်းၶႃႈ ၵုၼ်ႇၶဝ်ႈၵုၼ်ႇဢွၵ်ႇၼႆႉၶႃႈၼႃႇ။ ပေႃးပဵၼ်ၸိူင်ႉၼႆၼႆႉၼႆႉ ၵၢၼ်တီႈဝႃႈ ၽႂ်ၵေႃႈၶႂ်ႈယူႇပွတ်းႁွင်ႇၼႆႉၼႆႉ တွၼ်ႈတႃႇတူဝ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈဢၼ်ၼိုင်ႈဢၼ်ၼိုင်ႈၶႃႈၼေႃႈ။ မၢႆထိုင်ဝႃႈ ၽႂ်ၵေႃႈယဝ်ႉဝႃႈ ႁဝ်းဝႃႈ ပလွင်ၵေႃႈယဝ်ႉဝႃႈ ၶၢင်ၵေႃႈယဝ်ႉဝႃႈ မၢၼ်ႈၵေႃႈယဝ်ႉဝႃႈ သိုၵ်းပွတ်းႁွင်ႇၵေႃႈယဝ်ႉဝႃႈ သိုၵ်းပွတ်းၸၢၼ်းၵေႃႈယဝ်ႉဝႃႈ မိူၼ်ၶႂ်ႈလႆႈတီႈၵႃႈတီႈၼႆႈၼႆႉ မိူၼ်ၶႂ်ႈလႆႈတီႈပွတ်းႁွင်ႇၼႆႉၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်။ ဢေႃႈၶႃႈ ၸႂ်ႈၶႃႈ။ ဢေႃႈ ပေႃးပဵၼ်ၸိူင်ႉၼၼ်ၼႆႉ ႁဝ်းဝႃႈ ၵမ်းႁဝ်းၶႃႈ ၸင်ႇၵွႆႈၵႂႃႇဢုပ်ႇၵၼ်ထႅင်ႈၼႃႇမဵဝ်း။ ဢေႃႈၶႃႈ ပီႈၸၢႆးၶမ်းသႅင် ဝႃႈၸိူင်ႉႁိုဝ်ၶႃႈ။ ဢေႃႈၶႃႈ ၶႃႈၶႂ်ႈဝႃႈတႄႉ မၼ်းတႅမ်ႈဝႆႉၼႂ်းၼႆႉၼေႃႈ ၶႃႈၵေႃႈႁႃဢမ်ႇႁၼ်ၶႃႈၼေႃႈ ၶႃႈၶိုၼ်းႁႃၶိုၼ်းဢမ်ႇႁၼ် တီႈတႄႉမၼ်းတႄႉ ဢေႃႈ မၼ်းပဵၼ် တီႈတႄႉၼႆႉ သဵၼ်ႈတၢင်း ဢေႃႈ ၸဝ်ႈယွတ်ႈသိုၵ်းၼႆႉ မၼ်းႁၼ်ထိုင်ဝႆႉ ဢၼ်မၼ်းႁၼ်ထိုင်ၼႆႉ မၢၼ်ႇၶႃႈ။ ၵူၺ်းၵႃႈ မၼ်းၸဝ်ႈၵၢၼ်တဵမ်ၽွမ်ႉမၼ်းၸဝ်ႈၼႆႉ မၼ်းတေၶႂ်ႈၽၢတ်ႇၵႂႃႇဢိတ်းၼိုင်ႈ ဢၼ်ၶႃႈၼႆႉၼႆႉၶႃႈၼေႃႈ။ ဢေႃႈ မၼ်းၶႂ်ႈၽၢတ်ႇၵႂႃႇဢိတ်းၼိုင်ႈဝႃႈ ၸိူင်ႉၼႆ ဢၼ်မိူဝ်းၼၼ်ႉလႄႈ မၢၼ်ႇဢဝ် ၸွမ်းၼင်ႇယုတ်ႉထသၢတ်ႈၶွင်သိုၵ်း ၵူၺ်းၵႃႈ သမ်ႉဢမ်ႇပဵၼ်လႆႈၸွမ်းၼင်ႇထၢင်ႇဝႆႉၵႂႃႇ ပေႃးလၢတ်ႈသိုဝ်ႈသိုဝ်ႈလႄႈၵေႃႈ ဢဝ်ၸႂ် ဢဝ်ၸႂ်ၶႂ်ႈဝႃႈၸိူင်ႉၼၼ်ၶႃႈ။ မၼ်းၵေႃႈ ဢမ်ႇပဵၼ်လႆႈၸွမ်းၼင်ႇထၢင်ႇဝႆႉ။ ဢၼ်ၼႆႉတႄႉ သိုၵ်းဢၼ်ဝႃႈၼႆႉ မၼ်းၵေႃႈတွင်ႈလႆႈမီးႁိမ်ၵၼ်ဝႃႈ ဢၼ်လႂ်ပဵၼ်ယုတ်ႉထသၢတ်ႈ ဢၼ်လႂ်လူဝ်ႇလႆႈၵုမ်းၼႆၼႆႉ မၼ်းပဵၼ်ၸိူင်ႉၼၼ်။ သရုပ်ႈလႄႈ ဢၼ်မိူဝ်းၵႂႃႇတၢင်းပွတ်းႁွင်ႇၼႆႉ ၼိုင်ႈၼႆႉ မၼ်းပဵၼ်တူၵ်းလူင်းၽႅၼ်ၵၢၼ်မၢၼ်ႈ၊ သွင်ၼႆႉ မၼ်းၸဝ်ႈၵေႃႈႁၢင်ႈႁႅၼ်းဝႆႉဝႃႈ တႃႇတေၶုမ်းႁႂ်ႈလႆႈ သဵၼ်ႈသၢႆလိူတ်ႈမၼ်းၼၼ်ႉၼႃႇၶႃႈၼေႃႈ။ ၵူၺ်းၵႃႈ မိူဝ်ႈ တေႃႇလွင်း တႃႇတေတေႃႇလွင်းၼၼ်ႉၼႃႇ ၵုမ်းၵမ် ၵမ်းၼႆႉ ႁဝ်းဝႃႈ ပေႃးမိူၼ်ၸိူင်ႉႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇၼႃႇ ပီႈၼွင်ႉၶဝ်ၵေႃႈတူၺ်းႁၼ်ယူႇဝႃႈ မိူၼ်သိုၵ်းပွတ်းၸၢၼ်းၼႆႉၼႃႇ RCSS ၼႆႉၼႃႇ မိူၼ်တူၵ်းလွၵ်းမၢၼ်ႈၼႆႉၵေႃႈ ပဵၼ်ၶိူင်ႈမိုဝ်းမၢၼ်ႈၼႆႉၵေႃႈ မိူဝ်း ပေႃးယဝ်ႉၵေႃႈ မိူဝ်းတိုၵ်းၸၢဝ်းၶိူဝ်း ဢၼ်ဢမ်ႇယွမ်းႁပ်ႉ NCA ဝႃႈၼၼ်ၼႃႇၼေႃႈ။ မိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉၼႆႉ မီးပီႈၼွင်ႉၶဝ်ထၢမ်မႃးဝႃႈ သိုၵ်းပွတ်းႁွင်ႇလူးၼႆဝႃႈ ၸွင်ႇပဵၼ်ၶိူင်ႈမိုဝ်းယဝ်ႉၵေႃႈ ၶိူင်ႈမိုဝ်းမၢၼ်ႈၼႆၵေႃႈ ႁူမ်ႈၵၼ်တင်းမၢၼ်ႈၼႆၵေႃႈ တိုၵ်းပွတ်းၸၢၼ်းၶႃႈၼႆဝႃႈ။ ၶႃႈဝႃႈ မိူဝ်ႈပူၼ်ႉမႃးၼၼ်ႉဝႃႈ ပွတ်းၸၢၼ်းၼႆႉ ပဵၼ်ၶိူင်ႈမိုဝ်းမၢၼ်ႈၼႆၵေႃႈ မိူဝ်းတိုၵ်းတင်းပွတ်းႁွင်ႇ။ ၵမ်းၼႆႉ ပွတ်းႁွင်ႇႁႃႉလူး ၸင်ႇပဵၼ်ၶိူင်ႈမိုဝ်းမၢၼ်ႈၼႆၵေႃႈ တိုၵ်းပွတ်းၸၢၼ်းၶႃႈ။ ဢေႃႈ ဢၼ်ၼၼ်ႉတႄႉ ၵမ်းၼႆႉ တၢမ်ဝိၸႃႇၵၢၼ်ၼႃႇၶႃႈ ဢုပ်ႇၵၼ်ၵႂႃႇၶႃႈ။ မီးဢႃႇတီႇၵိူဝ်ႇ မီးယူႇထုပ်ႉဢၼ်ၼိုင်ႈၶႃႈၼေႃႈ။ ဢေႃႈ မၼ်းၶႃႈ ၸွင်ႇႁႃလၢတ်ႈဢွၵ်ႇမႃး ၼၼ်ႉၵေႃႈ ၶႂ်ႈပဵၼ်ဢၼ်မၢၼ်ႇၶႃႈ။ ယူႇထုပ်ႉဢၼ်ၼိုင်ႈၼႆႉ မၼ်းပဵၼ်ၽႅၼ်ၵၢၼ်ၶႄႇၶႃႈ။ မၼ်းလႆႈတူၵ်းၵႂႃႇၼႂ်းမိုဝ်း ၽႅၼ်ၵၢၼ်ၶႄႇ ပွတ်းႁွင်ႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈၶႃႈ ပွတ်းႁွင်ႇၼႆႉ ၶဝ်ပဵၼ်ၽၼ်းထမိတ်ႉၵၼ်ဝႆႉတင်းၸဵတ်းၸုမ်း။ ဢၼ်ၸုမ်းဢၼ်မႃးပဵၼ်ပေႃႈလဵင်ႉၼႆႉ ပဵၼ်ၽႂ် သမ်ႉပဵၼ်ဝႃႉၶႃႈၵမ်းၼႆႉ။ ယွၼ်ႉၼႂ်းဝႃႉဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႉတီႈဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်း၊ ဝႃႉတူဝ်ၼႆႉ မၼ်းမီးဝႃႉၶႄႇဢၼ်မႃးယူႇဝႆႉတၢင်းလင်၊ မီးဝႃႉပၢႆးမၢၵ်ႈမီးယူႇဝႆႉတၢင်းလင်၊ မီးမႃးၽေးဝႃႉဢၼ်ယူႇဝႆႉတၢင်းလင်ၶႃႈ။ မႃးႁဵတ်းၵွင်ႈႁဵတ်းၵၢင်ႇ မႃးႁဵတ်းၵူႈမဵဝ်းမဵဝ်းၼႆလႄႈ ဢဝ်မႃးပၼ် ဢဝ်မႃးၶၢႆပၼ်ၶႃႈၼေႃႈ၊ ဢဝ်မႃးၶၢႆပၼ် မၢႆၶႂၢမ်းဝႃႈ မႃးႁဵတ်းပၢႆးမၢၵ်ႈမီးၼႂ်းမိူင်းတႆးႁဝ်းၼၼ်ႉ တူဝ်ဝႃႉၼႆႉၶႃႈ တူဝ်ဝႃႉၼႆႉၶႃႈ ၵမ်းၼႆႉ။ ယဝ်ႉၵမ်းၼႆႉ ပေႃးဝႃႈမႃးႁွတ်ႈတီႈၼႂ်းမိူင်းတႆးႁဝ်းၼႆႉၼႆႉ ဢၼ်ၶႃႈဝႃႈမိူဝ်ႈၵႆႈၼႆႉ ၵူၼ်းလၢႆၸုမ်းၼႆႉ ၼိုင်ႈ ပေႃးဝႃႈၶႂ်ႈလႆႈၵွင်ႈၼႆၵေႃႈ ၶဝ်ၶၢႆပၼ်၊ ပေႃးဝႃႈမီးၵွင်ႈမႃးၼႆၵေႃႈ တေႁဵတ်းသင် ဢဝ်ငိုၼ်းပၼ်ၶဝ် လူဝ်ႇတႅပ်းမႆႉပၼ်ၶဝ်ၶိုၼ်းၼႆၵေႃႈလႆႈ လူဝ်ႇၵဵပ်းငိုၼ်းပၼ်ၶဝ်ၼႆၵေႃႈလႆႈ။ တေႃႇပေႃးထိုင်ဝႃႈ ပေႃးဢမ်ႇမီးၵေႃႈ သူင်ႇပၼ်ယႃႈမႃႉႁဝ်းလႄႈၼႆ ၸႃႉၵႂႃႇၸိူင်ႉၼႆၶႃႈ။ မႃးပဵၼ် မႃးႁဝ်း ဢၼ်တၢင်းပွတ်းႁွင်ႇၼႆႉ မၼ်းတူၵ်းလွၵ်းၵႂႃႇၸိူင်ႉၼႆၶႃႈၼေႃႈ၊ တူၵ်းလွၵ်းၵႂႃႇၸိူင်ႉၼႆ။ ၵူၺ်းၵႃႈ ဢၼ်တူၵ်းလွၵ်းမၢၼ်ႈတႄႉ မၼ်းဢမ်ႇၸႂ်ႈ၊ ၶဝ်ၼႆႉသမ်ႉတူၵ်းလွၵ်းၶႄႇၵႂႃႇၶႃႈ၊ တူၵ်းလွၵ်းၶႄႇၵႂႃႇ။ ဢၼ်ၶႃႈႁၼ်ၶႃႈၼႃႇ ဢၼ်ၶႃႈႁၼ် ဢၼ်ၼၼ်ႉၵေႃႈ မီးဢႃႇတီႇၵိူဝ်ႇၶႃႈၼေႃႈ၊ ၵူၺ်းၵႃႈ ၶႃႈဢမ်ႇတၼ်းလႆႈထူပ်းၶႃႈၼေႃႈ။ တႄႇဝႃႈ မႃးတူၺ်းၶိုၼ်း မိူဝ်ႈၵႆႈၶႃႈၼေႃႈ။ ၶႂ်ႈၵႂႃႇဝႃႈ သိုၵ်းတႆးပွတ်းၸၢၼ်းၵေႃႈ ပဵၼ်ၶိူင်ႈမိုဝ်း ပဵၼ်ၶိူင်ႈမိုဝ်း မၢႆထိုင်ဝႃႈ တူၵ်းလွၵ်းဢႃႇ ပဵၼ်ၶိူင်ႈမိုဝ်းၵေႃႈ မိူဝ်ႈၵူႈပွၵ်ႈယၢမ်း ပဵၼ်ၶိူင်ႈမိုဝ်းၵေႃႈ ဝႃႈၼၼ်။ တႄႇဝႃႈ တူၵ်းလွၵ်းမၢၼ်ႈ သိုၵ်းတႆးပွတ်းႁွင်ႇၵေႃႈ တေလႆႈဝႃႈ တူၵ်းလွၵ်းၶႄႇ တူၵ်းလွၵ်းမိုဝ်း မႃးၽေး တူၵ်းလွၵ်းမိုဝ်း ၵူၼ်းၵႃႉ တူၵ်းလွၵ်းမိုဝ်း တီႈဢၼ်ပဵၼ်တူဝ်တႅၼ်းၶႄႇၼၼ်ႉမႃးၶႃႈ။ ပွတ်းႁွင်ႇၼႆႉ မၼ်းတူၵ်း ၵေႃႈလူၺ်ႈႁဵတ်းႁႂ်ႈ ဢေႃႈ ၵေႃႈလႆႈႁဵတ်းႁႂ်ႈပွတ်းႁွင်ႇၼႆႉၼႆႉ သိုၵ်းၸုမ်းလႂ်ၵေႃႈၶႂ်ႈယူႇ ယွၼ်ႉပိူဝ်ႈဝႃႈမၼ်းပဵၼ်လႅင်ႇၵၢၼ်ၵႃႉၶၢႆ ႁဵတ်းၼႆႁႂ်ႈယူႇၼေႃႈ။ မၢၼ်ႈ တွၼ်ႈတႃႇတၢင်း ယုတ်ႉထသၢတ်ႈၵေႃႈလီ ပေႃးယင်းၵေႃႈ ပိူၼ်ႈႁွင်ႉဝႃႈ သဵတ်ႇထသၢတ်ႈၵေႃႈလီ မၼ်းၵေႃႈလၢႆလၢႆလွင်ႈ။ မၼ်းပဵၼ်လႅင်ႇမႃးၽေးတင်းမူတ်းၶႃႈ ၵႂႃႇယူႇဝႆႉၸိူင်ႉၼၼ်။ ဢေႃႈ ဢၼ်ၼၼ်ႉၼႆႉ မႃးတူၺ်း ႁဝ်းဝႃႈ ဢေႃႈၶႃႈ သိုၵ်းတႆးႁဝ်း ပေႃးပဵၼ်ၸိူင်ႉၼႆၼၼ်ႉၼႆႉ ယွၼ်ႉလူၺ်ႈ ၼမ်ႉတွၼ်းသေမဵဝ်းမဵဝ်းၵႃႈ ႁဝ်းဝႃႈ တွၼ်ႈတႃႇတေယူႇပွတ်းႁွင်ႇၼႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယွၼ်ႉလူၺ်ႈၼမ်ႉတွၼ်း တီႈဝႃႈလူၺ်ႈဢႃႇၼႃႇၵေႃႈလီ လူၺ်ႈပၢႆးမၢၵ်ႈမီးၵေႃႈလီ လူၺ်ႈ တွၼ်ႈတႃႇ တပ်ႉသိုၵ်းၵေႃႈလီၶႃႈၼၼ်ႉၼႃႇၼေႃႈ ပီႈၼွင်ႉၶဝ်ၵၼ်ၼေႃႈ။ ၵမ်းၼႆႉၼႆႉ ဢေႃႈ ႁဝ်းဝႃႈမၼ်းမီးယွၼ်ႉသေလူၺ်ႈလူၺ်ႈလႄႈ မၼ်းၸင်ႇၵွႆႈၵႂႃႇမီး ႁိမ်ၵၼ်ယူႇ ယဝ်ႉၵေႃႈပဵၼ်ပၼ်ႁႃၵၼ် ၼႂ်းပွတ်းႁွင်ႇၶႃႈၼေႃႈ။ ၵမ်းၼႆႉ ႁဝ်းဝႃႈမၼ်းပဵၼ်ပၼ်ႁႃဝႃႈ တင်ႈတႄႇလႂ်တႄႇလႂ်မႃး မိူၼ်ၸိူင်ႉဝႃႈ ႁဝ်းဢုပ်ႇ ႁဝ်းၶႆႈၵႂႃႇၼၼ်ႉၼႆႉ ၵမ်းၼႆႉၼႆႉ ႁဝ်းဝႃႈ သိုၵ်းတႆးႁဝ်းတေႃႈလဵဝ်ၼႆႉ ယိုဝ်းၵၼ်ၼႃႇ ပီႈၼွင်ႉႁဝ်းၵႃႈ ယိုဝ်းၵၼ်ၼႆႉ မီးၵူၼ်းပၢႆႈၽေးသိုၵ်း။ ၵမ်းၼႆႉ ႁဝ်းထၢမ်ၼႂ်းၵၢင်ၸႂ် ပီႈၸၢႆးၶမ်းသႅင်ၶႃႈၼေႃႈ ပီႈၼွင်ႉႁဝ်းၵေႃႈ ယၢင်ႇၼႆႉ ထၢမ်တူၺ်းဝႃႈ ပိူၼ်ႈႁွင်ႉဝႃႈ ယၢင်ႇၵေႃႈ ပီႈၸၢႆးၶမ်းသႅင် ပေႃႇလသီႇ မိူၼ်ၸိူင်ႉဝႃႈ ၼႃႇယူဝ်းပၢႆးတၢင်ႇပရထဵတ်ႈၼႆႉ ပေႃးမိူင်းတေႃႇမိူင်း ပိူၼ်ႈမီးဝႃႈၼၼ်ၼႃႇ မိူင်းတေႃႇမိူင်းၼႆႉ ပိူၼ်ႈမီးဝႃႈၼၼ်။ ၵမ်းၼႆႉၼႆႉ ႁဝ်းၼင်ႇ ႁဝ်းတႆးၼင်ႇၵၼ်ၼႆႉ ၸုမ်းတေႃႇၸုမ်းႁဝ်းဝႃႈၼႆၵႃႈ ဢေႃႈ ၸုမ်းတေႃႇၸုမ်းၼႆႉ ပေႃႇလသီႇဝႃႇတၶွင် RCSS မီးတေႃႇၼိူဝ် SSPP ပဵၼ်ၸိူင်ႉႁိုဝ်။ ၵမ်းၼႆႉ ပေႃႇလသီႇဝႃႇတၶွင် SSPP မီးတေႃႇၼိူဝ် RCSS သမ်ႉပဵၼ်ၸိူင်ႉႁိုဝ်။ ဢၼ်ၼႆႉပဵၼ်တၢင်းႁၼ်ထိုင်ၼႆၶႃႈၼႃႇ ႁဝ်းၶႃႈၵေႃႈဢမ်ႇႁူႉၵႃႈၵူၺ်းၼႃႇ ပီႈၸၢႆးၶမ်းသႅင် သမ်ႉဝူၼ်ႉၼႆၵေႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢေႃႈ။ ပီႈၼွင်ႉၶဝ်သမ်ႉႁၼ်ထိုင်ၸိူင်ႉႁိုဝ်။ ဢေႃႈၶႃႈ ဢေႃႈ ၵွၼ်ႇတေၵႂႃႇတူဝ်ၼႆႉၶႃႈၼေႃႈ ၶႃႈ ၸိုင်တေႃႇႁႃၺႃးၶႃႈၼေႃႈ သႃႁဵတ်ႇ ၼၼ်ႉၼႃႇ ทำไม RCSS จึงขยายทัพไปที่รัฐฉานภาคเหนือ ၶႃႈၼေႃႈ ၶဝ်ႁဵၼ်းၽႃႇသႃႇဢင်းၵိတ်ႉၶႃႈၼေႃႈ။ ဢေႃႈၶႃႈ။ ပေႃးမႃးတူၺ်းၶႃႈၼေႃႈ မၼ်းလၢတ်ႈဝႆႉပဵၼ်ၽႃႇသႃႇဢင်းၵိတ်ႉတႄႉ မီးလၢႆႁဵတ်ႇၽူၼ်ၶႃႈၼေႃႈ တီႈၶဝ်ၶိုၼ်ႈမိူဝ်းၵႂႃႇ။ ၵမ်းၼႆႉၶႃႈ မိူင်းတႆးပွတ်းႁွင်ႇၼႆႉ မၼ်းမႃးပဵၼ် ၶီးပွႆႉ ၶႃႈၼေႃႈ မၼ်းပဵၼ် ၸုတ်ႇသမ်ၶၼ်ၶႃႈၼေႃႈ ၵၢႆမႃးပဵၼ် ၸုတ်ႇသမ်ၶၼ် သမ်ရပ်ႉၵၢၼ်ၵႃႉၶၢႆၶၢႆလႅၼ် ระหว่างเมียนมาและจีน ၶႃႈၼေႃႈ โดยเฉพาะอย่างยิ่ง ความคิดริเริ่มหนึ่งแถบหนึ่งเส้นทางของจีนที่กำลังจะเกิดขึ้น จีนมีแผนจะสร้างรถไฟเชื่อมพม่า ผลประโยชน์ทางธุรกิจของ RCSS เป็นสาเหตุหลักที่อยู่เบื้องหลังการโจมตีของกำลัง TNLA และ SSPP ၶဝ်ဝႃႈၼၼ်။ ဢၼ်ၼႆႉၼႆႉ ဢမ်ႇၸႂ်ႈၶႃႈတႅမ်ႈၼႃႇ ၶႃႈႁၼ်မႃးဝႃႈ သႃႁဵတ်ႇဢီႈသင်ၼႆ ၵေႃႈသႃႁဵတ်ႇတီႈဝႃႈ ဢၼ်ၶဝ်ၶိုၼ်ႈမိူဝ်းၼႆႉ မၼ်းလူဝ်ႇလႆႈမိူဝ်းၶုမ်းသဵၼ်ႈတၢင်းၼႆႉၼႃႇ။ ပေႃးပဵၼ်သိုၵ်းၼႆ လူဝ်ႇလႆႈမိူဝ်းၶုမ်းသဵၼ်ႈတၢင်းတူဝ်ၼႆႉၼေႃႈ။ ဢၼ်ၼႆႉ ၽႃႇသႃႇဢင်းၵိတ်ႉ တေဢမ်ႇလၢတ်ႈဢဝ်ၵၼ်ၼေႃႈ။ นอกจากนี้ยังมีเป้าหมายบังคับให้ TNLA ออกจากตอนเหนือของรัฐฉาน ซึ่งจะทำให้พวกเขาสามารถควบคุมที่ดินได้มากขึ้น ဢၼ်ၼႆႉၵၼ်ၼႃႇ ပေႃးၶဝ်ၶုမ်းတီႈလိၼ် သဵၼ်ႈတၢင်းလူတ်ႉၾႆးလႆႈၼမ် พวกเขา ดำเนินการ TNLA ออกจากภาคเหนือของฉาน RCSS จะสามารถสร้างความสัมพันธ์แน่นแฟ้นกับกองทัพเมียนมา ซึ่งสามารถทำหน้าที่เป็นผู้พิทักษ์ที่มีคุณค่าของธุรกิจชายแดนและของพวกเขา ၼႆၶႃႈ ၵမ်းၼႆႉ ၼႆႉႁဝ်းၶႃႈတေလႆႈႁၼ်ဝႃႈ ပဵၼ်ၸိူင်ႉႁိုဝ်ၶႃႈ ၵမ်းၼႆႉ ၼၼ်ႉ ဢၼ်ၼႆႉ ၶၢဝ်ႇၼႆႉ ဢဝ်မႃးၸၢၵ်ႇ Bangkok Post ၵၼ်ၼႃႇ ဢမ်ႇၸႂ်ႈဝႃႈၶႃႈပဵၼ်ၵူၼ်းတႅမ်ႈၵၼ်ၼေႃႈ။ ဢေႃႈၶႃႈ RCSS ยังชอบ เนี่ย RCSS ยังชอบระบบกองทัพสหรัฐวะ ซึ่งมีฐานสองแห่ง แห่งหนึ่งอยู่ที่ชายแดนจีน อีกแห่งหนึ่งอยู่ที่ชายแดนไทย ทางตอนใต้ของรัฐฉาน UWSA มีการค้าขายชายแดนที่ดีกับจีน และเป็นผลให้พวกเขามีกองกำลังติดอาวุธใหญ่ที่สุดของกลุ่มติดอาวุธของทั้งหมดในพม่า RCSS จะกลายเป็นพันธมิตรจีน หากพวกเขาสามารถครอบครองพื้นที่ ครอบครองฐานทัพขนาดใหญ่ตอนเหนือของฉาน และการค้าชายแดนได้รับการปรับปรุง สามารถช่วยเหลือพวกเขาเลียนแบบความแข็งแกร่งของ UWSA ႁဵတ်းၼႆၶႃႈၼေႃႈ။ ပေႃးၸိူင်ႉၼၼ် ၶဝ်ႈမႃးတူၺ်းၵၼ်ၼႆ မၼ်းပွင်ႇဝႃႈ ၶဝ်တေလႆႈႁၼ်ဝႃႈ RCSS မၼ်းၵေႃႈမီးမၢၵ်ႇတႃဝႃႈ တေၶႂ်ႈႁဵတ်းတူဝ်ၼႆႉ မၼ်းတွင်ႈလႆႈပေႉလႆႈ ၼၼ်ႉလႄႈ သႃႁဵတ်ႇတူဝ်ၼႆႉၼႆႉ ၶႃႈ ဢၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉ ၼိုင်ႈ တူၵ်းလွၵ်းမၢၼ်ႈယဝ်ႉ၊ သွင် ဢၼ်ႁဝ်းႁၼ်ထိုင်ဝႃႈ ႁဝ်းလူဝ်ႇလႆႈႁဵတ်းၸိူင်ႉၼႆၼႆၼၼ်ႉ မၼ်းဢွင်ႇမႅင်ႇၵၼ်ၼႆႉ မၼ်းထိုင်တီႈလႂ်လႄႈ မၼ်းပဵၼ်ပၼ်ႁႃတႃႇၽၢႆႇသီႇၶႃႈ တူဝ်ၼၼ်ႉၼႃႇ။ ဢေႃႈ ဢၼ်ၼႆႉၼႆႉပဵၼ်တူဝ်ၼႆႉၶႃႈၼေႃႈ။ ၵမ်းၼႆႉ မႃးထႅင်ႈဢၼ်တီႈသႅင်ႁၵ်ႉလၢတ်ႈဝႃႈ မိူဝ်ႈၵႆႈဝႃႈ ပေႃႇလသီႇ ၽၢႆႇၼိုင်ႈလႄႈၽၢႆႇၼႆႉ ႁၼ်ထိုင်ၵၼ်ၸိူင်ႉႁိုဝ် တွင်းဝႃႈၸိူင်ႉၼၼ်ၶႃႈ။ ဢေႃႈ ႁဝ်းဝႃႈ မိူဝ်ႈၵႆႈၼၼ်ႉၼႆႉ တီႈပီႈၸဝ်ႈၶမ်းသႅင် ဢုပ်ႇၵႂႃႇ မိူဝ်ႈၵႆႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၵၼ်ၼေႃႈဝႃႈ တီႈတႄႉၼႆႉၵေႃႈ ၵမ်ႈပီႈၼွင်ႉၶဝ်ၵေႃႈ လၢတ်ႈမႃးဝႃႈ မၼ်းတေဝႃႈ RCSS ၶိုၼ်ႈမိူဝ်းပွတ်းႁွင်ႇလေႃႇ ဝႃႈယၢင်ႇၼႆ RCSS ၵေႃႈမီးယူႇဢေႃႈ ပွတ်းႁွင်ႇ။ ဢူဝ်ႇၶေႇ မီးမႃးႁိုဝ်ဢေႃႈ မီးမႃးႁိုဝ်ဢေႃႈ ၵေႃႈဢမ်ႇပဵၼ်ၼင်ႇ ၵူၺ်းၵႃႈ ပိူၼ်ႈၵေႃႈမီး ႁဝ်းၵေႃႈမီးၼႆ ၵမ်းၼႆႉ ဢၼ်ၼႆႉၼႃႇ မၼ်းတေဝႃႈ ပိူၼ်ႈၵေႃႈတိုၵ်ႉမီး ပိူၼ်ႈၵေႃႈမီး ႁဝ်းၵေႃႈမီး သိုၵ်းတႆးပွတ်းႁွင်ႇၵေႃႈ ၶဝ်ၵေႃႈမီး သိုၵ်း ဢၼ်ၸုမ်းယိပ်းၵွင်ႈၵၢင်ႇ တၢင်ႇဢၼ်ၵေႃႈမီး။ ၵမ်းၼႆႉ ႁဝ်းဝႃႈ RCSS ၵေႃႈမီး ႁဝ်းၼၼ်ႉလႄႈ မီးၼႆၼႆႉ ပၼ်ႁႃၼႆႉ တီႈပီႈၸွႆႈၶမ်းသႅင်ဝႃႈ မိူဝ်ႈၵႆႈၼႆႉ ၶီးပွႆႉ ၸုတ်ႇသမ်ၶၼ် တီႈဢၼ်ၶႂ်ႈလႆႈၶႂ်ႈပဵၼ် ႁင်းၽႂ်ႁင်းမၼ်းၼၼ်ႉ တေပဵၼ်ပၼ်ႁႃ ႁဵတ်းႁႂ်ႈ လၢႆလၢႆၽၢႆႇ ပဵၼ်ပၼ်ႁႃတေႃႇၵၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၼႃႇ ၵေႃႈတေပဵၼ်တူဝ်ၼႆႉ ႁဝ်းဝႃႈ တီႈဢၼ်ႁဝ်းဝႃႈ RCSS မိူဝ်းႁိမ်ပွတ်းႁွင်ႇၼႆႉ ႁဝ်းဝႃႈ ႁဝ်းဝႃႈ မီးဝႆႉၵွၼ်ႇလႄႈ RCSS ၵူၺ်းၵႃႈ ပၼ်ႁႃၼၼ်ႉ ၸုတ်ႇသမ်ၶၼ်ၼၼ်ႉၼႆႉ ႁိမ်ၵၼ်ၼၼ်ႉၼႆႉ မၼ်းတေပဵၼ်ၸိူင်ႉၼၼ်ၵႂႃႇပႅတ်ႈႁႃႉယူႇၼေႃႈ ပီႈၸွႆႈၶမ်းသႅင်ၼေႃႈ။ တေပဵၼ်ၸိူင်ႉၼၼ်ၵႂႃႇပႅတ်ႈ ထိုင်တီႈဝႃႈ မီးဝႆႉၵေႃႈယဝ်ႉဝႃႈ ႁိမ်ၸုတ်ႇသမ်ၶၼ်ၵၼ်ၼႃႇ ၵမ်းၼႆႉ ၵမ်းၼႆႉၼႆႉ တီႈႁဝ်းဝႃႈ ဢုပ်ႇၵႂႃႇမိူဝ်ႈၵႆႈၼၼ်ႉၼႆႉ ဢုပ်ႇမႃးယၢဝ်းၼႃႇ ၵမ်းၼႆႉ ႁဝ်းဢုပ်ႇတူၺ်းသၽေႃးတြႃး ၵၢင်ၸႂ်တီႈၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉ RCSS မီးပေႃႇလသီႇဝႃႇတၼိူဝ် SSPP ၸိူင်ႉႁိုဝ် SSPP သမ်ႉမီးပေႃႇလသီႇဝႃႇတၼိူဝ် RCSS ၸိူင်ႉႁိုဝ် ၼယဝ်ႇပၢႆးတၢင်ႇပရထဵတ်ႈ ပေႃးဝႃႈၸိူင်ႉတၢင်ႇမိူင်းၼႆႉ ၼယဝ်ႇပၢႆးတၢင်ႇပရထဵတ်ႈ ဢၼ်ၼႆႉ ၼယဝ်ႇပၢႆးတၢင်ႇၸုမ်း တီႈမီးတေႃႇၵၼ်ၼၼ်ႉၼႃႇ ၶဝ်မီးၸိူင်ႉႁိုဝ်တေႃႇၵၼ်ၶႃႈၼၼ်ႉ တၢင်းႁၼ်ထိုင်ၶႃႈ။ ၶႃႈလၢတ်ႈယၢပ်ႇၵျႃႉတူဝ်ၼႆႉၶႃႈၼေႃႈ။ တႄႉ ဢၼ်ၶႃႈဝႃႈ ၶႃႈဝႃႈၼေႃႈ ၶႃႈဝႃႈတႄႉ ပေႃးႁဝ်းမႃးတူၺ်း မိူၼ်ၸိူင်ႉၶႃႈယၢမ်ႈလၢတ်ႈဢႃႈ မၼ်းမီးပေႃႈလဵင်ႉႁင်းၽႂ်ႁင်းမၼ်းဢေႃႈၶႃႈ မိူဝ်ႈလဵဝ်ၼႃႇ။ ဢေႃႈ မၼ်းမီးပေႃႈလဵင်ႉႁင်းၽႂ်ႁင်းမၼ်းၵႂႃႇယဝ်ႉဢႃႈ။ ႁဝ်းတေလၢတ်ႈဝႃႈ RCSS တူၺ်းၼိူဝ်ပွတ်းတၢၼ်း ပေႃးတူၺ်းၼိူဝ်ပွတ်းႁွင်ႇၸိူင်ႉႁိုဝ် သမ်ႉတူၺ်းၼိူဝ်ပွတ်းတၢၼ်းၸိူင်ႉႁိုဝ်ၼႆ မၼ်းၶၢမ်ႈၵႂႃႇပႅတ်ႈယဝ်ႉၶႃႈ။ မီးၸိူင်ႉႁိုဝ်ၵေႃႈ မၼ်းဢမ်ႇတၢင်ႇလၢတ်ႈတေႃႇၵၼ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးပေႃႈလဵင်ႉတေႃႇပေႃႈလဵင်ႉ ႁဵတ်းၵၢၼ်ၵူၼ်းလႃးၽၢႆႇဢေႃႈၶႃႈ ၼေႃႈ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဢၼ်တင်း RC ၼႆႉ တင်ႈတႄႇႁဝ်းႁဵတ်း NCA ဢဝ်ၼႆၵေႃႈ မၢၼ်ႈၵေႃႈဝၢင်းၽႅၼ်ၸႂ်ႉၵိၼ်ၵႂႃႇယဝ်ႉ ၼေႃႈ။ မိူၼ်ၸိူင်ႉၼင်ႇ ၸွႆႈႁႂ်ႈ RC ၼႆႉ ၶိုၼ်ႈမိူဝ်းၵႂႃႇတၢင်းပွတ်းႁွင်ႇပုၼ်ႉၸိူဝ်းၼၼ်ႉ။ ဢၼ်ၼႆႉၼႆႉ မၼ်းလၢတ်ႈၼႂ်းဢႃႇတီႇၵိူဝ်ႇၼႃႇ ယႃႇပေဝႃႈၶႃႈမႃးၵၢဝ်ႇႁႃၸဝ်ႈယွတ်ႈသိုၵ်းၶႃႈၼေႃႈ။ ၶႃႈမီးလွင်ႈဢၼ်ဝႃႈ ၶဝ်တူၵ်းလူင်းၵၼ်ဝႃႈ ၽဵဝ်ႈမူၺ်းယႃႈမဝ်းၵမ်ၼႆ ပေႃးဝႃႈ RC ႁၢင်ႈမႃးၸိူင်ႉၼႆ မၢၼ်ႈၵေႃႈတေလႄႉၸိူင်ႉႁိုဝ်ၼႆ မၢၼ်ႈၵေႃႈလဵၼ်ႈၵႂႃႇၶႃႈ။ ဢၼ်ၼႆႉၶႃႈဝႃႈ တူၵ်းလွၵ်းၵၼ်တင်းမၢၼ်ႈၵႂႃႇၶႃႈၼေႃႈ။ ဢဝ်မၢၼ်ႈ ဢဝ်လွင်ႈ NCA လႄႈ မႃးႁဵတ်းႁႂ်ႈတူၵ်းလွၵ်းမၢၼ်ႈၵႂႃႇ။ သမ်ႉထႅင်ႈဢၼ်ၼိုင်ႈၼႆႉ ဢၼ်တူဝ်ဢၼ်လူဝ်ႇလႆႈၶုမ်းၼၼ်ႉ ပေႃးဝႃႈပဵၼ်သိုၵ်းၼႆၼၼ်ႉ မိူၼ်ၼင်ႇဝႃႈၼၼ်ႉၼႃႇ ၸုတ်ႇယုတ်ႉထသၢတ်ႈမီးၵႃႈလႂ် ၸုတ်ႇသဵၼ်ႈလိူတ်ႈသဵၼ်ႈတၢႆၶွင်သိုၵ်းၼႆႉ မီးၵႃႈလႂ်ၼႆ ဢၼ်ၶႃႈႁၼ်ထိုင်ဝႃႈ တင်းလၢင်းလူတ်ႉၾႆး ဢၼ်ၶႄႇတေလူင်း ႁဵတ်းလူင်းမႃးလႄႈ တင်းတေႃႇၵႅတ်ႉ ဢၼ်တေၶိုၼ်ႈမႃးၼၼ်ႉၼႆႉ ၼႆႉမၼ်းၵေႃႈလၢတ်ႈဝႆႉၶႃႈၼေႃႈ။ ၽႂ်ၵေႃႈ ပေႃးၽႂ်ၶုမ်းလႆႈၵေႃႈ ၵေႃႉၼၼ်ႉတေလႆႈမီးၽွၼ်းပရယူတ်ႇၼမ် ၶႃႈၼေႃႈ။ သမ်ႉပွင်ႇၵႂႃႇဝႃႈ တၢင်းၸဝ်ႈယွတ်ႈသိုၵ်းၼႆႉၵေႃႈ မၼ်းမီးသိုၵ်းဝႆႉယူႇဢႃႈ။ သိုၵ်းၵမ်ႈၼမ် ဢၼ်မႃးႁဵတ်းသိုၵ်းၸဝ်ႈယွတ်ႈသိုၵ်းၼႆႉၵေႃႈ ပဵၼ်သိုၵ်းတၢင်းပွတ်းႁွင်ႇ ပဵၼ်ၵူၼ်းၼႂ်းမိူင်းတႆးပွတ်းႁွင်ႇၵမ်ႈၼမ်ၵႂႃႇ မႃးဢၢၼ်ႇဢဵင်မၼ်းၵႂႃႇ တင်ႈတႄႇမိူဝ်ႈ 2003 2004 ပုၼ်ႉၼႃႇ ၶဝ်မႃးၽိုၵ်းသိုၵ်းၵၼ်ၼၼ်ႉ ၶႃႈၼေႃႈ။ မၼ်းႁိုင်တေႃႇတေႃႇၶႃႈၼေႃႈ။ ပေႃးၼၼ် တွင်းဝႃႈ ဢၼ်ၼႆႉ သိုၵ်းတႄႉ ထၢမ်ဝႃႈ ၸဝ်ႈသိုၵ်းၽိတ်းႁႃႉ ၽိတ်း မၼ်းၵေႃႈ တွင်းၼင်ႇသိုၵ်းၼၼ်ႉ မၼ်းၵေႃႈ တွင်းတေလႆႈႁဵတ်းဝႆႉၸိူင်ႉၼႆ။ ၵူၺ်းၵႃႈ မိူဝ်ႈႁဵတ်းၸိူင်ႉၼႆယဝ်ႉၼႆ သမ်ႉမိူၼ်ၸိူင်ႉဝႃႈၶႃႈၼႃႇ ၶၢတ်ႈဢမ်ႇထိုင်။ ၵမ်းၼႆႉ ပွတ်းႁွင်ႇၵေႃႈ သမ်ႉမီးမိူၼ်ၸိူင်ႉၼင်ႇ ဢၼ် ပွတ်းႁွင်ႇၵေႃႈ ပဵၼ်ၼႃႈတီႈပွတ်းႁွင်ႇၶႃႈၼေႃႈ၊ သမ်ႉမီးထႅင်ႈ ပေႃႈလဵင်ႉၵၼ်ၼႃႇ။ ပေႃႈလဵင်ႉၶႃႈ မီးဢၼ်ၼႆႉၼႆႉ ၶဝ်ဝႃႈ ၶႄႇၼႆႉ မၼ်းမႃးလၢတ်ႈတႄႉတႄႉသေတႃႉၵေႃႈ ဢၼ်ၶႄႇမႃးယူႇၸွမ်းဝႃႉ ဢၼ်မႃးၸွႆႈႁဵတ်းၵၢၼ်ပၢႆးမၢၵ်ႈမီးဝႃႉ ဢၼ်မႃးယူႇတၢင်းလင်ဝႃႉႁေလႄႈ မႃးႁဵတ်းပၢႆးမၢၵ်ႈမီးယူႇ ၸိူဝ်းၼၼ်ႉလႄႈသင် မိူၼ်ၸိူင်ႉၼင်ႇ ၵုမ်ႇမႃးၽႅဝ်ၸိူဝ်းၼႆႉ ဢၼ်မိူဝ်းပိုင်ႈဢိင်ဝႃႉႁေလႄႈ ႁဵတ်းၵၢၼ်ပၢႆးမၢၵ်ႈမီးယူႇၼႂ်းမိူင်းတႆးႁဝ်းလႄႈသင် ၸိူဝ်းၼႆႉၼႆႉ ပေႃးဝႃႈ တၢင်းပလွင် တၢင်းၵူဝ်းၵၢင်ႉ တၢင်းထၢင် တၢင်း SSPP ၶဝ် ၶႂ်ႈလႆႈဢီႈသင် ၶဝ်ပွၼ်ႈဝၼ်းၼႆႉတႄႉၶႃႈၼႃႇ၊ ၶႂ်ႈလႆႈသင် ပွၼ်ႈဝၼ်းၼႆႉတႄႉ။ ၸိူင်ႉၼႆ ပေႃးဝႃႈ SSPP တင်း TNLA ၼႆႉ ႁၼ်ဝႃႈထုၵ်ႇလုၵ်ႉလၢမ်းမၼ်းၼႆ တူဝ်ဢဵင်ၵေႃႈ တွင်ႈၵႂႃႇပိုင်ႈတၢင်းၼႆႉဢႃႈ။ ပေႃးပိုင်ႈမႃးတၢင်းၼႆႉၼႆၵေႃႈၼႆ တၢင်းၼႆႉၵေႃႈ ပဵၼ်လၵ်းသၼႃႇမိူၼ် ႁဵတ်းပၼ်ၵၢၼ်ၶႄႇ၊ တၢင်းၼႆႉၵေႃႈ မိူၼ်ၸိူင်ႉၼင်ႇ ပေႃးဝႃႈလႆႈၶုမ်းတၢင်းၼႆႉၼႆၵေႃႈ တင်းၸၢင်ႈမႃးလၢတ်ႈတေႃႇ မၢၼ်ႈ ႁႅမ်ၵႃး ၸၢင်ႈမႃးလၢတ်ႈတေႃႇဢမေႇရိၵၢၼ်ႇ ၸၢင်ႈလၢတ်ႈတေႃႇၶႄႇၼႆၼႆႉ တူဝ်ၼႆႉမၼ်းပဵၼ်ၽွၼ်းပရယူတ်ႇ ၵႂႃႇပႅတ်ႈဢဝ်ၶႃႈၼေႃႈ။ ပေႃးမၼ်းပဵၼ်ၽွၼ်းပရယူတ်ႇၵႂႃႇပႅတ်ႈဢဝ်ၼႆၼႆႉ တေႃႇႁႂ်ႈ RC ၼႆႉမီး ပေႃႇလသီႇၼိူဝ် ပေႃႇလသီႇလိူဝ်ၼိူဝ် ပွတ်းႁွင်ႇၵေႃႈ မၼ်းၸၢင်ႈၵႂႃႇလၢတ်ႈၶႃႈ။ တေႃႇႁႂ်ႈ SSPP မီးပေႃႇလသီႇလီတေႃႇပွတ်းၸၢၼ်းၵေႃႈ မၼ်းၸၢင်ႈလၢတ်ႈၶႃႈ။ မၼ်းၸၢင်ႈလၢတ်ႈၵႂႃႇ။ ၵူၺ်းၵႃႈ ၵူၼ်းၼႆႉ ပေႃးတေဢုပ်ႇၵၼ်ၼႆၼႆႉ ပိူင်သိုၵ်းၼႆႉ ၸဝ်ႈၵဝ်ႇတေလႆႈဢဝ်ၼမ်ႉ တေလႆႈဢဝ်ပိုၼ်ႉတီႈ ႁႂ်ႈမၼ်းလႆႈပဵပ်ႇဝႆႉၵွၼ်ႇ ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ တႃႇၶဝ်တေဢုပ်ႇၵၼ်ၼႆႉ ယင်းပႆႇလူဝ်ႇဝူၼ်ႉ တေလူဝ်ႇဝူၼ်ႉဝႃႈ ၵဝ်တေဢဝ် ၵဝ်တေလႆႈပဵပ်ႇၸိူင်ႉႁိုဝ် မႂ်းတေလႆႈပဵပ်ႇၸိူင်ႉႁိုဝ် ၵဝ်တေၶုမ်းလႆႈၸိူင်ႉႁိုဝ် မႂ်းတေၶုမ်းလႆႈၸိူင်ႉႁိုဝ်ၼႆ မၼ်းမႃးတူဝ်ၼႆႉၶႃႈ။ တႄႇဝႃႈ မိူဝ်ႈလဵဝ်ၼႆႉ တႄႇဝႃႈ ပွတ်းႁွင်ႇၼႆႉၵေႃႈ ၶယၢႆသိုၵ်းလူင်းမႃး တေႃႇမႃးထိုင် မိူဝ်ႈလဵဝ်ၼႆႉ တေႃႇမႃးထိုင် လၢႆးၶႃႈ မိူင်းၵိုင်ဢေႃႈၶႃႈ မိူဝ်ႈလဵဝ်။ တွၼ်ႈတႃႇတေၵမ်ႉယၼ်ၵၼ်လႆႈ တင်းပၢႆးသိုၵ်းၶႃႈၼၼ်ႉၼႃႇၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ပီႈၼွင်ႉၶဝ် တူၺ်းလီလီၶႃႈၼႃႇ တူၺ်းလီလီ တူၺ်းၵႂၢင်ႈၵႂၢင်ႈ ၵၢၼ်တီႈဝႃႈ ၵၢၼ်သိုၵ်းၼၼ်ႉၼႆႉ ပေႃးဝႃႈ တွၼ်ႈတႃႇတေမႃးဢုပ်ႇၵၼ်ၼၼ်ႉၼႆႉ လူဝ်ႇယူႇၽၢႆႇၼိူဝ် ယဝ်ႉၵေႃႈ ႁႂ်ႈလႆႈပဵပ်ႇဝႆႉ မိူၼ်ၸိူင်ႉဝႃႈ ပွတ်းႁွင်ႇၵေႃႈလီ ပွတ်းၸၢၼ်းၵေႃႈလီၼႆႉ ပေႃးပဵၼ်ၸိူင်ႉၼႆၼႆႉ ပွတ်းၸၢၼ်းၵေႃႈ ပွတ်းႁွင်ႇၵေႃႈ သမ်ႉလၢမ်းမႃးထိုင်ပွတ်းၸၢၼ်းဢဝ်ၵမ်းၼႆႉ မိူၼ်ၸိူင်ႉဝႃႈ တွၼ်ႈတႃႇတေ ႁႂ်ႈလႆႈယူႇၼိူဝ်ၵႂႃႇ ဢုပ်ႇ ဢုပ်ႇၵၼ် ၵေႃႈ ဢုပ်ႇၵၼ် သမ်ႉတေႁိုဝ်ၶႃႈၼႆ ပီႈၼွင်ႉၶဝ်ဝႃႈ ပေႃးပဵၼ်ၸိူင်ႉၼႆၼေႃႈ ပၼ်ႁႃသိုၵ်းတႆးႁဝ်းၶႃႈၼႆႉၶႃႈၼႃႇ ပၼ်ႁႃသိုၵ်းတႆးႁဝ်းၶႃႈၼႆႉ တီႈမိူဝ်းယူႇပွတ်းႁွင်ႇၼႆႉၵေႃႈ ၽႂ်ၵေႃႈယဝ်ႉဝႃႈ ဢမ်ႇၸႂ်ႈဝႃႈ RCSS မိူဝ်းယူႇပွတ်းႁွင်ႇၶႃႈၼႃႇ တီႈယူႇပွတ်းႁွင်ႇယူႇၸိူဝ်းၼၼ်ႉ ၸုမ်းယိပ်းၵွင်ႈၵၢင်ႇၸိူဝ်းၼၼ်ႉ လူၺ်ႈၶီးပွႆႉၶွင်မၼ်းၼႆႉၵေႃႈ ၸုတ်ႇယုတ်ႉထသၢတ်ႈ မၼ်းမီးဝႆႉ ၵပ်းၵၢႆႇလႄႈလွင်ႈ ၵၢၼ်ၵႃႉၶၢႆၵေႃႈလီ ၵၢၼ် ႁဵတ်းသင်ၼႆ မၼ်းပဵၼ်သဵၼ်ႈတၢင်း လမ်ႇလွင်ႈဢၼ်ၼိုင်ႈဢဝ်ဢႃႈ ၵုၼ်ႇ ၶဝ်ႈဢွၵ်ႇမိူင်းၶႄႇၼႆႉၼႆႉ 70% ၶွင်မိူင်းႁူမ်ႈတုမ်ၼႆႉၼႆႉ ၶဝ်ႈဢွၵ်ႇတၢင်းမိူင်းၶႄႇၼႆႉၶႃႈဝႃႈ ၼႂ်းသဵၼ်ႈတၢင်း ၵၢၼ်ၵႃႉၶၢႆ တၢင်းလိၼ်ၼႆႉၼႃႇ။ ပေႃးပဵၼ်ၸိူင်ႉၼႆၼႆႉ မၼ်းၸႂ်ႈဝႃႈ RCSS ၽိတ်းၶႃႈၼႃႇ တီႈဢၼ်မိူဝ်းယူႇပွတ်းႁွင်ႇၼႆႉ ၵူႈၸုမ်းၸုမ်းဢႃႈ ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈယူႇ ပေႃးပဵၼ်ၸိူင်ႉၼၼ် ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈယူႇ ဢၼ်ၼၼ်ႉၽိတ်း။ ၵမ်းၼႆႉၼႆႉ သိုၵ်းႁဝ်းၽိတ်းၵၼ်ၼေႃႈ ၵမ်းၼႆႉ သိုၵ်းႁဝ်းၽိတ်းၵၼ်ၼေႃႈ သိုၵ်းၽိတ်းၵၼ်ၼေႃႈၼႆႉ တွၼ်ႈတႃႇတေလီတေႃႇၵၼ်ၼၼ်ႉၼႆႉ မိူၼ်ၸဝ်ႈပီႈသွႆးၶမ်းသႅင်ဝႃႈ ၵမ်းၼႆႉႁမ်ႉၼႆႉ ႁႃၶေႃႈလႆႈပဵပ်ႇၵၼ် ႁႃၶေႃႈလႆႈပဵပ်ႇၵၼ် ၽႂ်လႂ်တေလႆႈယူႇၵမ်ၶေႃႈယူႇၼိူဝ်ၵႂႃႇ ယဝ်ႉၵေႃႈ တေလႆႈဢုပ်ႇၵၼ်ၼႃႇၶႃႈၼႃႇ။ ၵမ်းလိုၼ်းသုတ်းမႃးတႄႉၵေႃႈ ဝူၼ်ႉဝႃႈ တေဢုပ်ႇၵၼ်ယူႇ ၵူၺ်းၵႃႈ ႁႃၶေႃႈလႆႈပဵပ်ႇၵၼ်ယဝ်ႉၼႆႉ ၼင်ႇႁိုဝ်ပေႃးတေယူႇၼိူဝ်ၵၼ်လႆႈၼၼ်ႉ ဢဝ်ၶေႃႈပဵပ်ႇမႃးဢုပ်ႇၵၼ်ပႅတ်ႈ။ ပေႃးပဵၼ်ၸိူင်ႉၼၼ်ၼႆႉ တွၼ်ႈတႃႇတေၵတ်းယဵၼ်ၼႆႉ ငၢႆႈငၢႆႈၶႃႈယူႇၼေႃႈ။ ဢေႃႈ မၼ်း မိူင်း ၸုတ်ႇပိၼ်ႇမိူင်းမၢၼ်ႈၼႆႉ မၼ်းဢမ်ႇယူႇတီႈသိုၵ်း မၼ်းယူႇတီႈပေႃႈလဵင်ႉၶဝ်ၼၼ်ႉၶႃႈ။ ဢေႃႈ။ မၼ်းယူႇတီႈပေႃႈလဵင်ႉၶဝ်ၼၼ်ႉၶႃႈ။ ၸုတ်ႇပိၼ်ႇၶွင်သိုၵ်းၼႂ်းမိူင်းမၢၼ်ႈၼႆႉ ဢမ်ႇဝႃႈမိၼ်းဢွင်ႇလၢႆႇ တင်းဢွင်ႇသၢၼ်းသုၵျီႇၵေႃႈ ၽႂ်တေပေႉ ၽႂ်တေၶျၼႃႉၼႆၵေႃႈ ယူႇတီႈပေႃႈလဵင်ႉၶႃႈ မိူၼ်ၼၼ်။ မိူၼ်ၼင်ႇတႆးႁဝ်း ပွတ်းႁွင်ႇပွတ်းၸၢၼ်းၼႆၵေႃႈ ၽႂ်တေလႆႈပဵပ်ႇၽႂ် ၽႂ်တေယွမ်းၽႂ် ၽႂ်တေဢမ်ႇယွမ်းၽႂ်ၼႆၵေႃႈ မၼ်းယူႇတီႈပေႃႈလဵင်ႉၶဝ်ၶႃႈ မိူၼ်ၼၼ်ၼေႃႈ။ ပေႃးပေႃႈလဵင်ႉတၢင်းၼႆႉဝႃႈ ဢုပ်ႇမၼ်းလႄႈ ပေႃးဢုပ်ႇတေလႆႈပဵပ်ႇၼႆၵေႃႈ မၼ်းၵေႃႈတေဢုပ်ႇၶႃႈ။ ပေႃးမၼ်းဝႃႈ ပႆႇလူဝ်ႇဢုပ်ႇ ၶျႃႉသိုၵ်းလူင်းၵႂႃႇတီႈၼႆႈၼႆၵေႃႈ မၼ်းတေၶျႃႉၶႃႈ။ ၵမ်းၼႆႉၶႃႈ ဢၼ်ႁဝ်းၶႃႈလႆႈႁူႉဝႆႉတႄႉ ၼႆႉၵေႃႈ ၶႃႈၶဝ်သႄႉပွတ်းႁွင်ႇၸႂ်ၶႃႈၼႃႇ။ ၶဝ်ဝႃႈ ပေႃးဝႃႈသိုၵ်းပွတ်းႁွင်ႇ ပေႃးသိုၵ်းပွတ်းၸၢၼ်းၼႆႉ ယင်းပႆႇထွၼ်ဢွၵ်ႇပွတ်းႁွင်ႇ ၶဝ်ၵေႃႈတွင်ႈတေလႆႈၵႂႃႇလုၵ်ႉလၢမ်းၽႅၼ်ႇလိၼ်မၼ်း ႁႂ်ႈမၼ်းမီးၶႂၢမ်းႁူႉသိုၵ်းဝႃႈ ပေႃးဝႃႈၵဝ်ၶဝ်ႈၼႂ်းၼင်လိၼ်မႂ်းၼႆ မၼ်းတေမီးၶႂၢမ်း ၸိူင်ႉႁိုဝ် ၸိူင်ႉၼိုၵ်ႉၸိူင်ႉႁိုဝ် မႆႈၸႂ်ၸိူင်ႉႁိုဝ် မၼ်းတေမေႃၵဵပ်းမွၵ်ႇၸိူင်ႉႁိုဝ်ၼႆ ၸင်ႇဝႃႈ မိူဝ်ႈလဵဝ်ၼႆႉ ပဵၼ်ၵၢၼ်ဝႃႈ ပေႃးမႂ်းမႃးပွတ်းႁွင်ႇ ၵဝ်ၵေႃႈတေလူင်းပွတ်းၸၢၼ်းၼႆ ပဵၼ်မႃးဢသၢၵ်ႈၼႆႉဢေႃႈၶႃႈ။ ၶႃႈၼေႃႈ ၸင်ႇဝႃႈ မႃးတင်းမိူင်းၶိုင် မႃးတင်းလၢႆးၶႃႈၸိူဝ်းၼႆႉ လူင်းမႃးတီႈၼႆႈၵေႃႈ ပေႃးပဵၼ်ၸိူင်ႉၼႆၼႆႉ လီလႆႈမႆႈၸႂ်တႄႉၶႃႈၼေႃႈ ပေႃးပဵၼ်ၸိူင်ႉၼႆၶႃႈၼႃႇ။ ဢေႃႈ ၶဝ်ထၢမ်ဝႃႈ ၸဝ်ႈယွတ်ႈသိုၵ်းၼႆႉ ၶဝ်ဢမ်ႇႁူႉဝႃႈ တႆးတၢႆၼႆ၊ ၸဝ်ႈပၢင်ႇၼႆႉ ဢမ်ႇႁူႉဝႃႈ တႆးတၢႆၼႆ ႁူႉၶႃႈ။ ၵူၺ်းၵႃႈ သိုၵ်းၼႆႉ မၼ်းယွမ်းၵၼ်ဢမ်ႇလႆႈၶႃႈၼႃႇ၊ မၼ်းပဵၼ်ပုင်ႇတၢမ်ႇတူဝ်ၼႆႉၶႃႈ။ သိုၵ်းၼႆႉ ယွမ်းၵၼ်ဢမ်ႇလႆႈ။ ဢၼ်ပေႉၼၼ်ႉ ပဵၼ်တြႃးၼႆ မိူၼ်ၶဝ်ဝႃႈၼၼ်လႄႈ။ ဢဝ်သမ်ႉထႅင်ႈဢၼ်ၼိုင်ႈၼႆႉ ၵူၼ်းမိူင်းႁဝ်းၶႃႈ ၵူၼ်းမိူင်းႁဝ်းၶႃႈၼေႃႈ ဢမ်ႇႁူႉဢၼ်တႄႉမၼ်း သမ်ႉၼႄသႂ်ႇဝႃႈ ပွတ်းႁွင်ႇၼႆႉ ႁဵတ်းၸိူင်ႉၼႆ ပွတ်းၸၢၼ်းၼႆႉ ပဵၼ်ၸိူင်ႉၼႆ မႃးယွင်ႈသႂ်ႇၸိူင်ႉၼႆၵေႃႈ ဢၼ်ၼႆႉၵေႃႈ ပေႃးႁဝ်းထွမ်ႇတူၺ်း တၢင်းပွတ်းႁွင်ႇၼႆႉ ၶဝ်ၵေႃႈ လူမ်းၶိုၼ်ႈၶႃႈၼႃႇ လူမ်းၶိုၼ်ႈၶႃႈ။ ပေႃးၸိူင်ႉၼၼ် ၶဝ်ဝႃႈ ပွတ်းႁွင်ႇၼႆႉ ၵႃႉယႃႈမႃႉ ပွတ်းႁွင်ႇၼႆႉ လဵၼ်ႈၵေႃႉဢၼ်ၼၼ်ႉၼႆႉ ပွတ်းႁွင်ႇၼႆႉ ပဵၼ်ၸိူင်ႉၼႆၸိူင်ႉၼႆ တင်းတင်းတီႈမၼ်းဢမ်ႇၸႂ်ႈ။ ဢၼ်တႄႉမၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မႃးတီႈလွႆႁူၼ်းဝႃႈ မႃးတၢင်းမိူင်းၵိုင် လၢႆးၶႃႈ ၸိူဝ်းၼႆႉၼႆႉ ၵႂၢမ်းတႆးၵေႃႈ ဢမ်ႇမေႃလၢတ်ႈ သႂ်ႇပဵၼ်ဝႃႉ သႂ်ႇသိူဝ်ႈ SSPP မႃးၸိူဝ်းၼႆႉ ၸႃႉၵႂႃႇၸိူဝ်းၼႆႉၼႆႉ မၢင်ဢၼ်ၼႆႉ ႁဝ်းသမ်ႉ ဢမ်ႇႁူႉဢၼ်တႄႉမၼ်း ႁႂ်ႈလႆႈႁဝ်းဢမ်ႇၵႂႃႇလၢတ်ႈ ၼႆၵေႃႈ သမ်ႉမိူၼ်ၼင်ႇ ၵႂႃႇသူၼ်းၽႆးၵႂႃႇၵေႃႈ ၼေႃႈ။ သမ်ႉထႅင်ႈဢၼ်ၼိုင်ႈၼႆႉ ဢၼ်ၶဝ်ဝႃႈသေႇသေႇၼႆႉ ဢၼ်ဝႃႈ ၸဝ်ႈယွတ်ႈသိုၵ်းဝႃႈ သိုၵ်းၼႆႉ ၽႂ်ပေႉၵေႃႈ မၼ်းယူႇၼႆ ၼႆၵေႃႈ ဢၼ်ၼႆႉၵေႃႈ ၶဝ်ဢမ်ႇလိုမ်းၵွၼ်ႇ။ ၽႂ်ပေႉၵေႃႈ မၼ်းယူႇ။ ၵမ်းၼႆႉ ၵၢၼ်တီႈႁဝ်းတေပေႉၵၼ်ၼႆႉ ႁဝ်းတေဢဝ်လၢႆးလႂ်ပေႉၵၼ် လူဝ်ႇထၢမ်။ မႂ်းၵေႃႈ တေဢဝ်လၢႆးလႂ်မႃးပေႉၵၼ် ၵေႃႈတေထၢမ်မႂ်း ၼႆၶႃႈၼေႃႈ။ ၵမ်းၼႆႉ လူဝ်ႇႁႂ်ႈပေႉၵၼ်ၼႃႇ လူဝ်ႇလႆႈပေႉၵၼ်ၵူၺ်းၶႃႈၼႃႇ မိူဝ်ႈလဵဝ်ၼႆႉ။ ၵမ်းၼႆႉ ၽိူဝ်ႇႁဝ်းလူင်းမႃးယဝ်ႉၼႆ ၵမ်းၼႆႉ တၢင်းပေႃးၸၢၼ်းၼႆႉ သမ်ႉၵႂႃႇဝႃႈထႅင်ႈ တီႈႁဝ်းသုမ်းလွႆႁိူၼ်းၼႆႉ ႁဝ်းဢမ်ႇလႆႈသုမ်း ႁဝ်းထွႆပၼ်ၵူၺ်း။ ပေႃးထွင်ႇၼႆ ၶဝ်ဢမ်ႇၸႂ်ႈလုၵ်ႈၽူႈၸၢႆး တူဝ်ၶဝ်တႄႉတႄႉ မႃးတိုၵ်း ဢဝ်ပိူၼ်ႈမႃးတိုၵ်းၼႆ ၸႃႉၵႂႃႇၸိူင်ႉၼႆၵေႃႈ မၼ်းဢမ်ႇၸႂ်ႈဢၼ်တႄႉမၼ်းၶႃႈၼႃႇ ၵမ်းၼႆႉ ၼႆႉၵေႃႈ ၵႂႃႇထႅင်ႈလူမ်းပိူၼ်ႈထႅင်ႈၶႃႈ ၵမ်းၼႆႉ။ ၵေႃႈၸင်ႇဝႃႈ တီႈၵႃႈၼႆႉၼႆႉ ၶႃႈမႃးဝူၼ်ႉတူၺ်းၼႆႉ သိုၵ်းၼႆႉ ၵဝ်ႁၼ်လီမႂ်းၸိူင်ႉႁိုဝ် မႂ်းႁၼ်လီၵဝ်ၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ ၶႃႈၶဝ် ၶႂ်ႈဝႃႈတႄႉ မၼ်းၶၢမ်ႈပူၼ်ႉတူဝ်ၼၼ်ႉၵႂႃႇယဝ်ႉ။ လီလႆႈမႆႈၸႂ်ၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးပဵၼ်ၸိူင်ႉၼႆ တီႈႁဝ်းၶႃႈဢုပ်ႇၵၼ်မႃးၼႆႉၼႆႉ တင်ႈတႄႇမီးပၼ်ႁႃပွတ်းႁွင်ႇၵႂႃႇ ႁဝ်းဝႃႈ တင်ႈတႄႇမီးပၼ်ႁႃပွတ်းႁွင်ႇ ယဝ်ႉၵေႃႈ မၼ်းရိူမ်ႈတူၼ်ႈတူၺ်း NCA ၵေႃႈဝႃႈလႆႈ ႁဵတ်းၼႆ မိူဝ်ႈထိုင်တီႈဝႃႈ RCSS မီးပွတ်းႁွင်ႇဝႆႉ တင်ႈတႄႇၵွၼ်ႇ NCA ၵေႃႈယဝ်ႉၶႃႈၼႃႇ။ ၵူၺ်းၼႃႇ ႁဝ်းဝႃႈ ပၼ်ႁႃၼႆႉ ၵိူတ်ႇၶိုၼ်ႈ လင် NCA ႁဝ်းဝႃႈၼႆၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆႉ ၵိူတ်ႇပဵၼ်မႃးၸိူင်ႉၼၼ်ၼႆႉ ယုတ်ႉထသၢတ်ႈ တီႈႁိမ်ၵၼ်ယူႇၼၼ်ႉၼႆႉ ပဵၼ်တူဝ်ပၼ်ႁႃ ႁိမ်ယုတ်ႉထသၢတ်ႈၵၼ် ႁိမ်ယုတ်ႉထသၢတ်ႈၵၼ်ၼႆႉ ၵမ်းၼႆႉၼႆႉ မၼ်းၶယၢႆဝူင်းၵႂၢင်ႈ မၼ်းၵႂၢင်ႈၶိုၼ်ႈမႃး ပွတ်းႁွင်ႇႁမ်ႉ ၸမ်လုၵ်ႉလၢမ်း ၸမ်လူင်းမႃးတၢင်းပွတ်းၸၢၼ်း ပေႃးပဵၼ်ၸိူင်ႉၼႆဢႃႈၼႃႇ ၸမ်လူင်းမႃးပွတ်းၸၢၼ်း ပေႃးပဵၼ်ၸိူင်ႉၼႆၼႆႉ ၸွမ်းၼင်ႇၸဝ်ႈသုၶမ်းတႅမ်ႈၵႂႃႇမိူဝ်ႈၵႆႈၼၼ်ႉ ပီႈၸၢႆးၶမ်းသႅင် လီဢိုၵ်းၼိုၵ်းၸႂ်တႄႉႁႃႉ လီလႆႈမႆႈၸႂ်တႄႉႁႃႉၼႃႇ ပီႈၼွင်ႉၶဝ်ၼႃႇ ပေႃးပဵၼ်ၸိူင်ႉၼၼ်ၼႆႉ ၵမ်းလိုၼ်းသုတ်းမႃးၼႆႉ ပီႈၸၢႆးၶမ်းသႅင် ဢမ်ႇၼၼ်ၵေႃႈ ပီႈၼွင်ႉၶဝ် တေပဵၼ်ၸိူင်ႉႁိုဝ် ပီႈၼွင်ႉၶဝ်လႆႈဝႃႈ သိုၵ်းတႆးၸုမ်းလႂ် ႁဵတ်းတွၼ်ႈတႃႇၸိူဝ်ႉၸၢတ်ႈ ပုမ်ႇယဝ်ႉႁႃႉၼႃႇၼႃႇ မၼ်းမိူၼ်ၸိူင်ႉဝႃႈ တေလႆႈဝႃႈႁိုဝ် ႁဝ်းဝႃႈ လၢတ်ႈၵေႃႈ မၼ်းၵေႃႈလၢတ်ႈလႆႈၵူႈၵေႃႉယူႇ လၢတ်ႈဢွၵ်ႇသူပ်းလႆႈၵူႈၵေႃႉယူႇ။ ၵမ်းၼႆႉႁမ်ႉၼႆႉ သိုၵ်းသွင်ၸုမ်းၵေႃႈ ၶဝ်ၵေႃႈလၢတ်ႈလႆႈမိူၼ်ၵၼ်။ ၵူၺ်းၼႃႇ ဢၼ်ပဵၼ်ယူႇၼႆႉႁမ်ႉၼႆႉ မၼ်းႁမ်ႉပဵၼ်ၸိူင်ႉၼၼ် မၼ်းႁမ်ႉပဵၼ်ၵၢၼ်တိုၵ်းတေႃးၵၼ် ယဝ်ႉၵေႃႈ ၵၢၼ်လမ်းၽဵဝ်ႈမူၺ်ႉ လမ်းတိုၵ်းလမ်းယိုဝ်းၵၼ် ႁဵတ်းႁႂ်ႈတင်းသွင်ၽၢႆႇလႆႈတၢႆၶႃႈ။ ဝႃႈလႃႈသေႇသေႇလႄႈၵေႃႈ ပွတ်းႁွင်ႇၵေႃႈ လမ်းယိုဝ်းပွတ်းၸၢၼ်း ပွတ်းၸၢၼ်းၵေႃႈ ပေႃးႁဵတ်းၼႆၵေႃႈ ၶဵင်ႇယိုဝ်းၵၼ်ၼၼ်ႉၼႃႇ၊ ပေႃးၶဵင်ႇယိုဝ်းၵၼ်ၵေႃႈ ၶဵင်ႇၶႃႈၵၼ်ၵေႃႈ ႁဵတ်းႁႂ်ႈမီးၵူၼ်းပၢႆႈၽေးသိုၵ်းၼႆႉ ပီႈၸၢႆးၶမ်းသႅင်ၶႃႈ ဢၼ်ႁဝ်းဢုပ်ႇၵၼ်ၵႂႃႇၼႆႉၼႆႉ ၸူဝ်ႈမွင်းပၢႆၵႂႃႇတႄႉတႄႉဢေႃႈၼႆၶႃႈၼေႃႈ ပီႈၼွင်ႉၶဝ်ၵၼ်။ ၵမ်းလိုၼ်းသုတ်းမႃးၼႆႉ ပီႈၸၢႆးၶမ်းသႅင် ၶႂ်ႈမွၵ်ႇလၢတ်ႈဢီႈသင် ၵပ်းၵၢႆႇလွင်ႈတပ်ႉသိုၵ်းႁဝ်းၶႃႈသွင်ၸုမ်း ဢမ်ႇဝႃႈႁိမ်ၵၼ်ပွတ်းႁွင်ႇၵေႃႈလီ ၵမ်းၼႆႉမႃးႁိမ်ၵၼ်ပွတ်းၸၢၼ်းၼႆႉၵေႃႈလီၼႆ ႁဝ်းဝႃႈ ၶႂ်ႈလၢတ်ႈပၼ်တၢင်းႁၼ်ထိုင် ၵပ်းၵၢႆႇလွင်ႈႁဝ်းဢုပ်ႇၵၼ် ၼႂ်းဝၼ်းမိူဝ်ႈၼႆႉ ၸိူင်ႉႁိုဝ်ၶႃႈ။ ၵဵဝ်ႇၵပ်းလွင်ႈသိုၵ်းၵေႃႈလီ လွင်ႈပီႈၼွင်ႉၵူၼ်းမိူင်းၵေႃႈလီ ဢေႃႈၶႃႈ။ ဢေႃႈ ၶႃႈၶႂ်ႈဝႃႈတႄႉ ၶႃႈၶႂ်ႈလၢတ်ႈၼမ်ၵႄႈၶႃႈၼႃႇ ၵူၺ်းၵႃႈ ဝေႇလႃးမၼ်းပၼ်ၶႃႈၼေႃႈ။ တႄႉ ၶႃႈၶႂ်ႈဝႃႈတႄႉ တေႃႇႁႂ်ႈၸဝ်ႈသုၶမ်း ၸဝ်ႈသုၶမ်းၼႆႉ ဢၼ်ၼိူဝ်ၵႂႃႇၸဝ်ႈသုၶမ်းမီးထႅင်ႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၶူးဝႃးပုၼ်ႉၽိုၼ်ႉၼေႃႈ ၽႂ်ၽႂ်ၵေႃႈမႃးဢၢင်ႈၵၼ်ၼႃႇ ဝႃႈၶၼၢတ်ႈၸဝ်ႈၶူးဝႃး ၸဝ်ႈသိၼ်ထမ်းလူင် မႃးယွၼ်းဝႃႈ ယႃႇပေႁဝ်းတိုၵ်းၵၼ် ၵေႃႈႁႂ်ႈႁဝ်းတိုၵ်းၵၼ်ယူႇၼႆၼၼ်ႉ ၼၼ်ႉၶႃႈၶႂ်ႈဝႃႈ မၼ်းၵွႆးၵွမ်ႉဝႃႈ ၸဝ်ႈသုၶမ်းၵွႆး ဢၼ်ပိူၼ်ႈ ဢၼ်ၶဝ်တေထွမ်ႇ မိူၼ်ၼင်ႇၸဝ်ႈႁဝ်း ၸဝ်ႈၶူးဝႃးပုၼ်ႉၸုမ်ႈၼႆႉၵေႃႈ ႁဝ်းထိုဝ်ဝႃႈ မၼ်းၸဝ်ႈပဵၼ်ၵူၼ်းတီႈမီးသိၼ်ထမ်းယူႇၼႂ်းတူဝ် မႃးယွၼ်းလၢတ်ႈပၼ်ၼႃႇ ယႃႇပေႁဝ်းတိုၵ်းၵၼ်ၼႆ ႁဝ်းၵေႃႈဢမ်ႇထွမ်ႇၼၼ်ႉ။ ဢထိပ်ႉပႄႇပွင်ႇဝႃႈ မၼ်းပူၼ်ႉမၵ်းၵႂႃႇပႅတ်ႈယဝ်ႉ၊ မၼ်းပူၼ်ႉမၵ်းၵႂႃႇယဝ်ႉ၊ ၶဝ်ၵေႃႈဢမ်ႇထွမ်ႇယဝ်ႉၼႃႇ၊ ၽႂ်တၢႆၵေႃႈ ၶဝ်ဢမ်ႇထွမ်ႇယဝ်ႉၼႃႇ။ လူဝ်ႇလႆႈႁႂ်ႈမၼ်းလႆႈပဵပ်ႇၵၼ်ၵူၺ်း၊ ၵဝ်ၵေႃႈ ပေႃးတေဢုပ်ႇမႃးၵေႃႈ ၵဝ်ၵေႃႈလူဝ်ႇလႆႈပဵပ်ႇမႃးဝႆႉၵွၼ်ႇ။ ၵမ်းၼႆႉၶႃႈ ဢၼ်မၼ်းပဵၼ်ဢွၵ်ႇမႃးလႄႈၼႆၵေႃႈ မၼ်းဢမ်ႇၸႂ်ႈဝႃႈၶႃသွင်ၸဝ်ႈဢႃႈ၊ မၼ်းပဵၼ်ၵူၼ်းတၢင်းၼွၵ်ႈဢေႃႈၶႃႈ၊ ပေႃႈလဵင်ႉၽႂ် ပေႃႈလဵင်ႉမၼ်းၵႂႃႇပႅတ်ႈယဝ်ႉ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ် တွင်းဝႃႈ တႃႇၶဝ်ၸဝ်ႈတေမႃးဢုပ်ႇၵၼ်ၼႆႉ မၼ်းယၢပ်ႇၼႃႇ။ ၵူၺ်းၵႃႈ သမ်ႉတေယိုဝ်းလႄႈ ႁႂ်ႈၶဝ်သွင်ၸုမ်းၼႆႉ ပေႃးမႃးႁူမ်ႈၵၼ်လႆႈၼႆၼၼ်ႉ ဢၼ်ၵိုတ်းမၼ်းဝႆႉလႄႈ ဢၼ်တူဝ်တေႁဵတ်းၵၢၼ်ၵႂႃႇလႆႈၼႆႉ ဢၼ်ၶႃႈႁၼ်ဢဝ်ၼႆႉ မၼ်းမီးၶိုၼ်းၵူၼ်းမိူင်းၶိုၼ်းၶႃႈ တေလႆႈၶိုၼ်းမႃးယူႇတီႈၵူၼ်းမိူင်းၶိုၼ်းမႃးၼေႃႈ။ သွင်ၸဝ်ႈတႄႉ မၼ်းဢၼ်မိူၼ်ၶဝ်ဝႃႈၼၼ်ႉၼႃႇ မၼ်းတူၵ်းလွၵ်းပိူၼ်ႈၵႂႃႇယဝ်ႉ တင်းသွင်ၾၢႆႇ တူၵ်းလွၵ်း မႁႃႇဢမ်းၼၢတ်ႈၵႂႃႇ တင်းသွင်ၾၢႆႇယဝ်ႉ။ မိူၼ်ၼင်ႇ RC ၵေႃႈ တူၵ်းလွၵ်းမၢၼ်ႈၵႂႃႇ၊ မိူၼ်ၼင်ႇတၢင်းပွတ်းႁွင်ႇၵေႃႈ တူၵ်းလွၵ်းမႃႇၾီးယႃး တူၵ်းလွၵ်းၶႄႇ တူၵ်းလွၵ်းဝႃႉၵႂႃႇယဝ်ႉ ဢႃႈၼေႃႈ။ တူၵ်းလွၵ်းဢၼ်ၵူၼ်းဢၼ်ပိူၼ်ႈၶႂ်ႈမႃးႁဵတ်းၵိၼ်ၵၢၼ် ၶႂ်ႈမႃးဢဝ်ၼင်လိၼ်တႆးႁဝ်းၼၼ်ႉ ပဵၼ်တီႈႁႃငိုၼ်းႁႃတွင်းၼႆ ၶဝ်ၸဝ်ႈၼႆႉ မၼ်းတူၵ်းလွၵ်းၵႂႃႇၸိူင်ႉၼႆပႆယဝ်ႉၼေႃႈ။ သမ်ႉသိုၵ်းၵမ်ႇၽႃႇၵေႃႈ ပေႃးႁဝ်းမႃးတူၺ်းၼႆၼႆၵေႃႈ မၼ်းႁဝ်းမႃးၵဵဝ်ႇၶွင်ႈၼႂ်းမိူင်းမၢၼ်ႈၼႆၼႆၵေႃႈ တေလႆႈဝႃႈ မႁႃႇဢမ်းၼၢတ်ႈၵေႃႈ မၼ်းမႃးၵဵဝ်ႇၶွင်ႈတႄႉတႄႉဝႃႈဝႃႈ ဢႃႈၼေႃႈ မႃးၵဵဝ်ႇၶွင်ႈတႄႉတႄႉဝႃႈလႄႈ ၼႂ်းမိူင်းတႆးၼႆႉ ဢၼ်တေႁႂ်ႈမၼ်းၵတ်းယဵၼ်ၼႆႉ ၶၢမ်ႈပႆႇႁၼ် တေၶိုၼ်းသုၵ်ႉသၵ်ႉၵႂႃႇထႅင်ႈၼႆ ၼမ်တႄႉတႄႉၶႃႈၼေႃႈ။ ၵူၺ်းၵႃႈ ၼႂ်းႁွင်ႈဢၼ်မၼ်းတေသုၵ်ႉသၵ်ႉၼႆႉ ႁဝ်းတေႁိုဝ်လႃႇ ႁဝ်းတေႁိုဝ်လႃႇၼႆ တႄႉဝႃႈၼိုင်ႈၼႆႉ ၶႃႈဝႃႈ ၵူၼ်းမိူင်းႁဝ်း တေလႆႈၶိုၼ်းမႃး ၽွမ်ႉၵၼ်ႁႃတၢင်းဢွၵ်ႇ ၽွမ်ႉၵၼ်ႁႃတၢင်းဢွၵ်ႇၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈ ႁဝ်းတေႁိုဝ်လႄႈ ႁႂ်ႈသွင်ၸုမ်းၼႆႉ ၶိုၼ်းမႃးႁူမ်ႈၵၼ်ၼႆၵေႃႈ မၼ်းၵေႃႈတေလႆႈမႃးဢုပ်ႇၵၼ်ၼႃႇ။ မိူဝ်ႈလဵဝ်ၼႆႉ ၶဝ်သွင်ၸုမ်းၼႆႉ ၶႂ်ႈႁဵတ်းသင်ၵေႃႈႁဵတ်း ၶဝ်ဢမ်ႇၽွမ်ႉၵၼ်ၵေႃႈယဝ်ႉ ၵူၼ်းမိူင်းၼႆႉ လူဝ်ႇလႆႈၽွမ်ႉၵၼ်ဝႆႉၼႃႇ တႃႇတေဢဝ်တူဝ်လွတ်ႈ ဢႃႈၼေႃႈ တႃႇတေဢဝ်တူဝ်လွတ်ႈဝႃႈၼႆ မိူဝ်ႈလဵဝ်ၼႆႉ ႁဝ်းတေႁဵတ်းသင်ၶႃႈ ၼႂ်းၵူၼ်းမိူင်းတႆးႁဝ်းၵၼ်ၼႆႉ ႁဝ်းတေဝႃႈ တေလူဝ်ႇဢဝ်ၵႂႃႇလၢတ်ႈတေႃႇမၢၼ်ႈ မၢၼ်ႈၵေႃႈ မၢၼ်ႈၵေႃႈ ဢမ်ႇသုၵ်ႉဢမ်ႇယိပ်း ပဵၼ်ဝႆႉသွင်မၢၵ်ႇသွင်ၸုမ်းဝႆႉ။ ႁဝ်းတေလၢတ်ႈတေႃႇသုတ်းႁဝ်းၼႆၵေႃႈ သမ်ႉပဵၼ်သွင်ၸုမ်းဝႆႉ။ ပေႃးၼၼ် ၼႂ်းၵူၼ်းမိူင်းႁဝ်းၼၼ်ႉ ၼမ်ႇပၢတ်ႈၼိုင်ႈၼႆႉ တေလႆႈဢဝ်တူဝ်လွတ်ႈၵွၼ်ႇၼႃႇ။ ၶဝ်တေဢမ်ႇပႆႇၽွမ်ႉၵၼ်ၵေႃႈ ၵူၼ်းမိူင်းႁဝ်းၶႃႈ လူဝ်ႇလႆႈၽွမ်ႉၵၼ်ဝႆႉၵွၼ်ႇ။ ယဝ်ႉ ပေႃးၵူၼ်းမိူင်းႁဝ်းၶႃႈ ၽွမ်ႉၵၼ်ယဝ်ႉၼႆ ၵမ်းၼႆႉ ႁဝ်းၶႃႈမႃးတင်ႈသတိဝႃႈ ႁဝ်းတေႁဵတ်းဢီသင် ၶႃႈၼေႃႈ။ ႁဝ်းတေႁိုဝ်ၵႄႈၶႆၼႆ ၶိုၼ်းမႃးဢုပ်ႇၵၼ်ယဝ်ႉ။ မိူဝ်ႈလဵဝ်ၼႆႉၶႃႈ ထိုင်ဝႃႈ လွၵ်းၵူၼ်းမိူင်းၼႆႉ မၼ်းထိုင်မႃး လွၵ်းၵူၼ်းမိူင်းၼႆႉ ထိုင်မႃး။ မိူၼ်ၸိူင်ႉၼင်ႇ ႁဝ်းၶႃႈဢုပ်ႇၵၼ်ၼႂ်းယူႇထုပ်ႉ ဢၼ်ႁဝ်းၶႃႈဢွၵ်ႇလၢႆးၵၢၼ်ၸိူဝ်းၼႆႉၼႆႉ ဢူဝ်ႇၶေႇ ႁဝ်းၶႃႈၶႂ်ႈလႆႈတပ်ႉသိုၵ်း ဢၼ်ၵႄႈၶႄၵူၼ်းမိူင်းၵေႃႈမႃး မိူဝ်ႈလဵဝ်ၼႆႉ ႁဝ်းတေဢဝ်ၽႂ်ၶႃႈ မိူဝ်ႈလဵဝ်။ ပေႃးဝႃႈႁဝ်းၶႃႈၵူၼ်းမိူင်း မႃးႁူမ်ႈၵၼ်ၼႆလႄႈ မၵ်းမၼ်ႈၶဝ်ၸဝ်ႈ ပၼ်ႁႅင်းၶဝ်ၸဝ်ႈ လူၺ်ႈၵၢင်ၸႂ်ၵူၼ်းမိူင်း။ မိူၼ်ၸိူင်ႉၶႃႈဢွၵ်ႇၼႂ်းလၢႆးၵၢၼ် မိူဝ်ႈဝၼ်းသုၵ်းၼႆႉ တၢင်းသိုဝ်ႇၶိုၼ်ႈမႃး ႁဝ်းၶႃႈဢွၵ်ႇလွင်ႈၵွင်တိုၼ်းၸၢတ်ႈၼႆႉ ဢူဝ်ႇၶေႇ ၽၢႆႇတၢင်းၸၢၼ်းၵေႃႈ ပၼ်ႁႅင်းတၢင်းပွတ်းၸၢၼ်းဝႃႈ တေယုၵ်ႉယွင်ႈၵႂႃႇသိုဝ်ႈ ဢမ်ႇပဵၼ်ပၼ်ႁႃသင် မႃးၼႆႉ ၵူၼ်းမိူင်းမႃးၽွမ်ႉၵၼ်။ ပေႃးဝႃႈၵူၼ်းမိူင်း 90% 65% ၼႆ ႁဝ်းၶႃႈမၵ်းမၼ်ႈလႆႈ ၼေႃႈ။ ဢမ်ႇၼၼ်ၵေႃႈ တင်းသွင်ၸုမ်းၼႆႉ ၵူၼ်းမိူင်းၼႆႉ တိုၼ်းဝႃႈလူဝ်ႇလႆႈမႃးၽွမ်ႉၵၼ်ၼႆ ပေႃးဝႃႈၵၢင်ၸႂ်ၵူၼ်းမိူင်း 80% ၼၼ်ႉ 70% ၼႆ ႁဝ်းၶႃႈတေလႆႈမႃးႁူမ်ႈၵၼ် ၵူၼ်းမိူင်းတေလႆႈမႃးႁူမ်ႈၵၼ်။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ဢၼ်ၶႃႈၵႆႉလၢတ်ႈယူႇ မိူၼ်ၸိူင်ႉၼင်ႇ ထဝ်ႈၼူၵ်ႉတွၵ်ႇၶႃႈၼေႃႈ။ ထဝ်ႈၼူၵ်ႉတွၵ်ႇၼႆႉ မၼ်းဝႃႈ လူဝ်ႇဢဝ်ပွတ်းၸၢၼ်းၼႃႇ မႃးပဵၼ်ၽူႈၼမ်းႁဝ်း၊ လႄႈ လူဝ်ႇဢဝ်ပွတ်းၸၢၼ်းၼႃႇ မႃးပဵၼ်ၽူႈတပ်ႉသိုၵ်းႁဝ်းၼႆၼႆႉ ဢၼ်ၼႆႉၵေႃႈ လၢတ်ႈလႆႈၶႃႈ လၢတ်ႈလႆႈ။ ၵူၺ်းၵႃႈ တေလႆႈမႃးႁူမ်ႈၵၼ်တင်းၵူၼ်းမိူင်း ႁႂ်ႈမၼ်းလႆႈ 80% ႁႂ်ႈမၼ်းလႆႈ ယႃႇပေတၢမ်ႇၵႂႃႇ 65% ၵၼ်ၼေႃႈ။ ႁဝ်းၶႃႈမႃးပၼ်ႁႅင်းလႆႈ ပၼ်ႁႅင်းလႆႈ။ ပေႃးဝႃႈႁဝ်းၶႃႈပၼ်ႁႅင်းလႆႈၼႆ မၼ်းတေမီးၽွၼ်းၶႃႈ တင်းသွင်ၵူၼ်း။ ပေႃးဝႃႈဝၼ်းၼိုင်ႈ ၸဝ်ႈၸဝ်ႈမႃး ႁဝ်းၶႃႈႁၼ်ထိုင်ဝႃႈ RC ၼႆႉ မၼ်းပဵၼ်တပ်ႉသိုၵ်းဢၼ်လႂ်။ RC ၼႆႉ ၶဝ်ယွတ်ႈသိုၵ်းၼႆႉ ႁဝ်းၶႃႈတေတင်ႈမၼ်းပဵၼ်ၽူႈၼမ်းၸိူဝ်ႉၸၢတ်ႈလႄႈၼႆ ပေႃးဝႃႈၵူၼ်းမိူင်းမႃးပၼ်ႁႅင်းၼႆ ၵမ်းၼႆႉ တူဝ်ၼၼ်ႉၶႃႈ တေလုၵ်ႉတီႈၶၼၢတ်ႈလႂ် ၶိုၼ်းႁဵတ်းၵၢၼ်ၵွၼ်ႇၼႃႇ။ မိူၼ်မိူဝ်ႈလဵဝ်ၼႆႉ ပေႃးဢွၼ်ၼႆႉ ၶႃႈႁၼ်ၶႃႈၼေႃႈ၊ ပေႃးဢွၼ်ၼႆႉ ၸိူဝ်ႉၸၢတ်ႈႁႂ်ႈတူၺ်းၼႆႉ ၶႃႈႁၼ်ဝႃႈ သုတ်းထၢႆႉၼႆႉ ႁဝ်းတေၵွႆတင်းသွင်ၸုမ်းၼႃႇ။ ပေႃးဢွၼ်ၼႆႉၶႃႈ ဢေႃႈၶႃႈ ယွၼ်ႉသင်ၼႆ မိူဝ်ႈလဵဝ်ၼႆႉ ဢေႃႈ မိူဝ်ႈလဵဝ်ၼႆႉ ၶႃႈဝူၼ်ႉတူၺ်း မၢၼ်ႈၵေႃႈယဝ်ႉ ၶႄႇၵေႃႈယဝ်ႉ ၵူၼ်းဢၼ်မႃးယူႇၼႂ်းမိူင်းတႆးၵေႃႈယဝ်ႉ ဢၼ်ၶဝ်ၶႂ်ႈလႆႈၼင်လိၼ်တႆး ဢၼ်ၶဝ်ၶႂ်ႈမႃးႁဵတ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ မိူၼ်ၼင်ႇဢဝ်ၸဵတ်းၸုမ်းၼႆႉ မႃးမၢၵ်ႇၸုမ်းလဵဝ်ၶႃႈ။ ပေႃးဝႃႈၸုမ်းၸဝ်ႈယွတ်ႈသိုၵ်းမၼ်းလႅဝ်ဢဝ်ၼႆၼႆႉ ဢႃႇသီႇလႅဝ်ၵႂႃႇၼႆၼႆႉ သမ်ႉပွတ်းႁွင်ႇၵေႃႈ ယႃႇပေထၢင်ႇဝႃႈ မၼ်းတေလႆႈ မၼ်းတေဢွင်ႇ မၼ်းၵေႃႈဢမ်ႇလႆႈယူႇသၢင်ႈၵေႃႈ ၵေႃႈဢမ်ႇလႆႈယူႇသၢင်ႈၵေႃႈ မၼ်းၵေႃႈ ၽႅၼ်ၵၢၼ်မၼ်း မၼ်းၵေႃႈတေပုၵ်းတင်ႈဝႃႉၶိုၼ်ႈမႃး ပုၵ်းတင်ႈပလွင်ၶိုၼ်ႈမႃးၼႆ သမ်ႉၶိုၼ်းႁူမ်ႈၵၼ်ၸိူင်ႉၼႆ ၶိုၼ်းမႃးႁႅမ်ပွတ်းႁွင်ႇ။ ပေႃးဝႃႈၸိူဝ်းၸၢတ်ႈတူၺ်းၼႆ ၶႃႈတူၺ်းၼႆ တေၵွႆတင်းသွင်ၸုမ်း တေၵွႆတင်းသွင်ၸုမ်း။ ဢေႃႈ ၵေႃႈ ၵူၼ်းၼႂ်းၵူၼ်းမိူင်းၶႃႈ လူဝ်ႇလႆႈမႃးႁူမ်ႈၵၼ်ဢဝ် ၶဝ်တေႁဵတ်းၸိူင်ႉႁိုဝ်။ မိူဝ်ႈလဵဝ်ၼႆႉ ပေႃးဝႃႈၼႆ ၶႃႈႁၼ်ထိုင်ၼႆ ၶႃႈၵေႃႈၶႂ်ႈဢုပ်ႇဢဝ်တင်းသွင်ၾၢႆႇၼႃႇ။ ၶႃႈႁဵတ်းၸိူင်ႉၼႆလႆႈ တေၵွႆတင်းသွင်ၸုမ်းၼႃႇၼႆ ၶႃႈၶႂ်ႈဢုပ်ႇဢဝ်။ ၵူၺ်းတေႁိုဝ်ၵႄႈၼႆၵေႃႈ ႁဝ်းၶႃႈၵေႃႈမီး ဢၢႆႇတီႇမၼ်းၵႂႃႇတီႈ ၸဝ်ႈၵွႆႈမႃးဢုပ်ႇၵၼ် ဢၼ်ၼၼ်ႉၶႃႈၼႃႇ။ ဢဝ်လႃႇ ဢေႃႈၶႃႈ မႃးဢုပ်ႇၵၼ်ထႅင်ႈ။ ဢေႃႈ ဝႆႉၶႃႈ တင်းသွင်ၸဝ်ႈၼႆႉ ၶဝ်ၸဝ်ႈပဵၼ် မီးသိုၵ်းဝႆႉတွင်း ၶဝ်လႆႈယွမ်းထွမ်ႇၵူၼ်းမိူင်း။ ဢေႃႈ ၶဝ်ယွမ်းထွမ်ႇၵူၼ်းမိူင်းၵေႃႈ ဢၼ်ၼႆႉၵေႃႈ မၼ်းၵေႃႈတၢင်ႇပဵၼ် ပၼ်လႆႈယူႇၶႃႈၼေႃႈ။ ဢေႃႈ ဢေႃႈၶႃႈ ၵေႃႈ ဢၼ်ၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ ႁဝ်းၵေႃႈဢုပ်ႇၵၼ်ၵႂႃႇ ၸူဝ်ႈမူင်းပၢႆ ၸမ်ၸမ် 2 ၸူဝ်ႈမူင်းၵမ်းလဵဝ်။ လိုၼ်းသုတ်းတႄႉၵေႃႈ တီႈပဵၼ်ပၼ်ႁႃယူႇၼၼ်ႉ ၶီးပွႆႉမၼ်း ဢၼ်ၼၼ်ႉပဵၼ်ပၼ်ႁႃၶႃႈၼႃႇ။ ဢမ်ႇၸႂ်ႈဝႃႈ ၽႂ်ၽိတ်းၽႂ်ထုၵ်ႇၶႃႈၼႃႇ။ ၶီးပွႆႉၼၼ်ႉၼႆႉ ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈႁႅင်းၼႆႉ ဢၼ်ၼၼ်ႉပဵၼ်ပၼ်ႁႃ။ ၵမ်းၼႆႉၼႆႉ ပၼ်ႁႃၼႆႉ ပွတ်းႁွင်ႇ လၢမ်းၵႂႃႇပွတ်းႁွင်ႇၵႃႈ ၵမ်းၼႆႉ တေလၢမ်းမႃးပွတ်းၸၢၼ်းၼႆႉ ၵမ်းၼႆႉ သိုၵ်းတေႃႇသိုၵ်းၼႆႉ ဢမ်ႇႁႅင်းၼႆၵၼ်ဢဝ်ၼႆၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢမ်ႇၸၢင်ႈယွမ်းၵၼ် ႁႃၶေႃႈပဵပ်ႇယဝ်ႉၵေႃႈ တွၼ်ႈတႃႇတေယူႇၼိူဝ်ၵၼ် ပေႃးပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵမ်းၼႆႉၼႆႉ သဵၼ်ႈတၢင်းဢွၵ်ႇမၼ်းတႄႉၼႆၶႃႈဝႃႈၼႃႇ ပီႈၸၢႆးၶမ်းသႅင်ဝႃႈၶႃႈၼႃႇ ယူႇတီႈၵူၼ်းမိူင်း ၵူၼ်းမိူင်းလူဝ်ႇၽွမ်ႉၵၼ် ပီႈၼွင်ႉၶဝ်လူး သမ်ႉၽွမ်ႉၵၼ်ယူႇႁႃႉ။ ႁဝ်းတႄႉ ႁဝ်းလူဝ်ႇပၼ်ပွတ်း ႁဝ်းပၼ်ႁႅင်းပွတ်းၸၢၼ်းၼႃႇ ႁဝ်းတႄႉ ႁဝ်းပဵၼ်ၸိူင်ႉၼႆ။ ပေႃးထႅင်ႈၵေႃႉႁဝ်းဝႃႈ ႁဝ်းပၼ်ႁႅင်းပွတ်းႁွင်ႇၼႃႇၼႆ ပေႃးပဵၼ်ၸိူင်ႉၼၼ်ၼႆၼႆႉ မၢႆထိုင်ဝႃႈ ၵူၼ်းမိူင်းၽွမ်ႉၵၼ် ပေႃးပဵၼ်ၸိူင်ႉၼၼ်ၼႆၼႆႉ ႁဝ်းၶႃႈတေလႆႈယၢပ်ႇၸႂ်ၼႆၶႃႈၼေႃႈ။ ပီႈၼွင်ႉၶဝ်ဝႃႈ ၵေႃႈ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ တေမီးမွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ ပီႈၸၢႆးၶမ်းသႅင်ၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေႁၼ်ၵႂႃႇတင်းၼမ်တင်းလၢႆ တေလႆႈယိၼ်းၵႂႃႇတင်းၼမ်တင်းလၢႆ။ ဝၼ်းၸိူင်ႉဝႃႈ ပၼ်ႁႃၼႆႉ ပေႃးဝႃႈမၼ်းမီးယဝ်ႉၼႆ ပေႃးဢမ်ႇၵႄႈၶႆၼႆၵေႃႈ မၼ်းၵေႃႈ ၸႄႈဝႆႉၵေႃႈ မၼ်းၵေႃႈ တေပဵၼ်ၸိူင်ႉၼႆၵူၺ်း။ ႁဝ်းဝႃႈ ႁဝ်းႁူႉယဝ်ႉဝႃႈ မၼ်းမီးပၼ်ႁႃ ၵမ်းလိုၼ်းသုတ်းမႃးၵေႃႈ ပေႃးဢမ်ႇၵႄႈၶႆၵေႃႈ မၼ်းၵေႃႈတေပဵၼ်ၸိူင်ႉၼႆ။ ၵူၺ်းၵႃႈ ပၼ်ႁႃၵူႈဢၼ်ဢၼ်ၼႆႉၵေႃႈ မၼ်းၵေႃႈတိုၼ်းမီးတၢင်းဢွၵ်ႇၶွင်မၼ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၸၢႆးၶမ်းသႅင်ၶႃႈၼေႃႈ၊ ယိၼ်းၸူမ်းပီႈၼွင်ႉၶဝ်ၶႃႈ တီႈမႃးထွမ်ႇမႃးတူၺ်း ပႆႇယဝ်ႉၵေႃႈ မႃးပၼ်တၢင်းႁၼ်ထိုင်ၸွမ်းၼႆၶႃႈၼေႃႈ။ တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၵတ်းယဵၼ်ၶျၢမ်းသႃႇသေလႄႈ ၼွၼ်းလပ်းၽၼ်လီၵၼ် ၵူႈၸဝ်ႈၵူႈၵေႃႉသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ပီႈၸၢႆးၶမ်းသႅင်ၶႃႈ။ မႂ်ႇသုင်ၶႃႈ ပီႈၸၢႆးၶမ်းသႅင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ တီႈလႆႈမႃးဢုပ်ႇမႃးတွင်ႈမႃးထၢမ်ၵၼ်။ ဢၼ်ၼႆႉၶႃႈ ၶႂ်ႈလူပ်းလင်ဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ႁဝ်းၶႃႈယူႇၼႂ်းထႃႇၼႃႉၵူၼ်းမိူင်းၼႆႉ ဢွၵ်ႇမႃးလၢတ်ႈ ဢမ်ႇလႆႈယူႇတုၵ်းၼိူဝ်ၽၢႆႇၼိုင်ႈလႄႈၽၢႆႇၼိုင်ႈၶႃႈၼေႃႈ။ ဢၼ်မႃးလၢတ်ႈၼႆႉၵေႃႈ ဢမ်ႇၸႂ်ႈလႆႈဝႃႈ ၶႃႈၶိတ်းဢွၵ်ႇႁင်းၵူၺ်း ၶႃႈဝူၼ်ႉဢွၵ်ႇႁင်းၵူၺ်း၊ ယူႇတီႈလၵ်းထၢၼ် တီႈႁဝ်းၶႃႈတူၺ်းၼႂ်းၼင်သိုဝ်ၽိမ်းၼႆႉ တူၺ်းၼႂ်းၶေႃႈမုၼ်းၶၢဝ်ႇလႄႈ ၸင်ႇလႆႈဢဝ်မႃးလၢတ်ႈၵၼ်ၼေႃႈ။ သင်ဝႃႈ လၢတ်ႈၼႆႉပႆႇ ၼႃႈလီသူၼ်ၸႂ်ၵႃႈ ၶႂ်ႈဢုပ်ႇၵႅင်ႈ လၢႆးလဢဵတ်ႇမၼ်းမီးထႅင်ႈ။ ဢၼ်ၶႃႈလၢတ်ႈၵႂႃႇၼႆႉ ဢၼ်ၶႃႈၶႂ်ႈမႃးလၢတ်ႈၼႆႉ မိူဝ်ႈၼႆႉၼႆႉ ပေႃးဝႃႈ 100% ၼႆႉ ၶႃႈလၢတ်ႈၵႂႃႇ 25% ၼႆႉၵေႃႈ မီးထႅင်ႈတင်းၼမ်ၶႃႈ၊ မီးထႅင်ႈတင်းၼမ် ဢၼ်တေလႆႈလၢတ်ႈၼေႃႈ။ သင်ၸိူဝ်ႉဝႃႈ မၼ်းဢႃႇရူမ်ႇၶၢင်ႉဝႆႉၼႃႇ ၶႂ်ႈႁူႉတူၺ်း မူတ်းမူတ်း မၼ်းမီးၸိူင်ႉႁိုဝ်ၼႆၵေႃႈ ႁႂ်ႈၽၢၵ်ႇမႃးၼႂ်းလၢႆးၵၢၼ်တီႈ သႅင်ႁၵ်ႉၵေႃႈလႆႈ၊ ႁႂ်ႈၽၢၵ်ႇမႃးၼႂ်းလၢႆးၵၢၼ် ပဵၼ်ၸႂ်ၵူၼ်းမိူင်းၵေႃႈလႆႈ၊ ဢမ်ႇၼၼ်ၵေႃႈ ၶႂ်ႈထူဝ်းမႃးၼတ်ႉပဵၼ်သုၼ်ႇတူဝ်ၼႆ ဢုပ်ႇၵေႃႈလႆႈၶႃႈၼေႃႈ။ ၼႂ်းထႃႇၼႃႉၵူၼ်းမိူင်းၼၼ်ႉ မႆႈၸႂ်ယူႇ လွင်ႈဢၼ်ႁဝ်းၶႃႈပဵၼ်ယူႇမိူဝ်ႈလဵဝ်ၼႆႉ ႁဝ်းၶႂ်ႈယိုဝ်းၵႄႈၼႆၵေႃႈ ၸွမ်းၼင်ႇဢၼ်ႁၼ်ထိုင်ၼၼ်ႉၵေႃႈ မႃးဢုပ်ႇမႃးတွင်ႈမႃးထၢမ်လႆႈၶႃႈ။ မိူၼ်ၼင်ႇၵေႃႈ ၽၢၵ်ႇမႃးတီႈပီႈသႅင်ႁၵ်ႉႁဝ်း ႁႂ်ႈပီႈသႅင်ႁၵ်ႉႁဝ်း ဢုပ်ႇၵၼ်တူၺ်းၸိူင်ႉၼႆလူး၊ ႁဝ်းၶႃႈမီးႁူဝ်ၶေႃႈၸိူင်ႉၼႆ ႁဝ်းၶႃႈၶႂ်ႈႁူႉၸိူင်ႉၼႆၼႆၵေႃႈ ၽၢၵ်ႇမႃးဝႆႉၼႂ်း ၸႂ်ႈၶႃႈ ၸႂ်ႈၶႃႈ သူင်ႇမႃးလႆႈၶႃႈ။ ၵေႃႈ သိုဝ်ႇၶၢဝ်ႇၵူၼ်းမိူင်းတႆးၶႃႈၼေႃႈ။ ၵေႃႈ မိူၼ်ၼင်ႇဝႃႈၼႃႇ မိူဝ်ႈၼႆႉၼႆႉ ၶႃႈၶႂ်ႈလၢတ်ႈၼႆႉ 100% ၼႆႉ လႆႈလၢတ်ႈၵႂႃႇ 25% ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵေႃႈ လၢႆးၵၢၼ်ၵေႃႈ မိူၼ်ၼင်ႇဝႃႈၼေႃႈ ပေႃးလၢတ်ႈၼမ်ၼမ်ၵေႃႈ ပိူၼ်ႈတေထွမ်ႇယဝ်ႉ မၼ်းတေယၢဝ်းၵႂႃႇၶႃႈၼေႃႈ။ ၵေႃႈ မိူၼ်ၼင်ႇ လၢႆးၵၢၼ်ပီႈသႅင်ႁၵ်ႉႁဵတ်းၼႆႉၵေႃႈ 1 ၸူဝ်ႈမူင်းပၢႆၼႆႉၵေႃႈ ပေႃးလီ ပေႃးလီၶႃႈၼေႃႈ။ ဢူဝ်ႇၶေႇၶႃႈ မိူဝ်ႈၼႆႉၵေႃႈ ယွၼ်းမႃးတူၵ်းတၵ်ႉပီႈၼွင်ႉႁဝ်းၶဝ် လႄႈ ယွၼ်းတၢင်ႇၶွပ်ႈၸႂ် ၶေႃႈသိုဝ်ႇၶၢဝ်ႇၵူၼ်းမိူင်းတႆး လႄႈတင်း သဵင်ၶၢဝ်ႇသဵင်ၸႂ်ၵူၼ်းမိူင်းတႆးၶႃႈၼေႃႈ။ ယွၼ်းၸူးပီႈၼွင်ႉၶဝ် ယူႇလီၵိၼ်ဝၢၼ် ၵၢင်ႉယၢၼ် ၽေးၶဵၼ်ၵူႈမဵဝ်းၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ မိူဝ်ႈၼႆႉ ယွၼ်းၶေႃ ယွၼ်းၶႂၢမ်းၸိူဝ်းၼႆႉၶႃႈ။